သႃႇသၼႃႇပုတ်ႉထ ၶမ်းၽြႃးပဵၼ်ၸဝ်ႈ ၶဝ်ႈမႃးဝႃႈလႆႈယူႇ 2569 ဝႃႇ၊ ပီတႆး 2119 ၼီႈ၊ ပီၵေႃးၸႃႇ 1387 ၶု၊ လိူၼ် 10 တႆး ၶိုၼ်ႈမႃးဝႃႈလႆႈယူႇ 4 ၶမ်ႈ၊ လိူၼ် 11 မိူင်း ၶိုၼ်ႈမႃးဝႃႈလႆႈယူႇ 3 ၶမ်ႈ၊ ပီၶရိတ်ႉ ဝၼ်းထီႉ 26 လိူၼ်ဢေႃးၵၢတ်ႉ ပီ 2025။ ၼႂ်းပၢင်သၢင်ႈတိုဝ်းၵမ်တြႃး ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈ 15 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထုင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း ၼႆႉၵေႃႈ ႁွတ်ႈထိုင်မႃး ၶမ်ႈၶိုၼ်းဝၼ်းထူၼ်ႈ 7 ၵႅၼ်ႇႁဝ်းဝႃႈ တေလႆႈမႃးယၢင်ႈတၢင်းၶဝ်ႈၸူးၼိပ်ႉပၢၼ်ႇ ၶၢဝ်းယၢမ်း 6 မူင်း တေႃႇထိုင် 8 မူင်းၶမ်ႈ။ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ မိုဝ်းသွင်ၶွၼ်တၢင်ႇဝႆႉၼိူဝ်တၵ်း ပေႃးယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႈပူၼ်ႉၼႃႇ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးယဝ်ႉၼႆ ႁႂ်ႈႁဝ်းလပ်းႁူၼိူဝ်ႉ ပၼုၺၢၼ်ႇပိင်ႇၺႃႇ ၶေႃႈမိုဝ်းၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပတႃၺၢၼ်ႇပိင်ႇၺႃႇ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ႁႃၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႅင်ႈလႅင်းၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈတၢႆ၊ ၶဝ်ႈၼႆၵေႃႈ ႁဝ်းဝူၼ်ႉဝႃႈပဵၼ်၊ ဢွၵ်ႇၼႆၵေႃႈ ႁဝ်းဝူၼ်ႉဝႃႈလူႉ၊ ပွင်းၼႆၵေႃႈ ႁဝ်းဝူၼ်ႉဝႃႈၵိူတ်ႇ၊ လႅပ်ႈၼႆၵေႃႈ ဝူၼ်ႉဝႃႈတၢႆ။ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်းလွၵ်းလွၵ်းလၢႆလၢႆ ၸိူင်ႉၼၼ်ၸႂ်ႈ။ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇၽွင်းငမ်းလႆႈ မီးဢၼ်လႂ်ၽွင်ႈ တီႈဝႃႈပဵၼ်ႁဝ်းမီးႁဝ်း ပူၼ်ႉပီပူၼ်ႉလိူၼ်ပူၼ်ႉဝၼ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉ တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈမႃးၼၼ်ႉ မီးတႄႉႁႃႉ ပဵၼ်တႄႉႁႃႉၼႆ မၼ်းမီးဢၼ်ၼႆႉၸိူဝ်းလွင်ႈၼႆႉ တီႈဢၼ်ႁဝ်းတေၵႂႃႇဢုပ်ႉပိူင်ႇၽွင်းငမ်းလႆႈၼႆႉ ၶဝ်ႈယဝ်ႉဢမ်ႇဢွၵ်ႇၵေႃႈဢမ်ႇလႆႈ၊ ဢွၵ်ႇယဝ်ႉဢမ်ႇၶဝ်ႈၵေႃႈဢမ်ႇလႆႈ၊ ပွင်းယဝ်ႉဢမ်ႇလႅပ်ႈၵေႃႈဢမ်ႇလႆႈ၊ လႅပ်ႈယဝ်ႉဢမ်ႇပွင်းၶိုၼ်းၼႆၵေႃႈဢမ်ႇလႆႈ။ ပေႃးမိူဝ်ႈလႂ်တႄႉ မၼ်းၵိုတ်းပႅတ်ႈယဝ်ႉၼႆၵေႃႈ ႁူႉဝႃႈမၼ်းတေတၢႆ။ ပေႃးမၼ်းၶဝ်ႈယဝ်ႉဢမ်ႇဢွၵ်ႇၵေႃႈ ပေႃးဢွၵ်ႇယဝ်ႉဢမ်ႇၶဝ်ႈၵေႃႈတၢႆ၊ ပေႃးပွင်းယဝ်ႉၼႆ မၼ်းလႅပ်ႈၵေႃႈတၢႆ၊ ပေႃးလႅပ်ႈယဝ်ႉၼႆ မၼ်းပွင်းၶိုၼ်းၼႆၵေႃႈတၢႆ၊ ပေႃးတၢႆယဝ်ႉၵေႃႈၵိူတ်ႇ ၵိူတ်ႇယဝ်ႉၵေႃႈတၢႆၼႆ လိူဝ်သေၵိူတ်ႇတၢႆၼႆႉ ဢမ်ႇမီးဢၼ်လႂ်ထႅင်ႈ။ တၢင်းလင်ပူၼ်ႉမႃးၵေႃႈမိူၼ်ၵၼ်၊ ႁဝ်းလႆႈၵိူတ်ႇလႆႈတၢႆမႃး ပေႃးဢမ်ႇၸၢင်ႈဢၢၼ်ႇၼပ်ႉၶပ်ႉလႆႈ။ တီႈဢၼ်ႁဝ်းဢမ်ႇယၢမ်ႈၵိူတ်ႇယၢမ်ႈတၢႆ ဢၼ်ဝႃႈၼႆႉ ဢမ်ႇမီးဝႃႈ။ တႄႇဝႃႈ ပေႃးဢဝ်ၶဵမ်ၸီႉလူင်းၵႂႃႇၼႂ်းၽႅၼ်ႇလိၼ်မိူင်းၼႆႉ ဢၼ်တီႈႁဝ်းဢမ်ႇမီး တီႈႁဝ်းယူႇႁဝ်းသဝ်းၼႆႉ ဢမ်ႇမီး။ မၼ်းၼမ်ၼမ်ၵေႃႈ ဝူၼ်ႉတူၺ်း သုင်ၼၼ်ႉ သုင်လိူဝ်သေ လွႆႁိၼ်သဝ်မိူင်းဝႃႈ။ လိူတ်ႈဢၼ်ပိူၼ်ႈလႆႈထိူဝ်ၶေႃးႁဝ်းၼၼ်ႉၼႆႉ သမ်ႉၼမ်လိူဝ်သေၼမ်ႉပၢင်ႇလၢႆႇ။ ဢၼ်ႁဝ်းလႆႈႁႆႈလႆႈထွၵ်ႈႁွင်ႉၵေႃႈ မိူၼ်ၵၼ်ၼင်ႇၵဝ်ႇ။ ဢၼ်ႁဝ်းလႆႈၶီၸႂ်မွင်ၸႂ် ၸႂ်ဢမ်ႇလီ လႆႈတၢႆယွၼ်ႉပိူဝ်ႈလႆႈထိူဝ်ၶေႃးၼၼ်ႉ ႁွမ်ၶႃႈၼႆႉ ယိၼ်းၵႃႈၼႆႉၵေႃႈ ပေႃးလီဢိမ်ႇလီဝိူဝ်ႇ။ မၼ်းတေႃႇတေႃႇငၢႆႈငၢႆႈဢႃႈ။ ႁဝ်းၵိူတ်ႇမႃးၼႆႉၵေႃႈ ၸၢင်ႈဝႃႈလႆႈဢႃႈ။ တေလႆႈႁႆႈလႆႈႁွင်ႉ တေလႆႈၶီၸႂ်မွင်ၸႂ် တေလႆႈတုၵ်ႉၶၶၢၼ်ၸႂ်ယူႇ။ ၵွပ်ႈပိူဝ်ႈၼၼ်ၼႆႉ မိူဝ်ႈႁဝ်းဢမ်ႇပႆႇၵိူတ်ႇမႃးပဵၼ်ၵူၼ်း ႁဝ်းၵေႃႈမုင်ႈမွင်းသူးတွင်း ၶႂ်ႈမႃးပဵၼ်ၵူၼ်း ၸင်ႇဝႃႈၼႃႇ။ ႁဝ်းဢမ်ႇႁူႉလႆႈလူး တၢင်းလင်ပူၼ်ႉမႃးၼႆႉ ဢၼ်ႁဝ်းဢမ်ႇယၢမ်ႈပဵၼ်ၼႆႉ ဢမ်ႇမီး။ တူဝ်သတ်ႉတဝႃႇၶဝ် တင်းမူတ်းတင်းသဵင်ႈ ဢမ်ႇဝႃႈသတ်းတိရိတ်ႉသၢၼ်ႇ ဢမ်ႇဝႃႈသုရၵၢႆႇ ဢမ်ႇဝႃႈၼႃးရၢႆး ဢမ်ႇဝႃႈပဵတ်ႉတႃႇ ၸိူဝ်းၼၼ်ႉၼႆႉၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ ၶႂ်ႈႁႂ်ႈၵၢမ်ႇၸဝ်ႈၵဝ်ႇၼႆႉ သုတ်းသဵင်ႈဝႆးဝႆး ၼၼ်ႉလႄႈ ပေႃးတေလႆႈၵိူတ်ႇၶိုၼ်းမႃးပဵၼ်ၵူၼ်း။ မိူဝ်ႈႁဝ်းပဵၼ်ၵူၼ်းၼႆႉ ႁဝ်းယူႇလူၺ်ႈၵႂၢမ်းပမႃႇတ ၶႂ်ႈႁဵတ်းၸိူင်ႉႁိုဝ်ႁဵတ်း ၶႂ်ႈယူႇၸိူင်ႉႁိုဝ်ယူႇ ၶႂ်ႈသဝ်းၸိူင်ႉႁိုဝ်သဝ်း ႁဵတ်းၵႂႃႇၵႃႈဝႃႈၵႃႈပဵၼ် ထၢင်ႇဝႃႈႁဵတ်းလီလႆႈလီၼႆႉ ဢမ်ႇပေႃးယုမ်ႇ ႁဵတ်းႁၢႆႉလႆႈႁၢႆႉၼႆႉ ဢမ်ႇပေႃးယုမ်ႇလႄႈ ၵွပ်ႈပိူဝ်ႈၼၼ်လႄႈ ႁဝ်းၵေႃႈလႆႈၶၢမ်ႇမႃးယဝ်ႉဢႃႈ လွင်ႈတၢင်းႁဝ်းလႆႈႁဵတ်းၼၼ်ႉ။ ၵွပ်ႈပိူဝ်ႈမိူဝ်ႈႁဝ်းပဵၼ်ၸိူင်ႉၼၼ်ၼႆၼႆႉ ႁဝ်းၵေႃႈသူးတွင်းမုင်ႈမွင်းဝႃႈ သင်ဝႃႈၵိူတ်ႇမႃးၽဝၸၢတ်ႈၼႃႈၼႆႉၼႆ ႁႂ်ႈမႃးပဵၼ်ၵူၼ်း။ ၵွပ်ႈပိူဝ်ႈသင်လႃႇ ပဵၼ်ၵူၼ်းၼႆႉ မၼ်းပဵၼ်တီႈဢွင်ႈတီႈဢၼ်ႁဵတ်းၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈ။ ၵွပ်ႈပိူဝ်ႈၼၼ်လႄႈ ၵေႃႉလႂ်ၵေႃႈ မုင်ႈမွင်းၶႂ်ႈမႃးၵိူတ်ႇတီႈပဵၼ်ၵူၼ်း ၼႂ်းဢပႄႇသီႇၽုမ်ႇမိ ၶႅၼ်းႁႃတီႈဝႃႈဢမ်ႇမီးဢႃႈ။ ၵွပ်ႈပိူဝ်ႈဝႃႈ မၼ်းတွင်းၸၢတ်ႈမိူဝ်ႈမၼ်းလႆႈႁဵတ်းလွင်ႈတၢင်းဢမ်ႇလီဝႆႉၼႆလႄႈ မၼ်းၵေႃႈသမ်ႉၶိုၼ်းတေၶႂ်ႈၵႄႈၶႆတူဝ်ၸဝ်ႈၵဝ်ႇၶိုၼ်းဝႃႈ သင်ဝႃႈၵဝ်ၶိုၼ်းမႃးၵိူတ်ႇပဵၼ်ၵူၼ်း ဢၼ်ဝႃႈၼႆႉ ၵဝ်တေၶိုၼ်းႁဵတ်းလွင်ႈတၢင်းလီ။ ၵွပ်ႈပိူဝ်ႈၼၼ်လႄႈ မုင်ႈမွင်း ဢၵုသူဝ်ႇၵၢမ်ႇ တီႈတူဝ်ၸဝ်ႈၵဝ်ႇလႆႈၶၢမ်ႇဝႆႉဢၼ်ၼၼ်ႉ ၼင်ႇႁိုဝ်လႄႈ မၼ်းပေႃးတေမူတ်းတေသဵင်ႈ ပႂ်ႉမိုဝ်ႉပႂ်ႉဝၼ်းမၼ်းယူႇ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းၵေႃႈပဵၼ်မႃးယဝ်ႉ။ ၵွပ်ႈပိူဝ်ႈသင်လႃႇ ၼႂ်းမိူင်းဢပႄႇသီႇၽုမ်ႇမိၼႆႉ မၼ်းပဵၼ်ဝၢၼ်ႈၵိူတ်ႇမိူင်းၵိူတ်ႇႁဝ်းဢႃႈ။ မိူင်းၶူင်းၵၢင်ၼႆႉ မၼ်းပဵၼ်မိူၼ်ၼင်ႇ ႁဝ်းႁဵတ်းသင်ဝႆႉၵေႃႈ ႁဝ်းတေလႆႈ ႁဵတ်းလီၵေႃႈတေလႆႈၸၢမ်ႇ ႁဵတ်းဢမ်ႇလီၵေႃႈတေလႆႈၶၢမ်ႇ။ မၼ်းပဵၼ်တီႈဢွင်ႈလီ ဢွင်ႈတီႈဢၼ်ထုၵ်ႇတီႈဝၢၼ်ႇၸိူဝ်ႉဝၢၼ်ႇၽၼ်း။ ၵွပ်ႈပိူဝ်ႈၼၼ်လႄႈ ၶဝ်ၵေႃႈမုင်ႈမွင်းသူးတွင်း ၶႂ်ႈမႃးၵိူတ်ႇပဵၼ်ၵူၼ်း ပႃးႁဝ်းၵေႃႉၼိုင်ႈ ၼႆၼၼ်ႉၼၼ်ႉ။ ဢမ်ႇလူဝ်ႇဝႃႈ ၼႂ်းဢပႄႇသီႇၽုမ်ႇမိ တိူဝ်းတေႃႇၼင်ႇ ၼႂ်းမိူင်းၽီ ႁူၵ်းၶူင်းၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ။ ၽီမၢင်ၸိူဝ်ႉမၢင်ပႃး မၢင်ၸဝ်ႈၼၼ်ႉၼႆႉ ၵေႃႈယင်းမီးၶွႆၵၼ်ယူႇဢႃႈ။ ၵွပ်ႈပိူဝ်ႈၽုင်းတၶူဝ်း ဢမ်ႇမိူၼ်ၵၼ်ဝႃႈ။ ယႃႇပေဝႃႈသင်ဢႃႈ တေႃႈၼင်ႇ ၶုၼ်ၽီသႅတ်ႉၸႃးၼၼ်ႉ ၶုၼ်ၽီဢိၼ်း ၶုၼ်ဢိၼ်းၼၼ်ႉ ၶုၼ်မႃႇၶၼၼ်ႉၼႆႉၵေႃႈ မၼ်းယင်းၶွႆၽီဢၼ်ၶဝ် လႆႈမႃးၵိူတ်ႇမိူဝ်ႈၵၢပ်ႈပၢၼ်ၽြႃးပဵၼ်ၸဝ်ႈႁဝ်း လႆႈမႃးထူပ်းၺႃးၽြႃးပဵၼ်ၸဝ်ႈလႄႈ လႆႈလူႇလႆႈတၢၼ်းလႆႈသင် လႆႈၸွႆႈထႅမ်ႁႅင်းၼႂ်းသႃႇသၼႃႇပုတ်ႉထၵမ်းၽြႃးပဵၼ်ၸဝ်ႈလႄႈသင် ပဵၼ်ၽီဢရိယႃႇၶဝ်ၸိူဝ်းၼၼ်ႉလႄႈသင်ၼႆ ၵွပ်ႈပိူဝ်ႈ ၽုင်းတၶူဝ်းၶဝ်ၼႆႉ မၼ်းယႂ်ႇၼႃႇဝႃႈ။ ၽီဢရိယႃႇၶဝ်ၼႆႉ ၽီပုတ်ႉထသႃႇသၼႃႇၼႆႉ ၶဝ်လႆႈလူႇလႆႈတၢၼ်း လႆႈၵၢပ်ႈၶဝ်ႈသွမ်းၽၵ်းသွမ်းလႄႈသင် လႆႈႁဵတ်းဝေႇယႃႇဝိတ်ႉၸလႄႈသင် လႆႈဝႆႈလႆႈသႃ လႆႈႁပ်ႉတွၼ်ႈၸိူဝ်းၼႆႉၵေႃႈ ယင်းၽုင်းတၶူဝ်းၼႆႉ ႁိူဝ်ႈလႅင်းလိူဝ်သေၽီဢၼ် ဢမ်ႇလႆႈႁဵတ်းသၢင်ႈမိူဝ်ႈသႃႇသၼႃႇပုတ်ႉထႁဝ်းၵွၼ်ႇဝႃႈ။ ၽီမဵဝ်းဢၼ်ၸႃႉဝႃႈမႃးတင်းသဵင်ႈၼႆႉ ၽုင်းတၶူဝ်းမၼ်းၼႆႉ ယႂ်ႇတၢၼ်ႇၼၼ်ႉ။ ပေႃးပဵၼ်ၽီဢရိယႃႇဝႃႈတႄႉၵေႃႈ ၶႅၼ်းႁႃတီႈဝႃႈဢမ်ႇမီး။ ၶုၼ်ၽီသႄႉၸႃးဝႃႈ ပေႃးဝႃႈၶဝ်မႃးၼႆၼႆႉ ၽီဢရိယႃႇၶဝ်ၸိူဝ်းၼၼ်ႉ ပေႃးၶဝ်မႃးယဝ်ႉၼႆၼႆႉ မၼ်းဢမ်ႇၸၢင်ႈယူႇဝႃႈ မၼ်းႁွၼ်ႉမၼ်းမႆႈဝႃႈ။ ၵွပ်ႈပိူဝ်ႈငဝ်းလႅင်းၼႆႉ မၼ်းဝွႆးၵႂႃႇၵမ်းလဵဝ်ဝႃႈ ငဝ်းလႅင်းတူဝ်မၼ်းၼႃႇ။ ၵွပ်ႈပိူဝ်ႈၼႂ်းမိူင်းၽီၼႆႉ ၶဝ်ပိုင်ႈဢိင်လိူဝ်သေငဝ်းလႅင်းတူဝ်ၶဝ် မၼ်းဢမ်ႇမီးၵၢင်ၶိုၼ်းၼၼ်ႉၼႃႇ။ မၼ်းဢမ်ႇမီးၵၢင်ၶိုၼ်းၵၢင်ဝၼ်းၼႃႇ။ မၼ်းႁိူဝ်ႈလႅင်းၵႂႃႇ။ ၵူၺ်းၵႃႈ ၽုင်းၵေႃႈလႆႈမီး ၵုသူဝ်ႇၵေႃႈလႆႈမီးၼႆၵေႃႈ ၽုင်းမၼ်းၵေႃႈယႂ်ႇ ၵေႃႈမိူၼ်ၼင်ႇသၢႆဝၼ်းဝႃႈ တၢင်းမႆႈတၢင်းလႅင်းမၼ်းၼၼ်ႉ။ ပေႃးၽီဢရိယႃႇၶဝ်မႃးၼႆၼႆ တီႈဢၼ်ဢမ်ႇၸႂ်ႈပဵၼ်ၽီဢရိယႃႇ တင်ႈတႄႇႁူဝ် တင်ႈတႄႇငဝ်ႈ ဢၼ်ပဵၼ်ၶုၼ်ဢိၼ်းၼၼ်ႉၼႃႇ ၶုၼ်ၽီမႃႇၶၼၼ်ႉၼႃႇ ၵေႃႈမိူၼ်ၼင်ႇလိူၼ်ဝႃႈ။ မိူဝ်ႈလိူၼ်ယူႇၸွမ်းလၢဝ်တႄႉၵေႃႈ ၶႅမ်ႉယူႇ၊ ပေႃးၵၢင်ၶိုၼ်းမႃးတႄႉၵေႃႈ မိူၼ်ၼင်ႇလႅင်းၵႂႃႇသဵင်ႈသဵင်ႈယူႇ။ ၵူၺ်းၵႃႈ ပေႃးမႃးထွင်ႇၺႃးၵၢင်ဝၼ်းယဝ်ႉၼႆၼႆႉ လိူၼ်ၼႆႉႁၢႆပႅတ်ႈ။ မၼ်းၵေႃႈမိူၼ်ၼၼ်ၼင်ႇၵဝ်ႇဝႃႈ ၽုင်းတၶူဝ်းၼႆႉ။ ၵွပ်ႈပိူဝ်ႈၼၼ် ၼႂ်းမိူင်းၽီၼႆႉၵေႃႈ ၶဝ်ၵေႃႈယင်းတိုၵ်ႉၶွႆၵၼ်ယူႇ။ ၶႂ်ႈမႃး ၵွပ်ႈပိူဝ်ႈႁဵတ်းသင်လႄႈပဵၼ်မႃး လႆႈမႃးပဵၼ်ၽီထွတ်ႈၽီမျၢတ်ႈ လႆႈမႃးပဵၼ်ၽီဢရိယႃႇ လႆႈမႃးပဵၼ်ၽီပုတ်ႉထသႃႇသၼႃႇၼႆၼႆႉ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ပုတ်ႉထ ၽြႃးပဵၼ်ၸဝ်ႈ ပိုင်ႈဢိင်လိူဝ်သေ ရတၼႃႇၵႅဝ်ႈမျၢတ်ႈသၢမ်ပိူင်သၢမ်ပႃး လႆႈလူလႄႈလုမ်းလႃး လႆႈယုမ်ႇယမ် လႆႈပရႃႇဝၼႃႇဝႆႉဝႃႈ ၶႃႈတေယုမ်ႇယမ်ၵိူဝ်းလီလိူဝ်သေ ၽြႃး တြႃး သင်ႇၶႃႇ။ ပိူၼ်ႈၸိုဝ်ႈဝႃႈပဵၼ် ဢုပႃႇသၵ်ႉ ဢုပႃႇသိၵႃႇ ၶိုဝ်းလႆႈတွင်းတၵ်ႉၵႃႇၶႃႈဝႆႉဝႃႈ သင်ဝႃႈၽၢႆႇမႃးတၢင်းၼႆႉလႄႈသင် မႃးဝၢၼ်ႈၼႆႉမိူင်းၼႆႉလႄႈသင် ၶႅၼ်းတေႃႈ ႁဵတ်းပၢင်းၸဝ်ႈၶဝ်လႆႈမႃး ႁပ်ႉၶဝ်ႈလူႇၶဝ်ႈသွမ်း ၽၵ်းသွမ်း ၸိူဝ်းၼႆႉၵေႃႈ ပိူၼ်ႈႁွင်ႉဝႃႈပဵၼ်ၽီပုတ်ႉထသႃႇသၼႃႇလႄႈသင်၊ မၢင်ၵေႃႉ ၵျၢင်ႉတိုဝ်းၵမ်တြႃးၵႂႃႇလႄႈ တူၵ်းပဵၼ်ၽီဢရိယႃႇၵႂႃႇၼၼ်ႉလႄႈသင်၊ ၵွပ်ႈပိူဝ်ႈလႆႈဝၢၼ်ႇၸိူဝ်ႉဝၢၼ်ႇၽၼ်းဝႆႉ ၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းလႄႈ ၵွပ်ႈပိူဝ်ႈၼႂ်းသႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉၼႆႉ မၼ်းမီးၼႃးလီယူႇပႅတ်ႇလွၵ်း။ သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇ ဢၼ်ၼႆႉ ၼႃးလီသွင်လွၵ်း။ သတၵႃႇမိမၵ်ႉ သတၵႃႇမိၽူဝ်ႇ ၼႃးလီသီႇလွၵ်း။ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ၼႃးလီႁူၵ်းလွၵ်း။ ဢရထမၵ်ႉ ဢရထၽူဝ်ႇ ဢၼ်ၼႆႉ ပေႃးမႃးႁူဝ်ႁူဝ်ယဝ်ႉ ပဵၼ်ၼႃးလီပႅတ်ႇလွၵ်း ပဵၼ်ၼႃးလီလိၼ်လီဝႃႈ။ ပေႃးဢၼ်ၺႃးၼႃးလီလိၼ်လီယဝ်ႉၼႆၸိုင် ၸိူဝ်ႉၽၼ်းဢၼ်တေဝၢၼ်ႇၵႂႃႇၼၼ်ႉ မၼ်းၼမ်မူတ်းသေတႃႉၼႆၵေႃႈ ဝၢၼ်ႇတၢၼ်ႇၸိူဝ်ႉ ၵူၺ်းၵႃႈ မၼ်းတေလႆႈတၢၼ်ႇတူၼ်ႈဝႃႈ။ ၵွပ်ႈပိူဝ်ႈပုၵ်ႇသွမ်ႈၺႃး ၼႂ်းသႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆလႄႈ ထိုင်တီႈၶဝ်ဢႃႇယုဢသၢၵ်ႈတၢႆၵႂႃႇယဝ်ႉၼႆၵေႃႈ ၵႂႃႇႁွတ်ႈထိုင်မိူင်းၽီသဵင်ႈသဵင်ႈ။ ၵေႃႈလႆႈပဵၼ်ၽီဢရိယႃႇၵေႃႈမီး ပဵၼ်ၽီပုတ်ႉထသႃႇသၼႃႇၵေႃႈမီး။ ၵွပ်ႈပိူဝ်ႈၼၼ်ၼႆလႄႈ ၵွပ်ႈပိူဝ်ႈလႆႈၸွႆႈထႅမ်ႁႅင်း ၼႂ်းသႃႇသၼႃႇၽြႃးပဵၼ်ၸဝ်ႈ လႆႈၵျၢင်ႉတိုဝ်းၵမ်တြႃး လႆႈတြႃးၵႂႃႇၸိူဝ်းၼၼ်ႉၼႆလႄႈ ၸင်ႇလႆႈတူၵ်းပဵၼ်ၽီဢရိယႃႇ ယဝ်ႉၵေႃႈ ၵုင်းတၶူဝ်းၵေႃႈ ၵေႃႈပဵၼ်ဢၼ်ယႂ်ႇဢၼ်ၵႂၢင်ႈ။ ၵူၺ်းၵႃႈ ၽီမၢင်ၸိူဝ်ႉမၢင်လွင်ႈၼၼ်ႉ တေႃႇတႄႉ လႆႈယုမ်ႉသႂ်ႇၵူၺ်းၵေႃႈမီး။ ၽီမၢင်ၸဝ်ႈၼၼ်ႉ လႆႈဝႆႈလႆႈသႃ လႆႈယုမ်ႉသႂ်ႇ မိူဝ်ႈၶဝ်တိုၵ်ႉပဵၼ်ၵူၼ်းၼၼ်ႉ။ ၽီမၢင်ၵေႃႉၼႆႉ သမ်ႉလႆႈပတ်းပတ်းၽဵဝ်ႈၽဵဝ်ႈ ပၼ်တီႈယူႇတီႈသဝ်း ၸဝ်ႈသင်ႇၶႃႇၶဝ်လႄႈသင်။ ၽီမၢင်ၸိူဝ်ႉမၢင်မဵဝ်းၼၼ်ႉၼႆႉ သမ်ႉႁပ်ႉတွၼ်ႈ ပတ်းပူဝ်လုမ်းလႃး ႁဵတ်းဝေႇယႃႇဝိတ်ႉၸ ပၼ်တီႈယူႇတီႈသဝ်း။ ၽီမၢင်ၸဝ်ႈသမ်ႉၼႆႉ မိူဝ်ႈၶဝ်တိုၵ်ႉပဵၼ်ၵူၼ်းယူႇၼၼ်ႉၼႆႉ ၶဝ်ၵေႃႈလႆႈထွမ်ႇၶေႃႈထမ်းတြႃးၽြႃးပဵၼ်ၸဝ်ႈ။ ၵူၺ်းၵႃႈ ၽီမၢင်ၸဝ်ႈၼၼ်ႉ လႆႈထွမ်ႇယဝ်ႉၼႆ သမ်ႉဢဝ်သႂ်ႇဢူၵ်းသႂ်ႇၸႂ်။ ၵူၺ်းၵႃႈ ၽီမၢင်ပႃးၼၼ်ႉ တိုၼ်းထွမ်ႇၸွမ်း တိုၼ်းသႂ်ႇဢူၵ်းသႂ်ႇၸႂ်ၸွမ်း သမ်ႉၵျၢင်ႉတိုဝ်းၵမ်ၸွမ်း တေႃႇထိုင်ပေႃးႁွတ်ႈ လႆႈ ပေႃးလႆႈမၵ်ႉတြႃး ၽူဝ်ႇတြႃးၼႆႉၼႃႇ။ ၽီၼႆႉၵေႃႈ ၽီပုတ်ႉထသႃႇသၼႃႇၼႆႉၵေႃႈ မီးဝႆႉႁူၵ်းၸုမ်းၼင်ႇၵဝ်ႇ။ ၵွပ်ႈပိူဝ်ႈမီးၶမ်ႈၶိုၼ်းဝၼ်းၼၼ်ႉ ဢၼ်ၼႆႉႁဝ်းၵေႃႈ ၵႆႉလႆႈယၢမ်ႈႁေႃးမႃးၼႄယူႇဝႃႈ ပေႃးထိုင်ၵၢင်ၶိုၼ်းမႃးၼႆ ၽီဢၼ်ၸုမ်းထူၼ်ႈၼိုင်ႈ မိူဝ်ႈဢၼ်သႃႇသၼႃႇပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၽြႃးပဵၼ်ၸဝ်ႈႁဝ်း ၸဝ်ႈသင်ႇၶႃႇရႁၢၼ်းၶဝ် မႃးၼႂ်းဝတ်ႉၼႂ်းဝႃးၼႂ်းၸွင်းလႄႈသင် မႃးၼႂ်းဝၢၼ်ႈၼႂ်းၶူင်ႇ မိူင်းမိူင်းၼၼ်ႉလႄႈသင် ဝၢၼ်ႈဝၢၼ်ႈၼၼ်ႉလႄႈသင် ၽီဢၼ်ၸုမ်းၼၼ်ႉၼၼ်ႉ ၶဝ်ၵေႃႈႁူမ်ၸူမ်းဝႆႈဝႆႈသႃသႃ ပေႃးႁၼ်သင်ႇၶႃႇၸဝ်ႈရႁၢၼ်းၶဝ်မႃးၼႆၵေႃႈ ယုမ်ႉယုမ်ႉၵူဝ်ၵူဝ်လႄႈ သႃႇထုဢၼုမေႃးတၼႃႇ။ ၵူၺ်းၵႃႈ သမ်ႉဢမ်ႇမီးၶိင်ႇၶႃႈၶၢဝ်းယၢမ်း တႃႇတေမႃးလုမ်းလႃး တႃႇတေမႃးတူၺ်းထိုင်လႆႈ မႃးႁဵတ်းဝေႇယႃႇဝိတ်ႉၸၼႆၵေႃႈ ဢမ်ႇတၼ်းႁဵတ်းလႆႈ။ တေႃႇတႄႉ ႁူမ်ၸူမ်းၼႆႉ ပဵၼ်ပီႇတိ ႁူမ်ႁူမ်ၸူမ်းၸူမ်းဝႆႈသႃယူႇတီႈၵႆၵႆၼႃႇ။ ၵူၼ်းႁဝ်းၼႆႉၵေႃႈ မၼ်းၸၢင်ႈဝႃႈၼေႃႈ ၵႃႈပၢၼ်ၽွင်းယၢမ်းလဵဝ်ၵေႃႈမီးၼႃႇ။ ပေႃးၵေႃႉၼိုင်ႈၵႂႃႇၸွင်း ၵေႃႉၼိုင်ႈသမ်ႉလူဝ်ႇယူႇႁိူၼ်း မိူၼ်ႁဝ်းမႃးဢဝ်သိၼ်ဢဝ်ထမ်းၼႆႉ မၢင်ၵေႃႉၵေႃႈသမ်ႉပွႆႇၽႃႈလႆႈ ပေႃးဢမ်ႇမႃးၼႆၵေႃႈသမ်ႉ ပေႃးဢမ်ႇပႂ်ႉၼႆၵေႃႈသမ်ႉ မီးၸူၼ်ၼၼ်ႉၼႃႇၼေႃႈ။ ၸူၼ်ၵႆႉလၵ်ႉၶူဝ်းလၵ်ႉၶွင်ၼၼ်ႉၼႃႇ။ ပေႃးယူႇၵွင်ႉၵေႃႈမႃးၵွင်ႉ မိူၼ်တၵႃႇႁဝ်းၶဝ်မႃးၼင်ႈတြႃးၼႆႉၼႃႇ။ တေမႃးသဵင်ႈသဵင်ႈၵေႃႈ ဢမ်ႇပေႃးႁၢၼ်ႉၸႂ် ၵွပ်ႈပိူဝ်ႈသင် ပေႃးတေမႃးသဵင်ႈသဵင်ႈၼႆ ၵၢၵ်ႇသေႃးၵေႃႈ ဢမ်ႇပဵၼ်တီႈဢၼ်ႁၢၼ်ႉၸႂ်လႄႈ ၵူဝ်ပိူၼ်ႈၸၢင်ႈယႃႉၶဝ်ႈႁေႃၶဝ်ႈႁိူၼ်း ၵေႃႈပဵၼ်ဢၼ်မႆႈဢၼ်ႁွၼ်ႉယူႇႁင်းမၼ်းၼႃႇ။ တေပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ ၵွပ်ႈပိူဝ်ႈၼၼ် တေႃႇတႄႉလႆႈႁူမ်ၸူမ်းၼႆလႄႈ မိူဝ်ႈႁဵတ်းၵၢၼ်တၢင်းလီၼႆၵေႃႈ ႁူမ်ၸူမ်းၸွမ်းတႄႉ သႃႇထုၸွမ်းတႄႉ ၼႆၵေႃႈ ပဵၼ်ၵုသူဝ်ႇၼင်ႇၵဝ်ႇဝႃႈၼၼ်။ လႆႈႁဵတ်းယူႇသေတႃႉၼႆၵေႃႈ ပေႃးမေးႁဝ်းမႃးၼႆၵေႃႈ ၽူဝ်သမ်ႉၸူမ်းၸွမ်း ၵေႃႈပဵၼ်ၵုသူဝ်ႇၼင်ႇၵဝ်ႇဝႃႈ။ ပေႃးႁဝ်းမႃး လုၵ်ႈႁဝ်းသမ်ႉႁူမ်ၸူမ်းၸွမ်း ၵေႃႈၶဝ်ၵေႃႈသမ်ႉပဵၼ်ၵုသူဝ်ႇၼင်ႇၵဝ်ႇဝႃႈၼၼ်။ ပေႃးၽူဝ်ႁဝ်းမႃးၼႆ မေးႁဝ်းသမ်ႉၸူမ်းၸွမ်း ၵေႃႈသမ်ႉပဵၼ်ၵုသူဝ်ႇၶွင်ၶဝ်ၼင်ႇၵဝ်ႇဝႃႈၼၼ်။ မၢင်ၵေႃႉၼႆႉ မၼ်းမေႃၸူမ်းၼေႃႈ ပေႉၵႂႃႇႁဵတ်းသင်ၵေႃႈ ဢမ်ႇႁူႉ ၵမ်းၵမ်းၵႂႃႇၼင်ႈတြႃးတၢင်းၼႆႉ ၼင်ႈတြႃးတၢင်းၼႃႈ ပွႆႇႁဝ်းယူႇႁင်းၵူၺ်းမႃးၵေႃႈ ပွႆႇႁဝ်းယူႇႁေႃယူႇႁင်းၵူၺ်းၼႆၵေႃႈ မၢင်ၵေႃႉၼႆႉ မၼ်းၵေႃႈသမ်ႉမီးၸေႇတၼႃႇလီလႄႈ ႁူမ်ၸူမ်းၵေႃႈသမ်ႉၸၢင်ႈမီးၼင်ႇၵဝ်ႇဢႃႈ ၸိူင်ႉၼၼ်ၵေႃႈ ၵူၺ်းၵႃႈ ဢၼ်တီႈဝႃႈႁူမ်ၸူမ်း လႆႈဝႆႈလႆႈသႃလႄႈသင် မီးပီႇတိ မီးၸေႇတၼႃႇ ဢၼုမေႃးတၼႃႇၸွမ်းၼၼ်ႉလႄႈသင်ၼႆ ၶဝ်တေႃႇတႄႉလႆႈႁဵတ်းၵၼ်ၼၼ်ႉၵူၺ်းၼႆၵေႃႈ ထိုင်တီႈၶဝ်တၢႆမႃးၼႆ ႁမ်ႉၵႂႃႇပဵၼ်တၢႆ ၵႂႃႇႁွတ်ႈထိုင်မိူင်းၽီသဵင်ႈသဵင်ႈဝႃႈၼၼ် ၸုမ်းၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၵွပ်ႈပိူဝ်ႈၶႃႈၶဝ်ၵေႃႈ ဢမ်ႇထၢင်ႇဝႃႈ မၼ်းပေႃးတေမျၢတ်ႈပေႃးတၢၼ်ႇၼႆႉၼႆ တေႃႈတႄႉလႄႈ ဝႆႈလႄႈသႃလႄႈ ယုမ်ႉၶူဝ်သႂ်ႇၵူၺ်းၼႆ ဢွၼ်ႁႂ်ႈၶႃႈၶဝ်လႆႈမႃးပဵၼ်ၶုၼ်ၽီလႄႈ ၵေႃႈၶႅမ်ႉယူႇ တေႃႈတႄႉလႄႈ ယုမ်ႉလႄႈ ဝႆႈလႄႈသႃ ၵႃႈၼၼ်ႉၵူၺ်းၼင်ႇၵဝ်ႇ လႆႈႁပ်ႉတွၼ်ႈၸိူင်ႉၼၼ်ၵူၺ်းၼင်ႇၵဝ်ႇ။ တေႁႂ်ႈဝႃႈပဵင်းပေႃးၸႂ်ႁႃႉၼႆၵေႃႈ ဢမ်ႇပႆႇပဵင်းပေႃးၸႂ်တိူဝ်ႉၶႃႈ။ သင်ဝႃႈၶႃႈၵိူတ်ႇမႃး တၢင်းၼႃႈထႅင်ႈၼၼ်ႉၼႆၵေႃႈ ပေႃးၶႃႈမႃးၵိူတ်ႇပဵၼ်ၵူၼ်းၼႆ ၶႃႈတေႁဵတ်းႁႂ်ႈမၼ်းပေႃးတဵမ်တဵမ်ထူၼ်ႈထူၼ်ႈဝႃႈ။ ၵွပ်ႈပိူဝ်ႈဢမ်ႇထၢင်ႇဝႃႈ ႁဵတ်းမွၵ်ႈၶႃႈၼႆႉၵူၺ်းၼႆ ၽွၼ်းဢၵျူဝ်းမၼ်းပေႃးလႆႈတၢၼ်ႇၼႆႉၼႆ ထၢင်ႇဝႃႈမၼ်းဢမ်ႇပဵၼ်လႆႈၼၼ်ႉၼႃႇ။ ၵမ်းၼႆႉ ထိုင်တီႈမၼ်းပဵၼ်လႆႈမႃးယဝ်ႉၼႆ ဢေႃႈ တီႈတႄႉၼႆႉ ဢၼ်ႁဝ်းလႆႈႁူမ်ၸူမ်းပီႇတိ ႁူမ်ၸူမ်းႁပ်ႉတွၼ်ႈ လုၵ်ႈႁၵ်ႉပုတ်ႉထၶမ်းၽြႃးပဵၼ်ၸဝ်ႈလႄႈသင် သင်ႇၶႃႇၶဝ်ၸဝ်ႈ ဢၼ်တေမီးသိၼ်မီးထမ်းၼၼ်ႉလႄႈသင် တင်ႈတႄႇၽြႃးပဵၼ်ၸဝ်ႈႁဝ်းပဵၼ်ငဝ်ႈၼၼ်ႉလႄႈသင်ၼႆ ဢေႃႈ တီႈတႄႉၼႆႉ ၽွၼ်းဢၵျူဝ်းမၼ်းၼႆႉ ယႂ်ႇပေႃးတၢၼ်ႇၼႆႉတၢၼ်ႇလိူဝ်။ ၵွပ်ႈပိူဝ်ႈၼၼ်လႄႈ ၶဝ်ၵေႃႈသမ်ႉသူးတွင်းဝႆႉဝႃႈ သင်ဝႃႈၵိူတ်ႇမႃးတင်းပွၵ်ႈၼိုင်ႈတႄႉ ႁႂ်ႈလႆႈၵိူတ်ႇပဵၼ်ၵူၼ်း ႁႂ်ႈလႆႈထူပ်းၺႃးသႃႇသၼႃႇထႅင်ႈၼႆဝႃႈ။ ယဝ်ႉၵေႃႈ သွင်ႇမိူဝ်ႈပီၸုမ်းၼၼ်ႉ ၵွပ်ႈပိူဝ်ႈၸုမ်းဢၼ်ပိူၼ်ႈၵတ်ႉၶႅၼ်ႇ ဢၼ်ပိူၼ်ႈႁႂ်ႈႁိူင်းလိူဝ်ၶဝ်ၵေႃႈ သမ်ႉမီးဝႃႈ ၶဝ်ဢမ်ႇပႆႇပဵင်းပေႃးၸႂ်တိူဝ်ႉဝႃႈ ၶဝ်လႆႈၵႃႈၼၼ်ႉၵူၺ်းၵေႃႈ။ ၵမ်းၼႆႉ သွင်မႃးၼႆ ပီၸုမ်းထူၼ်ႈသွင်ၼၼ်ႉ သမ်ႉလူင်းမႃး တၢင်ႇလဝ်ႈၼႄၽြႃးပဵၼ်ၸဝ်ႈဝႃႈ ဢေႃႈ မိူဝ်ႈၸဝ်ႉတႄႉ ၶႃႈၶဝ်တႄႉၵေႃႈ ၽုင်းတၶူဝ်းတႄႉၵေႃႈ ၶႅမ်ႉလိူဝ်ဢၼ်ၸုမ်းမိူဝ်ႈၸဝ်ႉၶႃႈဢေႃႈ။ ၵွပ်ႈပိူဝ်ႈသင်ၼႆ ၶႃႈၶဝ်ၵေႃႈ လႆႈဝႆႈလႆႈသႃ လႆႈႁူမ်ၸူမ်းႁပ်ႉတွၼ်ႈၸဝ်ႈသင်ႇၶႃႇ မီးၽြႃးပဵၼ်ၸဝ်ႈ ပဵၼ်ငဝ်ႈ ၸဝ်ႈသင်ႇၶႃႇ ဢၼ်တီႈၽူႈမီးသိၼ်မီးထမ်းၶဝ်တင်းသဵင်ႈၼၼ်ႉ လႆႈပတ်းပတ်းတီႈယူႇတၼ်းသဝ်း ႁႂ်ႈၶဝ်ၸဝ်ႈပေႃးလႆႈယူႇ တီႈၼင်ႈတီႈသဝ်း လႆႈပတ်းလႆႈၽဵဝ်ႈ ႁဵတ်းဝေႇယႃႇဝဵတ်ႉၸ ပတ်းပတ်းၽဵဝ်ႈၽဵဝ်ႈ ထူထူထူဝ်းထူဝ်းပၼ်ၼႆ။ ၵွပ်ႈပိူဝ်ႈၼၼ်ၼႆလႄႈ ၶႃႈၶဝ်တေႃႈတႄႉႁဵတ်းဢၼ်ၼၼ်ႉၵူၺ်းၼႆ ၵုသူဝ်ႇၽွၼ်းလီ ဢၼ်တီႈၶႃႈၶဝ်လႆႈႁဵတ်းၼၼ်ႉၼႆ ထိုင်တီႈၶႃႈၶဝ်တၢႆၵႂႃႇၼႆၵေႃႈ လႆႈမႃးပဵၼ်ၽီ ၶႅမ်ႉလိူဝ်သေဢၼ်ၽီဢၼ်ၸုမ်းမိူဝ်ႈၸဝ်ႉ။ ၵွပ်ႈပိူဝ်ႈဝႃႈ တေပဵင်းပေႃးႁႃႉ ဢမ်ႇပႆႇပဵင်းပေႃး ဢမ်ႇပႆႇႁၢၼ်ႉၸႂ်တိူဝ်ႉၶႃႈ။ ၵွပ်ႈပိူဝ်ႈလႆႈႁဵတ်း မွၵ်ႈၶႃႈၼႆႉ ဢိတ်းဢွၼ်ႇဢီႈၼိုင်ႈၵူၺ်းၵေႃႈ ၽွၼ်းဢၵျူဝ်းမၼ်းပေႃးယႂ်ႇပေႃးတၢၼ်ႇၼႆႉၼႆလႄႈ သင်ဝႃႈၶႃႈႁဝ်းၵိူတ်ႇၶိုၼ်းမႃးပဵၼ်ၵူၼ်း လႆႈမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈၼႆႉ ၶႃႈၶဝ်ၵေႃႈၶတ်းၸႂ်ႁဵတ်းႁႂ်ႈမၼ်းလီလိူဝ်ၼႆႉထႅင်ႈ။ ဢၼ်ၼႆႉ ၽီၸုမ်းထူၼ်ႈသွင်ဢႃႈ။ ဢၼ်ၼႆႉ ၽီၸုမ်းထူၼ်ႈသၢမ်သမ်ႉၼႆၶႃႈ ပေႃးမႃးယဝ်ႉၼႆၵေႃႈ ဢၼ်ၼၼ်ႉၵေႃႈ သမ်ႉၶႅမ်ႉလိူဝ်ဢၼ်ၸုမ်းသွင် ၸုမ်းပူၼ်ႉမႃးဝႃႈ။ ၵွပ်ႈပိူဝ်ႈၽီၸုမ်းထူၼ်ႈသၢမ်ၼၼ်ႉၼႆၵေႃႈ တၵ်းၼမ်ႉတၵ်းသင်ပၼ်ႁႃႉ မိူၼ်ၼင်ႇႁဝ်းႁဵတ်းဝေႇယႃႇဝဵတ်ႉၸၼၼ်ႉၼႃႇၼေႃႈ။ ဢဝ်ၶဝ်ႈဢဝ်သင်ပၼ် မိူၼ်ၼင်ႇၸုမ်းဝေႇယႃႇဝဵတ်ႉၸၶဝ်ႁဵတ်းၼၼ်ႉၼႃႇ။ ၶဝ်ႁဵတ်းၶဝ်ႈႁဵတ်းၽၵ်းပၼ်ႁဝ်း လၢင်ႉဝၢၼ်ႇလၢၼ်ႉသင်လႄႈသင် ႁဵတ်းတီႈယူႇတၼ်းသဝ်းပၼ်ႁဝ်း ႁဵတ်းဢႃႇႁႃႇရတၢင်းၵိၼ် ႁပ်ႉတွၼ်ႈ ၼင်ႇႁဝ်းပေႃးတေလႆႈၵိၼ်လႆႈသုင်းၼၼ်ႉၼႆၵေႃႈ ၶဝ်ၵေႃႈဢွၼ်ၵၼ်ႁဵတ်းလႆႈ ဢဝ်မႃးၵၢပ်ႈမႃးဝၢင်း တၵႃႇႁဝ်းၶဝ် လႆႈမႃးလူႇၶဝ်ႈသွမ်းၽၵ်းသွမ်း ၶဝ်ဢွၼ်ၵၼ်မႃးၵၢပ်ႈၼၼ်ႉၼႃႇၼေႃႈ။ ဢွၼ်ၵၼ်မႃးၵၢပ်ႈ ၸဝ်ႈတႃႇၼသတ်ႉထႃးမၼ်း ႁဝ်းလႆႈလူႇလႆႈတၢၼ်းယဝ်ႉၼႆၵေႃႈ ႁဝ်းသမ်ႉလႆႈမႃးၵၢပ်ႈ ၸဝ်ႈသင်ႇၶႃႇရႁၢၼ်း လိူဝ်သေၼၼ်ႉၵေႃႈ ယေႃးၵီႇယေႃးၸၢႆးၶဝ်ၵေႃႈ လႆႈၵိၼ်လႆႈသုင်း ယွၼ်ႉႁဝ်းၵေႃႈ ပိူဝ်ႈႁဝ်းလႆႈႁူမ်ႈၵၼ်လႄႈ မီးၸေႇတၼႃႇ မႃးလူႇမႃးတၢၼ်းၼၼ်ႉၼႃႇ ၶႂ်ႈဝႃႈၸိူင်ႉၼၼ်။ ၵမ်းၼႆႉ ထိုင်တီႈတၢႆမိူဝ်းၼႆႉၵေႃႈ သမ်ႉမျၢတ်ႈလွၼ်ႉတွၼ်းၵႄႇ လိူဝ်သေၸုမ်းၽီသွင်ၸုမ်းၼၼ်ႉဝႃႈ။ ဢၼ်ၼႆႉတႄႉ ႁဵတ်းဝေႇယႃႇဝဵတ်ႉၸၵေႃႈ ဢမ်ႇပႆႇႁဵတ်းတြႃးတိူဝ်ႉ မိူၼ်ၼင်ႇ ဢၼ်ၸုမ်းဢၼ်ပိူၼ်ႈလႆႈမႃးလူႇမႃးတၢၼ်းၼႆႉ တေႃႈတႄႉ လႆႈမႃးၵၢပ်ႈမႃးသင်ၼၼ်ႉၼႃႇ။ လႆႈမႃးၵၢပ်ႈလႄႈ ဢေႃႈ မႃးႁူမ်ၸူမ်းၸွမ်းၼၼ်ႉၼႃႇ။ ၵူၺ်းၵႃႈ လွင်ႈလူႇလွင်ႈတၢၼ်းၼၼ်ႉ ဝႃႈၼၼ်ၼႆၵေႃႈ ပေႃးဢမ်ႇႁူမ်ၸူမ်းၸွမ်းၵေႃႈ သမ်ႉဢမ်ႇပၼ်ဢၵျူဝ်းၼင်ႇၵဝ်ႇ တေလႆႈႁူမ်ၸူမ်းဝႃႈ တေလႆႈမီးပီႇတိဝႃႈ ဢေႃႈ ၵဝ်လႆႈလူႇလႆႈတၢၼ်း ဢၼ်ပိူၼ်ႈႁဵတ်းတႄႉ မီးသိၼ်မီးထမ်းတႄႉ ပိူၼ်ႈယူႇၼႂ်းသိၼ်ၵိၼ်ၼႂ်းထမ်း ဢမ်ႇၸႂ်ႈႁဵတ်းလဵၼ်ႈႁဵတ်းလေႃႈ ဢမ်ႇၸႂ်ႈၵိၼ်ၵူႈၶိင်ႇၵူႈၶၢဝ်းယၢမ်းၼႆႉ တူဝ်လဵင်ႉဝၼ်းၼႆႉ သၢမ်တႃႇသီႇတႃႇ ဢမ်ႇၸႂ်ႈလူးၼႆ ပိူၼ်ႈယူႇၼႂ်းသိၼ်ၼႂ်းထမ်းလူးၼႆ ပေႉလီလူႇလီတၢၼ်းတႄႉၼေႃႈ မီးၸႂ်ပီႇတိၸူမ်းၸွမ်း မီးၸေႇတၼႃႇဢၼ်လီၵွၼ်ႇ မၼ်းၸင်ႇတေလႆႈပဵၼ်ၼင်ႇၵဝ်ႇၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ လွင်ႈလူႇၵၢပ်ႈၶဝ်ႈသွမ်းၽၵ်းသွမ်း ၶႃႈၶဝ်ၵေႃႈလႆႈႁဵတ်း။ ၵွပ်ႈပိူဝ်ႈၼၼ်လႄႈ ၽွၼ်းလီၵုသူဝ်ႇ တီႈဢၼ်ၶႃႈၶဝ်လႆႈႁဵတ်းၼၼ်ႉၼႆၵေႃႈ မၼ်းမျၢတ်ႈလိူဝ်သေဢၼ်ၸုမ်းသွင်ၸုမ်းၼၼ်ႉဢေႃႈ။ ၵူၺ်းၵႃႈ တေပဵင်းပေႃးႁၢၼ်ႉၸႂ်ႁႃႉၼႆ ဢမ်ႇပႆႇပဵင်းပေႃးႁၢၼ်ႉၸႂ်ဝႃႈ။ ၵွပ်ႈပိူဝ်ႈၼၼ် ပေႃးမႃးၵိူတ်ႇပဵၼ်ၵူၼ်းထႅင်ႈၸၢတ်ႈၼိုင်ႈၼႆၼႆၵေႃႈ တေႁဵတ်းလီလီဝႃႈ လႆႈမႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈ တေလႆႈႁဵတ်းႁႂ်ႈပေႃးတဵမ်တဵမ်ထူၼ်ႈထူၼ်ႈၼႆလႄႈၵေႃႈ ၶဝ်ၵေႃႈမိူဝ်း ၵမ်းၼႆႉ ၸုမ်းထူၼ်ႈသီႇၵေႃႈလူင်းမႃးထႅင်ႈၵမ်းၼႆႉ။ ၵမ်းၼႆႉ ၸုမ်းထူၼ်ႈသီႇၼၼ်ႉၼႆၵေႃႈ သမ်ႉမျၢတ်ႈလွၼ်ႉတွၼ်းၵႄႇဢၼ်ၸုမ်းသၢမ်ၸုမ်းၼၼ်ႉဝႃႈ။ ၵွပ်ႈပိူဝ်ႈသင်ၼႆ ပေႃးလႆႈလူႇလႆႈတၢၼ်း ၶဝ်ႈသွမ်းၽၵ်းသွမ်းယဝ်ႉ လိူဝ်သေၼၼ်ႉမႃးၼႆ သမ်ႉလႆႈဢွၼ်ၵၼ်မႃးၼင်ႈတြႃး ထွမ်ႇတြႃး မိူၼ်ၼင်ႇ မိူဝ်ႈပူၼ်ႉမႃး ဝၼ်းသွင်ဝၼ်းသၢမ်ဝၼ်း မိူၼ်ၼႆ ဢဝ်တင်ႈတႄႇ တၵႃႇႁဝ်း တီႈဢၼ်လႆႈလုၵ်ႉမႃး လူႇတၢၼ်းၶဝ်ႈသွမ်းၽၵ်းသွမ်း တင်ႈတႄႇမိူဝ်ႈပူၼ်ႉမႃး ယဝ်ႉၵေႃႈ မိူဝ်ႈဝႃး မိူဝ်ႈၼႆႉ ဢၼ်ၶဝ်လႆႈမႃးဢွၼ် လႆႈထွမ်ႇတြႃးလႄႈသင် လႆႈမႃးၼင်ႈတြႃးၼၼ်ႉလႄႈသင် ပွင်ႇပွင်ႇၵေႃႈ ဢၼ်ၼၼ်ႉ ဢဝ်ဝႆႉၵမ်းၼိုင်ႈၵွၼ်ႇၼႃႇ။ ၶဝ်ၵေႃႈႁႃမႃးၼင်ႈပွၵ်ႈလဵဝ်ၵူၺ်းၼေႃႈ မၼ်းပႆႇပွင်ႇၼႃႇ ပေႃးတေႁႂ်ႈပွင်ႇတႄႉၵေႃႈ တေႃႈတႄႉလႄႈ မႃးၼင်ႈ မႃးၸိမ်းတူၺ်း ဢရသႃႇမၼ်း ဢိတ်းဢွၼ်ႇဢွၼ်ႇဢိတ်းၼိုင်ႈ။ ၵူၺ်းၵႃႈ လွင်ႈတၢင်းၸိမ်း ဢရသႃႇ ဢိတ်းဢွၼ်ႇဢွၼ်ႇဢိတ်းၼိုင်ႈၼၼ်ႉၼႆၵေႃႈ ပေႃးမုင်ႈမွင်း ပေႃးၶုၵ်းၸႂ်လႆႈႁိူၼ်းယူႇတိၵ်းတိၵ်းၵေႃႈ ဢမ်ႇလႆႈၼင်ႇၵဝ်ႇ။ ပေႃးမႃးၼင်ႈ ဢေႃႈ ပေႉၵတ်းယဵၼ်တူဝ်ယဵၼ်ၸႂ်ၼေႃႈ မႃးယူႇတီႈၼႆႈ သဝ်းတီႈၼႆႈၼႆႉ ယူႇတီႈႁိူၼ်းၼႆႉ ပေႉသုၵ်ႉသၵ်ႉ ၵမ်ႈၼမ်ႉထူမ်ႈဝႃႈ ၵမ်ႈလူတ်ႉၵေႃႈၼမ် တင်းၼႆႉ ဢၼ်မဵဝ်းၼိုင်ႈယဝ်ႉ ၸပ်းမဵဝ်းၼိုင်ႈဝႃႈ။ ဢေႃႈ ဢၼ်ၼႆႉ ပေႃးမႃးၼင်ႈၼႆႉ ၵတ်းယဵၼ်တႄႉလူးၼႆ ဢမ်ႇပႆႇႁူႉတိူဝ်ႉ တြႃးပဵၼ်ၸိူင်ႉ မီးၸိူင်ႉၼၼ် တေႃႈတႄႉလႆႈထွမ်ႇၵၼ်ၼၼ်ႉၵူၺ်း ဢမ်ႇပႆႇဢဝ်ၶဝ်ႈဢူၵ်းၶဝ်ႈၸႂ်တိူဝ်ႉ။ ဢၼ်ၼႆႉၵေႃႈ လႆႈဝႃႈပဵၼ်ၵုသူဝ်ႇၼင်ႇၵဝ်ႇဢႃႈ ပေႃးမေႃဝႆႉဝၢင်းၸႂ်ၼႆႉ ၵွပ်ႈပိူဝ်ႈၼၼ်လႄႈ မျၢတ်ႈလိူဝ်သေၽီသၢမ်ၸုမ်းၼၼ်ႉဝႃႈ တေဝႃႈတဵမ်ထူၼ်ႈႁႃႉ ဢမ်ႇပႆႇတဵမ်ထူၼ်ႈဝႃႈ သူးတွင်းဝႃႈ ပေႃးၸၢတ်ႈၼႃႈမႃး ပေႃးမႃးၵိူတ်ႇၶိုၼ်းပဵၼ်ၵူၼ်းၼႆတႄႉၵေႃႈ မႃးထူပ်းၺႃးသႃႇသၼႃႇၽြႃးပဵၼ်ၸဝ်ႈၼႆႉ တေလႆႈႁဵတ်းတႄႉတႄႉၼႃၼႃၵွၼ်ႇၼႃႇ။ ၵွပ်ႈပိူဝ်ႈ ဢမ်ႇလႆႈႁဵတ်းတႄႉတႄႉၼႃၼႃၼႆလႄႈ တေႃႈတႄႉပွၵ်ႈလဵဝ်ၵူၺ်းၼႃႇ မၼ်းၸႂ်ႈၵူႈပွၵ်ႈလူးၼေႃႈ။ ဢၼ်ႁဝ်းတႄႉၵေႃႈ ပေႃးဢၢၼ်ႇၼပ်ႉၶပ်ႉမၼ်းလႆႈ ပေႃးႁဝ်းမီးၸေႇတၼႃႇ ပေႃးႁဝ်းႁူမ်ၸူမ်းၸွမ်းတႄႉၵေႃႈ မၼ်းၸၢင်ႈဝႃႈဢဝ်ဢႃႈ။ ၵုသူဝ်ႇဢၼ်ဝႃႈတႄႉ မၼ်းတေၼမ်မွၵ်ႈၵႃႈႁိုဝ် ဢၼ်ဝႃႈတႄႉၵေႃႈ ဢမ်ႇၸၢင်ႈလၢတ်ႈမၼ်းယဝ်ႉဢႃႈ။ ဢၼ်ၼႆႉ ပိူၼ်ႈတေႃႈတႄႉႁဵတ်းပွၵ်ႈလဵဝ်ၵူၺ်းၼၼ်ႉၼၼ်ႉ တီႈၽြႃးပဵၼ်ၸဝ်ႈႁေႃးဝႆႉၼၼ်ႉ ဢမ်ႇၸႂ်ႈဝႃႈႁဵတ်းၵူႈဝၼ်းမိူၼ်ႁဝ်းႁဵတ်းလူး။ ဢမ်ႇၸႂ်ႈႁဵတ်းၵူႈပွၵ်ႈမိူၼ်ႁဝ်းႁဵတ်းၼႃႇ။ ႁဝ်းဝႃႈပၢင်တြႃးႁဝ်း ၵမ်းလႂ်ပွၵ်ႈလႂ်ၵေႃႈ ဢၼ်ဝႃႈႁဝ်းဢမ်ႇမႃး ႁဝ်းဢမ်ႇႁဵတ်းၼႆႉ ဢမ်ႇမီးလူးၼႆ။ တီႈၵႄႇသုတ်းမၼ်းၵေႃႈ ပီၼိုင်ႈပွၵ်ႈႁဝ်းမႃးဢဝ်ၼႃႇ။ ပီၼိုင်ႈပွၵ်ႈသွင်ပွၵ်ႈ ၸိူင်ႉၼႆၵေႃႈ ၵူၺ်းၵႃႈ ပီၼိုင်ႈပွၵ်ႈတႄႉၵေႃႈ တေဢမ်ႇၶၢတ်ႇၼင်ႇၵဝ်ႇလူးၼေႃႈ မႃးဢဝ်ၼႃႇ။ ဢၼ်ၼၼ်ႉ ပိူၼ်ႈသမ်ႉႁဵတ်းပွၵ်ႈလဵဝ်ၵူၺ်းၼႃႇ တေႃႇၸူဝ်ႈဢသၢၵ်ႈသၢႆၸႂ်ၼႆႉ။ ဢၼ်ႁဝ်းလႆႈမႃးပိုတ်ႇပၢင်တြႃး ပေႃးထူၼ်ႈမႃးထိုင် 15 ပွၵ်ႈၼႆႉၼႆႉ မၢင်ၵေႃႉၵေႃႈ မႃးၵူႈပွၵ်ႈၵူၺ်းၼႆႉ။ တၢင်းလီၼႆႉ ဢမ်ႇႁူႉဝႃႈ တေလႆႈမွၵ်ႈၵႃႈႁိုဝ် ပေႃးဝႅၵ်ႇၵႂႃႇၵေႃႈ ပေႃးဢမ်ႇၸၢင်ႈဢဝ်မိူဝ်းယဝ်ႉ ဢဝ်လူတ်ႉ 10 လေႃႉမႃးတၢင်ႇၵႂႃႇၵေႃႈ ပေႃးဢမ်ႇၸၢင်ႈတၢင်ႇလႆႈယဝ်ႉဢႃႈ။ ၵုသူဝ်ႇမၼ်းၼၼ်ႉ ႁဝ်းဝႃႈလွင်ႈဢၼ်ၼႆႉ ၵွပ်ႈပိူဝ်ႈၼၼ် တေႁႂ်ႈဝႃႈတဵမ်ထူၼ်ႈႁႃႉ ဢမ်ႇပႆႇတဵမ်ထူၼ်ႈဝႃႈ ၽီၸုမ်းမၼ်းယူႇတၢင်းၼိူဝ်ၼႆႉ မၼ်းၶႅမ်ႉလိူဝ်ၶႃႈႁဝ်းၶဝ်။ သင်ဝႃႈမႃးၵိူတ်ႇပဵၼ်ၵူၼ်း ၽဝၸၢတ်ႈပၢၼ်လႂ်ၼႆႉ တေႁဵတ်းလီလိူဝ်ၼႆႉထႅင်ႈဝႃႈ ႁူႉဝႃႈမၼ်းမျၢတ်ႈပေႃးတၢၼ်ႇၼႆႉၼႆႉ ၸူၼ်းၵၼ်မိူဝ်း။ ၵေႃႈၼႆ ၽီၸုမ်းထူၼ်ႈႁႃႈၼႆႉ သမ်ႉမႃးတၢင်ႇလဝ်ႈၼႄဝႃႈ ၶႃႈႁဝ်းၶဝ်ပဵၼ်ၽီၸုမ်းထူၼ်ႈႁႃႈ မျၢတ်ႈလွၼ်ႉတွၼ်းၵႄးလိူဝ်သေ ၽီဢၼ်သီႇၸုမ်းၼၼ်ႉၼေႃႈ ၼႆၵေႃႈ ပိူဝ်ႈသင်ၼႆ ၶႃႈႁဝ်းၶဝ်ၼႆႉ လႆႈထွမ်ႇတြႃးယဝ်ႉဢမ်ႇၵႃးၼႆ သမ်ႉဢဝ်ၸႂ်သႂ်ႇဝႃႈ ဢေႃႈ တြႃးၼႆႉ ပဵၼ်မဵဝ်းၼၼ်ႉလူး ပဵၼ်မဵဝ်းၼႆႉလူးၼေႃႈ တူဝ်ႁဝ်းၼႆႉ ဢမ်ႇမၼ်ႈၵိုမ်းတႄႉလူး။ ႁူႉဝႃႈၵိူတ်ႇၵေႃႈထဝ်ႈ ႁူႉဝႃႈထဝ်ႈၵေႃႈပဵၼ် ႁူႉဝႃႈပဵၼ်ၵေႃႈတၢႆ ၵွပ်ႈပိူဝ်ႈၼၼ်ၼႆ ႁဝ်းၵိူတ်ႇမႃးၼႆႉ မီးၵၼ်တုၵ်ႉၶၵူၺ်းတႄႉၼေႃႈ ဢမ်ႇဝႃႈလႆႈလူး ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈတႄႉလူးၼေႃႈ ဢၼတ်ႉတ ဢၼ်ဝႃႈၼၼ်ႉၼႆႉ မႃးထွမ်ႇၼႆၵေႃႈ ဝူၼ်ႉၸွမ်းၼၼ်ႉၼႃႇ ၵူၺ်းၵႃႈ ဢမ်ႇပႆႇလႆႈႁဵတ်းတႄႉတႄႉတိူဝ်ႉ။ ၽီၸုမ်းၼၼ်ႉၼၼ်ႉၼႆၵေႃႈ ၵွပ်ႈပိူဝ်ႈလႆႈႁူႉႁၼ်ထိုင် သၽႃႇဝၶွင်တြႃးၼႆ ၶဝ်ႈၸႂ်ၶဝ်ႈၶေႃး ၵူၺ်းၵႃႈ ဢမ်ႇပႆႇၸၢမ်းႁဵတ်းတူၺ်းတႄႉတႄႉ တေႃႈတႄႉ ၶဝ်ႈဢူၵ်းၶဝ်ႈၸႂ် မိူၼ်ႁဝ်းလႆႈထွမ်ႇတြႃးၼၼ်ႉၼႃႇ ၶဝ်ႈၸႂ်ယူႇ ဢၼ်လႂ်ၵေႃႈ ၶဝ်ႈၸႂ်ယူႇ ၵူၺ်းၵႃႈ ႁဝ်းဢမ်ႇပႆႇမီးၶိင်ႇမီးၶၢဝ်း မႃးယၢမ်းမႃးႁဵတ်းတႄႉတႄႉၼၼ်ႉၼႃႇၼေႃႈ။ ပေႃးႁဝ်းမီးဝႆႉၸႂ်ၸေႇတၼႃႇလီလီ ၸိူင်ႉၼၼ်ယဝ်ႉၼႆၵေႃႈ ဢမ်ႇႁၢႆလၢႆၵႂႃႇတၢင်းလႂ်ၼင်ႇၵဝ်ႇဢၼ်ၼၼ်ႉ။ တေႃႈတႄႉ ပွၵ်ႈလဵဝ်ၵူၺ်းၵေႃႈ ယင်းဢွၼ်ၵႂႃႇပဵၼ်ၶုၼ်ၽီၼၢင်းၽီလႆႈဝႃႈ။ ၵွပ်ႈပိူဝ်ႈၼၼ်ၼႆလႄႈ တေႁႂ်ႈဝႃႈ ပဵင်းပေႃးၸႂ်ႁႃႉၼႆ ဢမ်ႇပႆႇပဵင်းပေႃးၸႂ်ဝႃႈ။ ၵွပ်ႈပိူဝ်ႈ ၽီဢၼ်မျၢတ်ႈလွၼ်ႉတွၼ်းၵႄးလိူဝ်မၼ်း ယင်းမီးထႅင်ႈဝႃႈ ၽီၸုမ်းသုတ်းထၢႆႉ ၵမ်းလိုၼ်းသုတ်းၼၼ်ႉ။ ၵွပ်ႈပိူဝ်ႈၼၼ် သင်ဝႃႈ ၶႃႈႁဝ်းၶဝ် ၵိူတ်ႇမႃးပဵၼ်ၵူၼ်းထႅင်ႈၼႆ ၶႃႈႁဝ်းတေႁဵတ်းလီလီ ႁဵတ်းပေႃးတဵမ်တဵမ်ထူၼ်ႈထူၼ်ႈဝႃႈ။ ၵေႃႈယဝ်ႉၵေႃႈ ဢွၼ်ၵၼ်မိူဝ်းဝႃႈ ၵမ်းၼႆႉ။ ၵမ်းၼႆႉ ၽီၸုမ်းထူၼ်ႈႁူၵ်းၼၼ်ႉ ၸင်ႇတေလူင်းမႃးတၢင်ႇလဝ်ႈၼႄ ၽြႃးပဵၼ်ၸဝ်ႈဝႃႈ ဢေႃႈ ၶႃႈႁဝ်းၵိူတ်ႇမႃးထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈၼႆႉ ၵူႈၸိူဝ်ႉၵူႈလွင်ႈ ၵူႈသၢမ်သႅၼ်းပိူင်ၼႆႉ တဵမ်တဵမ်ထူၼ်ႈထူၼ်ႈၶႃႈ။ ဢၼ်ဝႃႈဢမ်ႇမီး ဢၼ်ဝႃႈၼႆႉ တိုၼ်းဢမ်ႇၸႂ်ႈ၊ မၼ်းတိုၼ်းမီးၵူႈၸိူဝ်ႉၵူႈလွင်ႈ။ ဢၼ်ႁဝ်းၶႂ်ႈလူဝ်ႇၶႂ်ႈလႆႈၶႂ်ႈပဵၼ်ၼႆႉ ဢၼ်ဝႃႈဢမ်ႇတဵမ်ထူၼ်ႈၼႆႉ ဢမ်ႇမီးဝႃႈ ပေႃးဢူၵ်းပေႃးၸႂ်ၼႃႇဝႃႈ။ ၵွပ်ႈပိူဝ်ႈသင်ၼႆ ၽီၸုမ်းထူၼ်ႈႁူၵ်းၼႆႉ တေလႆႈဝႃႈပဵၼ်ၽီဢရိယႃႇ ပေႃးမၼ်းပေႃးတႄႉၵေႃႈၼေႃႈ။ ပေႃးဢမ်ႇပႆႇပဵၼ်ဢရိယႃႇတႄႉ မၼ်းပႆႇၶႂ်ႈပေႃးတႄႉၼႃႇ။ ၶႂ်ႈပဵၼ်တိၵ်းတိၵ်း ၶိုၼ်ႈၸၼ်ႉၼိုင်ႈ ဢဝ်ၶႂ်ႈၶိုၼ်ႈသိုပ်ႇၸၼ်ႉၼိုင်ႈတိၵ်းတိၵ်း ၸၼ်ႉၼိုင်ႈ ပႆႇပေႃးၸႂ် ၶႂ်ႈၶိုၼ်ႈၸၼ်ႉသွင် ၸၼ်ႉသွင် ပေႃးၸႂ် ၶိုၼ်ႈၸၼ်ႉသၢမ် ၸၼ်ႉသီႇ ၸၼ်ႉႁႃႈ ၸၼ်ႉႁူၵ်း ပုၼ်ႉၵွၼ်ႇၼႃႇ။ ၵွပ်ႈပိူဝ်ႈၶုၼ်ၽီဢၼ်ဝႃႈၼႆႉ ၶုၼ်ၽီၼိုင်ႈၸဝ်ႈ မီးၼၢင်းၽီပဵၼ် 500 ၼႆၵေႃႈမီးလူး။ မၢင်ပွၵ်ႈမီးပဵၼ်ႁဵင်ၼႃႇ။ မၼ်းၶႂ်ႈၶိုၼ်ႈယူႇတိၵ်းတိၵ်း ၸၼ်ႉၼိုင်ႈသမ်ႉႁၢင်ႈလီလိူဝ် မိူင်းၵူၼ်းၵၢင်ႁဝ်း ၸၼ်ႉသွင်ႁၢင်ႈလိူဝ်ၸၼ်ႉၼိုင်ႈ ၶႅမ်ႉလိူဝ်ၸၼ်ႉၼိုင်ႈ၊ ၸၼ်ႉသၢမ်ၶႅမ်ႉလိူဝ်ၸၼ်ႉသွင်၊ ၸၼ်ႉသီႇၶႅမ်ႉလိူဝ်ၸၼ်ႉသၢမ်၊ ၸၼ်ႉႁႃႈၶႅမ်ႉလိူဝ်ၸၼ်ႉသီႇ၊ ၸၼ်ႉႁူၵ်းၶႅမ်ႉလိူဝ်သေၸၼ်ႉႁႃႈထႅင်ႈ။ ထၢပ်ႈၼိုင်ႈထၢပ်ႈၵေႃႈ ဢမ်ႇမိူၼ်ၵၼ်ၼေႃႈ။ မၼ်းတေၶႂ်ႈပေႃးလႃႇ ပေႃးပဵၼ်ၽီ ပုထုၸၼႃႇၼၼ်ႉ ၶႂ်ႈၶိုၼ်ႈတိၵ်းတိၵ်းၵေႃႈ ဢမ်ႇၶႂ်ႈလူင်းၼႃႇ။ ၵူၺ်းၵႃႈ ပေႃးပဵၼ်ၽီဢရိယႃႇၼႆႉ မၼ်းပေႃးယဝ်ႉ မၼ်းပေႃးၸႂ်ယဝ်ႉ မၼ်းႁၢၼ်ႉၸႂ်ယဝ်ႉ မၼ်းဢမ်ႇမီးသင်လွင်ႈတၢင်းၶွင်ႉၶမ်ၸႂ် ၸင်ႇဝႃႈ ႁၢၼ်ႉၸႂ်ၵူႈၸိူဝ်ႉၵူႈလွင်ႈယဝ်ႉၼႆ။ ၵွပ်ႈပိူဝ်ႈလွင်ႈတၢင်းႁၢၼ်ႉၸႂ်ၵူႈၸိူဝ်ႉၵူႈလွင်ႈ မိူၼ်ၼင်ႇႁဝ်းႁႃးမႃးႁဵတ်းယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ပေႃးတေမႃးတႅၵ်ႈၼိူင်းတူၺ်းၼႆၵေႃႈ ႁဝ်းၵေႃႈလႆႈဝႆႈယူႇၵူႈဝၼ်းဝၼ်း ဝၼ်းလႂ်ပဵၼ်သၢမ်ပွၵ်ႈသီႇပွၵ်ႈ သမ်ႉဢမ်ႇၸႂ်ႈဝၼ်းလဵဝ်လူးၼႆႉ ပဵၼ် 10 ဝၼ်း 11 ဝၼ်း တေတဵမ်ထူၼ်ႈမွၵ်ႈၵႃႈႁိုဝ်လႃႇ။ လိူဝ်သေၼၼ်ႉမႃးၼႆႉ ႁဝ်းသမ်ႉလႆႈပတ်းလႆႈၽဵဝ်ႈ ၸွႆႈၵၼ်ပတ်း ၸွႆႈၵၼ်ၽဵဝ်ႈ ၼႂ်းႁွင်ႈၼမ်ႉ တီႈယူႇတၼ်းသဝ်းၶွင်ႁဝ်းၸိူဝ်းၼႆႉ တီႈႁဝ်းၼင်ႈတြႃးၸိူဝ်းၼႆႉ တီႈဢၼ်ႁဝ်းၵႂႃႇၵႂႃႇမႃးမႃးပႆပႆၸိူဝ်းၼႆႉ ႁဝ်းၵေႃႈလႆႈႁဵတ်း။ ၵေႃႈလႆႈသၢမ်မႃး လွင်ႈဝေႇယႃႇဝိတ်ႉၸ လွင်ႈဢၼ်ႁဝ်းဢမ်ႇႁဵတ်းလႆႈၼႆၵေႃႈ ႁဝ်းၵေႃႈလႆႈလူႇလႆႈတၢၼ်း လႆႈၵၢပ်ႈၶဝ်ႈသွမ်းၽၵ်းသွမ်း ဝႃႈလႆႈပွင်ပဵၼ် မိူၼ်ၼင်ႇ မီးၵမ်လင်းႁႅင်းၶွင်ႁဝ်း ဢဝ်ႁႅင်းႁဝ်းဝႃႈၼၼ်ၼႃႇၼေႃႈ။ ပိူၼ်ႈႁဝ်းပဵၼ်လႆႈၵိုဝ်းၵေႃႈဝႃႈၶၼ်ၼၼ်ႉ ႁဝ်းပဵၼ်လႆႈၵႄႇၵေႃႈလူႇၵႄႇ ႁဝ်းပဵၼ်လႆႈၼမ်ၵေႃႈလႆႈလူႇၼမ်။ ဢၼ်ၼႆႉၵေႃႈ မၼ်းတၢမ်ၸေႇတၼႃႇ မၼ်းဢမ်ႇၸႂ်ႈဝၢင်းၶပ်းၵၼ်ၼၼ်ႉၼေႃႈ။ ႁဝ်းဢမ်ႇၸႂ်ႈၵဵပ်းႁူဝ်ၵူၼ်းဝႃႈ ပေႃးမႃးၶဝ်ႈပၢင်တြႃးႁဝ်းၼႆႉ တေလႆႈသႂ်ႇၵေႃႉၼႆႉၵေႃႉၼႆႉ ၵႃႈၶဝ်ႈၶႃႈၼႆႉ ၵႃႈၽၵ်းၶႃႈၼႆႉ ႁဝ်းၵေႃႈဢမ်ႇဝႃႈ ဢဝ်တၢမ်ၸေႇတၼႃႇ။ ဝၼ်းၼိုင်ႈတူၵ်းၵႃႈႁိုဝ် သင်ဝႃႈမၼ်းလိူဝ်မႃး မၢင်ပွၵ်ႈၵေႃႈ ဝၼ်းၼိုင်ႈၼႆႉ မၼ်းတေမီးၸဝ်ႈသွင်သၢမ်တႃႇၼ ငိုၼ်းတီႈမၼ်းလိူဝ် တင်းမူတ်းတင်းသဵင်ႈၼၼ်ႉၵေႃႈ လိူဝ်သေ ဢၼ်ႁဝ်းလူဝ်ႇႁဵတ်းလူဝ်ႇၶၢင်ႉဝႆႉၼၼ်ႉၵေႃႈ ဢမ်ႇမီးၽႂ်ဢဝ်ၵႂႃႇတၢင်းလႂ် လိူဝ်သေဝႃႈႁဝ်းလူဝ်ႇ တီႈယူႇတီႈသဝ်းႁဝ်းၼၼ်ႉလႄႈသင် ၵွင်တီႈဝတ်ႉႁဝ်းလႄႈ ဢၼ်လႂ်မၼ်းယင်းၶၢတ်ႇလိူဝ်ၵႂႃႇ တင်းမူတ်းတင်းပိုၵ်းတင်းသဵင်ႈၼၼ်ႉၼႆၵေႃႈ ႁဝ်းၵေႃႈ ငိုၼ်းဢၼ်တီႈႁဝ်းလႆႈလူႇ ၵႃႈၶဝ်ႈသွမ်းၽၵ်းသွမ်းၼႆႉ ဝၢတ်ႇ 1 ၵေႃႈလီ 10 ဝၢတ်ႇၵေႃႈလီ မၼ်းလိူဝ်ၵႃႈႁိုဝ်ၼႆၵေႃႈ သမ်ႉၶိုၼ်းပဵၼ်ၶွင်ၼႂ်းၵျွင်းၼႂ်းဝတ်ႉလႄႈ ဢၼ်လႂ်ထုၵ်ႇလီႁဵတ်းလီသၢင်ႈ ဢၼ်ႁဝ်းဢမ်ႇပႆႇပဵင်းပေႃးၸႂ်တူၺ်းၼၼ်ႉ ဢၼ်လႂ်မၼ်းယင်းတိုၵ်ႉၶၢတ်ႇလိူဝ် တိုၵ်ႉမီးတင်းၼမ် ၵွပ်ႈပိူဝ်ႈဝတ်ႉႁဝ်းပဵၼ်ဝတ်ႉမႂ်ႇ ဝတ်ႉႁဝ်းမၼ်းဢမ်ႇမီးၸဝ်ႈတႃႇၼ ႁဝ်းဢမ်ႇမီးယူႇႁိမ်းဝၢၼ်ႈႁိမ်းမိူင်းလူး။ ၵွပ်ႈပိူဝ်ႈၼၼ်ၼႃႇ လူႇမဵဝ်းၼိုင်ႈ ႁဝ်းပေႃးလႆႈသွင်သၢမ်မဵဝ်းယဝ်ႉၼႃႇ ၵုသူဝ်ႇတၢင်းလီႁဝ်းၼႆႉၵေႃႈ ဢမ်ႇၸၢင်ႈဝႃႈမၼ်းၼႃႇ မၼ်းၽႄႈတိုၼ်းၵႂႃႇတိၵ်းတိၵ်းၼၼ်ႉၼႃႇ။ ၸင်ႇဝႃႈပိူၼ်ႈ ႁဝ်းလူႇၸွမ်းၵၼ်ၼမ် ၵိုဝ်းၵေႃႈလီၶႃႈၼၼ်ႉၼႃႇ မၼ်းမိူၼ်ႁဝ်းၸုတ်ႇတဵၼ်းၼႃႇသေ ယႃႇပေၵူဝ်ဝႃႈမၼ်းတေယွမ်းၼၼ်ႉၼႃႇ။ ပေႃးႁဝ်းၽွမ်ႉၵၼ်ႁူမ်ႈၵၼ် လၢႆၵေႃႉလၢႆၸဝ်ႈလၢႆၼၼ်ႉၼႆၵေႃႈ မၼ်းၵေႃႈၶႅၼ်းၽႄႈတိုၼ်းၼၼ်ႉၼႃႇ။ မၢင်ပွၵ်ႈၼႆႉ ႁဝ်းဝႃႈ ႁဝ်းလူႇႁင်းၵူၺ်းၵူၺ်း ႁဝ်းဢမ်ႇၶႂ်ႈႁႂ်ႈပိူၼ်ႈလူႇၸွမ်းႁဝ်းၼႆ ပေႃးႁဝ်းတၢႆၵႂႃႇၼႆ ငိုၼ်းၶမ်းတႄႉမီးယူႇဝႃႈ ဢမ်ႇမီးပီႈမီးၼွင်ႉဝႃႈ ဢမ်ႇမီးလုၵ်ႈမီးလၢၼ်ဝႃႈ မီးငိုၼ်းၶမ်းၵူၺ်းၵႃႈ ဢမ်ႇမီးပီႈမီးၼွင်ႉဝႃႈ ပေႃးႁဝ်းဢမ်ႇမေႃၸူၼ်းပိူၼ်ႈ ပေႃးႁဝ်းဢမ်ႇၶႂ်ႈႁႂ်ႈပိူၼ်ႈလူႇၸွမ်းႁဝ်း ႁဝ်းဢမ်ႇသူင်ႇႁႂ်ႈပိူၼ်ႈလူႇၸွမ်းႁဝ်း ႁဝ်းဢမ်ႇၶႂ်ႈလူႇၸွမ်းပိူၼ်ႈၸိူင်ႉၼႆ ၵွပ်ႈပိူဝ်ႈၼၼ် ႁဝ်းၵေႃႈလူႇ ပိူၼ်ႈၵေႃႈလူႇၸွမ်းႁဝ်း ႁဝ်းၵေႃႈဢၼုမေႃးတၼႃႇၸွမ်းၼႆၸိုင် ႁဝ်းၵေႃႈပဵၼ်ၽူႈဢွၼ်ႁူဝ်ပိူၼ်ႈလႄႈ ၸၵ်ႉၸူၼ်းပိူၼ်ႈလူႇၼိုင်ႈ ႁဝ်းၵိူတ်ႇမႃးၽဝၸၢတ်ႈလႂ် မီးငိုၼ်းမီးၶမ်း မီးပီႈမီးၼွင်ႉ မၢင်ပွၵ်ႈမီးငိုၼ်းၶမ်းၼမ် မီးလုၵ်ႈလၢင်းတၢင်တႅၼ်းၵေႃႈ ဢမ်ႇထူဝ်းလၢင်ႉၼၼ်ႉၼႃႇ ပိူၼ်ႈတေဢဝ်ၵႂႃႇလၢႆလၢႆၵူၺ်းၼင်ႇၵဝ်ႇ။ ဢၼ်ၼႆႉ ၽြႃးပဵၼ်ၸဝ်ႈႁေႃးမႃးတီႈၼႂ်း တုၵတၼၼ်ႉၼႃႇ မၼ်းမႃးတီႈၼၼ်ႈၼႃႇ။ ၵွပ်ႈပိူဝ်ႈၼၼ် ႁဝ်းဝႃႈလွင်ႈလူႇလွင်ႈတၢၼ်းၼၼ်ႉၵေႃႈ ဢၼ်ၼၼ်ႉၵေႃႈပိူင်ၼိုင်ႈ။ ၵေႃႈၼႂ်းသီႇမႃးၼႆႉ ႁဝ်းသမ်ႉလႆႈမႃးထွမ်ႇမူတ်းၼႃႇ။ ႁဝ်းဝႃႈၼႆၼႆႉ ႁဝ်းထွမ်ႇမူတ်းၵူႈဝၼ်းၼေႃႈ ၼႂ်းတြႃးၼႆႉ ဝၼ်းလႂ်ပဵၼ်သီႇပွၵ်ႈသီႇပွၵ်ႈၼႆႉ ပေႃးၶၢၼ်ႉထွမ်ႇမႃးလူး။ ထွမ်ႇၼႆႉ ပေႃးဢမ်ႇၸၢင်ႈႁဵတ်းၸိူင်ႉထွမ်ႇဢႃႈ ထွမ်ႇၵႂႃႇထွမ်ႇမႃးၼႆႉ ဝၼ်းလႂ်ပဵၼ်သီႇပွၵ်ႈၼႆႉ တီႈၵႄႇသုတ်းမၼ်းၵေႃႈ ပေႃးပဵၼ်ၶႂၢႆးၼႃႇလီႇ ၵမ်ႈၼမ်ဢဝ်လူး 15 မိၼိတ်ႉၼႃႇ ပေႃးဢိတ်းဢိတ်းၵေႃႈ 15 မိၼိတ်ႉလူး ပေႃးၼမ်ၼမ်ၵေႃႈပဵၼ်ၶႂၢႆးၼႃႇလီႇ မၢင်ပွၵ်ႈပဵၼ်ၸူဝ်ႈမူင်းၵေႃႈမီးၼႃႇ။ ႁဝ်းလႆႈထွမ်ႇတြႃးၼႆႉ ႁဝ်းၵေႃႈပေႃးလႆႈထွမ်ႇ ၵူၺ်းၵႃႈ ပေႃးႁဝ်းမီးၸႂ်ပီႇတိ ႁူမ်ၸူမ်းၸွမ်းၵေႃႈ ၸင်ႇလႆႈပဵၼ်တြႃးၼင်ႇၵဝ်ႇ။ ပေႃးႁဝ်းလႆႈထွမ်ႇ ႁႂ်ႈၸႂ်ႁဝ်းဢမ်ႇသိူဝ်း ဢမ်ႇပျေႃႇ ဢမ်ႇမူၼ်ႈၼႆၵေႃႈ သမ်ႉဢမ်ႇပဵၼ်တြႃးၼင်ႇၵဝ်ႇ။ ႁူၼႆႉၵေႃႈ ပေႃးဢမ်ႇမေႃထွမ်ႇၵေႃႈ သမ်ႉပဵၼ်ဢထမ်ႇမ ဢတြႃးပႅတ်ႈၼင်ႇၵဝ်ႇ။ ပေႃးမေႃထွမ်ႇ သမ်ႉပဵၼ်တြႃးၼင်ႇၵဝ်ႇ သမ်ႉပဵၼ်လွင်ႈလီၼင်ႇၵဝ်ႇ။ ပေႃးဢမ်ႇထွမ်ႇပဵၼ်ၼႆၵေႃႈ သမ်ႉပဵၼ်လွင်ႈၸႃႉၼင်ႇၵဝ်ႇ။ ႁူၼႆႉၵေႃႈ ၵူၺ်းၵႃႈ ထွမ်ႇၶဝ်ႈၸႂ် ဢမ်ႇၶဝ်ႈၸႂ်ၼႆၵေႃႈ ပေႃးႁဝ်းႁူမ်ၸွမ်း တီႈဢၼ်ႁဝ်းလႆႈထွမ်ႇလႆႈယိၼ်းယူႇၼႆႉၼႆၵေႃႈ ၵေႃႈပဵၼ်ၵုသူဝ်ႇၼင်ႇၵဝ်ႇ။ ႁဝ်းတေမႃးတႅၵ်ႈၼိူင်းၼိူဝ်ၽီၶဝ်မိူဝ်ႈၸဝ်ႉၼႃႇၼႆႉ။ ၵမ်းၼႆႉ လိူဝ်သေၼၼ်ႉၵႃႈၼႆႉ ႁဝ်းလႆႈမႃးထွမ်ႇမႃးယိၼ်းယဝ်ႉၼႆၵေႃႈ ႁဝ်းသမ်ႉမီးၸႂ်ယေႃးၼိသေႃးမၼသိၵႃႇရ။ ဢေႃႈ တြႃးၼႆႉ မၼ်းၶႂ်ႈဝႃႈသင်တႄႉ၊ မၼ်းဝႃႈလွင်ႈသင်၊ မၼ်းဝႃႈလွင်ႈတူဝ်ႁႃႉ လွင်ႈၸႂ်ႁႃႉ လွင်ႈၸဵပ်းႁႃႉ ဝႃႈလွင်ႈၶၼ်ႇထႃႇႁႃႈပိူင်ၼၼ်ႉၼႆႉ ဢၼ်တီႈၵဝ်ၶမ်ဝႆႉယူႇမိူဝ်ႈလဵဝ်ၼႆႉ ဢေႃႈ ၵဝ်လူဝ်ႇၸႂ်ႉတူဝ်ၼႆႉ ဢဝ်တူဝ်ၼႆႉဢွၵ်ႇ ၵွပ်ႈပိူဝ်ႈမၼ်းပဵၼ်တြႃး တီႈဢၼ်ၵဝ် ပွင်ႇၸႂ်ၼႆၼႆႉ ပိူၼ်ႈႁွင်ႉဝႃႈ ယေႃးၼိသေႃးမၼသိၵႃႇရ။ ဢၼ်မၼ်းၸဵပ်းယူႇမိူဝ်ႈလဵဝ်ၼႆႉ မၼ်းၸဵပ်းၶႃၼႆႉ ၶႃၶိုၼ်ႈၶႃမိူၺ်ႈ ဢေႃႈ ၶႃဢမ်ႇမီးဝႃႈ ဢၼတ်ႉတ၊ ၶိုၼ်ႈၼၼ်ႉၵေႃႈ ဢမ်ႇမီးဝႃႈ ဢၼတ်ႉတ။ မၼ်းတိူဝ်ႉလီ မၼ်းယမ်လီၼႆ ၵူၺ်းၵႃႈ မၼ်းဝူၼ်ႉၸိူဝ်ႉသမ်ႉႁၢႆလႃႈ။ ဢၼ်ၼၼ်ႉၵေႃႈ ဢဝ်ဝႆႉထႅင်ႈၵမ်းၼႃႇ၊ ပေႃးဝူၼ်ႉတိၵ်းတိၵ်းၵေႃႈ ႁၢႆၼင်ႇၵဝ်ႇ။ ပေႃးႁဝ်းပွႆႇၽႃႈဝၢင်းလႆႈတိၵ်းတိၵ်းၵေႃႈ ပေႃးႁဝ်းပေႃးမႃးၵေႃႈ သမ်ႉဢမ်ႇမီးသင်ၼင်ႇၵဝ်ႇ၊ တူဝ်ၼၼ်ႉႁၢႆမူတ်းၼင်ႇၵဝ်ႇ။ ပေႃးဝႃႈမၼ်းမီးတႄႉ ပေႃးႁဝ်းပေႃးၵေႃႈ မၼ်းလူဝ်ႇၸဵပ်းယူႇတိၵ်းတိၵ်း၊ ယႃႇပေၶၢႆႉ၊ လူဝ်ႇၸဵပ်းတီႈၵဝ်ႇတိၵ်းတိၵ်း။ ပေႃးႁဝ်းပေႃးၵေႃႈ သမ်ႉႁၢႆၼင်ႇၵဝ်ႇ တူဝ်ၼၼ်ႉ။ ဢၼ်ၼႆႉ ပေႃးႁဝ်းမီးၸႂ်ပႃးၸႂ် ပွင်ႇၸႅင်ႈလႅင်းၸႂ် တြႃး ဢမ်ႇဝႃႈၼမ်ဢႃႈ ဢိတ်းဢိတ်းၵေႃႈ ပေႃးႁဝ်းပွင်ႇၸႂ်ၵေႃႈ မၼ်းၵေႃႈပဵၼ်လွင်ႈလီ ပုၼ်ႈႁဝ်းၵူၺ်းၼင်ႇၵဝ်ႇ။ ၵေႃႈၼႆ ႁူၵ်းမႃးၼႆႉ ႁဝ်းသမ်ႉလႆႈၵျၢင်ႉတိုဝ်းၵမ်တႄႉတႄႉ ယုမ်ႇယမ်ၶၼ်ႇထႃႇႁႃႈပိူင်ၼႆႉ ပဵၼ်ဢၼတ်ႉတ၊ ယုမ်ႇယမ်တုၵ်ႉၶပဵၼ်ဢၼတ်ႉတ။ ဢၼ်ၼႆႉ မၼ်းၸမ်မၢၵ်ႈဢႃႈ။ ပေႃးယုမ်ႇမႃးၶၼ်ႇထႃႇပဵၼ်ဢၼတ်ႉတၼႆႉ ယုမ်ႇယမ်ၸဵပ်း ၸဵပ်းတီႈမၼ်းပဵၼ်ယူႇမိူဝ်ႈလဵဝ် ပဵၼ်ႁိုဝ်ၵေႃႈယဝ်ႉ ၵေႃႈဢမ်ႇၽိုၼ်ႉ ၼိုင်တူင်ႉၶၢႆႉ ဢမ်ႇယၢႆႈ ဢမ်ႇပိုတ်ႇတႃ မိုၼ်းတႃ ဢမ်ႇမွင်းၶိင်ႇမွင်းၶၢဝ်းမွင်းယၢမ်း။ တၢႆမီးသွင်တၢႆ၊ ပေႃးၵူၼ်းတၢႆပဵၼ်တေႇဝတႃႇ ပဵၼ်ၽီ၊ ဢတ်ႉတတၢႆပဵၼ်ဢရိယႃႇ။ ၽႂ်တၢႆၵေႃႈ ၵဝ်တိုၼ်းတေဢမ်ႇသုမ်းၼႆ။ ပေႃးမီးၸႂ်ႁတ်းႁတ်းႁၢၼ်ႁၢၼ်ၸိူင်ႉၼႆၼႆႉ မၼ်းၸမ်မၢၵ်ႈဢႃႈ။ မၼ်းၸမ်မၢၵ်ႈမႃးလွႆးလွႆးဢႃႈ။ ပေႃးမၢၵ်ႈတူၵ်းယဝ်ႉၼႆၵေႃႈ ၽူဝ်ႇၵိူတ်ႇၵမ်းလဵဝ်ဢႃႈ။ ပေႃးၽူဝ်ႇၵိူတ်ႇယဝ်ႉၵေႃႈ ၶႅမ်ႉဢဝ် ႁၢၼ်ၸႂ်ဢဝ် ၶႂ်ႈပဵၼ်မဵဝ်းႁိုဝ်ပဵၼ်ႁိုဝ်ၵေႃႈ မၼ်းလူဝ်ႇ မၼ်းၶႂ်ႈလႆႈ မၼ်းၶႂ်ႈပဵၼ်ထႅင်ႈဢဝ်။ ၼႂ်းလူၵ်ႈလေႃးၵလူင်ၼႆႉ မၼ်းၶႂ်ႈၵႂႃႇၵေႃႈ တိုၼ်းတေလႆႈၵႂႃႇတၢင်းၼိူဝ်ၼၼ်ႉ။ တၢင်းတႂ်ႈၼႆႉ ၶႂ်ႈၵႂႃႇၵႃႈႁိုဝ်ၵေႃႈ တိုၼ်းတေဢမ်ႇၵႂႃႇလႆႈဢဝ်ဢႃႈ။ မၼ်းၸႂ်ႈပဵၼ်မဵဝ်းထုင်းၸၢမ်ႇ တႃႇတေၵႂႃႇဢဝ်ဢႃႈ တၢင်းတႂ်ႈၼၼ်ႉ။ ဢၼ်ၼႆႉပွင်ႇဝႃႈ ၸိူင်ႉႁိုဝ်ၼႆ ဢပႄႇသီႇၽုမ်ႇမိလႄႈသင် ၼႂ်းမိူင်းၽီႁူၵ်းၶူင်းၼၼ်ႉလႄႈသင်ၼႆၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ သူးတွင်းမုင်ႈမွင်း ၶႂ်ႈၵိူတ်ႇပဵၼ်ၵူၼ်းဝႃႈ။ ၵွပ်ႈပိူဝ်ႈၵူၼ်းၼႆႉ မၼ်းထၢင်ႇႁၢင်ႈလႆႈႁဵတ်းလီလီၼႃႇ ၵၢၼ်တြႃး ၵၢၼ်လီ ၵၢၼ်ထွတ်ႈ ၵၢၼ်မျၢတ်ႈၼႆႉ။ ၵွပ်ႈပိူဝ်ႈၼၼ် ၵမ်းၼႆႉ ႁဝ်းပဵၼ်ၵူၼ်းလူး ႁဝ်းသမ်ႉတေသူးတွင်းၶႂ်ႈပဵၼ်သင်။ ဢၼ်မၼ်းမျၢတ်ႈလိူဝ်သေမျၢတ်ႈ တင်းပိုၵ်းတင်းမူတ်းတင်းသဵင်ႈၼႆႉ လိူဝ်သေသဵၼ်ႈတၢင်းၼိပ်ႉပၢၼ်ႇ သဵၼ်ႈတၢင်းဢရိယႃႇ ၵိူတ်ႇပဵၼ်ၵူၼ်းယဝ်ႉ ႁႂ်ႈပဵၼ်ၵူၼ်းပုတ်ႉထသႃႇသၼႃႇ၊ ပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉၼႆ ႁႂ်ႈလႆႈပဵၼ်ဢရိယႃႇ။ ထိုင်တီႈဝႃႈ ၵိူတ်ႇမႃး ဢမ်ႇသုမ်းၸၢတ်ႈၵူၼ်း ဢမ်ႇသုမ်းၸၢတ်ႈ ဢၼ်ႁဝ်းၵိုင်ႇတၢၼ်ႇဝႃႈ ပဵၼ်ၵူၼ်းပုတ်ႉထသႃႇသၼႃႇ။ သင်ဝႃႈ ဢမ်ႇပဵၼ်လႆႈလႃးလႃး ဢမ်ႇပႆႇထိုင်ပႆႇႁွတ်ႈတိူဝ်ႉၼႆသေတႃႉၼႆၵေႃႈ ႁႂ်ႈႁဝ်းလႆႈယုမ်ႇယမ်ယမ် ၸဵပ်းလႄႈသင် တုၵ်ႉၶလႄႈသင် တီႈမၼ်းပဵၼ်ယူႇၼႆႉ မၼ်းဢမ်ႇၸႂ်ႈၵဝ် ဢၼတ်ႉတ။ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉႁဝ်းၼႆႉ ႁႂ်ႈမၼ်းငၢမ်ႇၵၼ်။ မၢင်ပွၵ်ႈ ဢတ်ႉတၵေႃႈလီ ဢၼတ်ႉတၵေႃႈလီ၊ ပေႃးႁဝ်းၼင်ႈ မၼ်းၸဵပ်းၵူၼ်ႈၶိုၼ်ႈမိူၺ်ႈမႅၼ်ႈ ၵႅၼ်ႇမႃးၵိူတ်ႇၵေႃႈ ႁဝ်းယႃႇပေၽိုၼ်ႉၼၼ်ႉၼႃႇ။ ဢၼ်ၼၼ်ႉၼႃႇ ၸင်ႇလႆႈဝႃႈ ယုမ်ႇယမ်ဝႃႈ တုၵ်ႉၶၼႆႉ ပဵၼ်ဢၼတ်ႉတတႄႉ။ မၼ်းၶႂ်ႈပွင်ႇၸႅင်ႈလႅင်းၸႂ် ဢၼတ်ႉတသေတႃႉၼႆၵေႃႈ မၼ်းယင်းတိုၵ်ႉၽိုၼ်ႉ တိုၵ်ႉၼိုင် တိုၵ်ႉၶၢႆႉ တိုၵ်ႉယၢဝ်းတႄႉ မၼ်းပႆႇပဵၼ်ဢၼတ်ႉတ၊ တိုၵ်ႉပဵၼ်ဢတ်ႉတတဵမ်တဵမ်မူတ်းၼၼ်ႉ။ မၼ်းႁပ်ႉလႆႈ ဢမ်ႇႁပ်ႉလႆႈၼႆၵေႃႈ ၸႂ်ႈဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈၶႃၵဝ်ၼႆၵေႃႈ တိူင်းမၼ်းၼႃႇ။ ပေႃးႁဝ်းဢမ်ႇၽိုၼ်ႉဢမ်ႇၼိုင်ဢဝ်ၵေႃႈ မၼ်းတိုၼ်းပဵၼ်ဢၼတ်ႉတၵႂႃႇလၢႆးလဵဝ်ၵမ်းလဵဝ်ဢႃႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆ တေႁဝ်းၸမ်လွႆးလွႆးဢဝ် ႁဝ်းဢမ်ႇသုမ်းဢဝ် ၼႂ်းၼႃႈသီႇၼႃႈၼႆႉ ဢမ်ႇၼႃႈၼိုင်ႈၵေႃႈ ၼႃႈၼိုင်ႈ ႁဝ်းတေထူပ်းမၼ်းမၼ်း ဝၼ်းၼႃႈ လိူၼ်ၼႃႈ ပီၼႃႈ ၸၢတ်ႈၼႃႈ ဢမ်ႇသင်ႇထုၵ်ႇမႃး ပေႃးတၢႆၵႂႃႇဢဝ်ၵေႃႈ ပေႃးၵႂႃႇၵိူတ်ႇၶိုၼ်းမႂ်ႇၵေႃႈ ပေႃးပဵၼ်ဢရိယႃႇၵေႃႈ ပဵၼ်လႆႈ။ ၵေႃႈယူႇမိူင်းၽီ ပဵၼ်ၽီဢရိယႃႇၵေႃႈ ထၢင်ႇႁၢင်ႈပျေႃႇလီလီ ၵမ်းၼႆႉ ၶႂ်ႈပျေႃႇၸိူင်ႉၵေႃႈပျေႃႇ ၼႂ်းမိူင်းၽီၼႆႉ ပျေႃႇၼႂ်းမိူင်းၽီၵေႃႈ ႁဝ်းဝႃႈ မၼ်းမီးလွင်ႈဢၼ်ၸဵပ်းဢၼ်မႆႈ ဢမ်ႇယူႇလီဝႃႈၸိူင်ႉၼႆ။ ပေႃးထိုင်ၶိင်ႇမႃး ၶီႈၶၢႆးၼမ်ႉလူဝ်ႇဢၢပ်ႇၼမ်ႉၵေႃႈ ဢမ်ႇလူဝ်ႇဢၢပ်ႇဢဝ်ဢႃႈ။ ႁဝ်းပဵၼ်ၵူၼ်း ႁဝ်းယင်းတေလႆႈဢၢပ်ႇၼမ်ႉဢဝ်ၼႆ မၢင်ပွၵ်ႈပေႃးမႆႈၼႃႇ ဝၼ်းသွင်ပွၵ်ႈသၢမ်ပွၵ်ႈ တေလႆႈဢၢပ်ႇၼႃႇ။ ၶူဝ်းႁဝ်း ပေႃးမၼ်းၵဝ်ႇမႃး လူဝ်ႇလႆႈသၵ်ႉပၼ်ၼေႃႈ။ ပေႃးၼုင်ႈၶူဝ်းယဝ်ႉၼႆ ၶႂ်ႈလႆႈၶူဝ်းမႂ်ႇ လူဝ်ႇၵႂႃႇႁႃသိုဝ်ႉလူး ပေႃးပဵၼ်ၵူၼ်းၼႆႉ လူဝ်ႇလႆႈယွင်ႈၶူဝ်းငိုၼ်းၶူဝ်းၶမ်း ၶူဝ်းၵႅဝ်ႈၶူဝ်းသႅင်ၼေႃႈ။ ပေႃးႁဝ်းၵႂႃႇပဵၼ်ၽီယဝ်ႉၼႆ မၼ်းလူဝ်ႇဢဝ် မၼ်းတိုၼ်းၸိုၼ်ႈပွတ်ႇၶၢဝ်သႂ် မၼ်းမီးၶီႈၶၢႆး မီးၶီႈမုၵ်ႈ မၼ်းမီးဢႃႈ ၶီႈၼႂ်းတူဝ်ႁဝ်း မီးဢၼ်ၼႃႇ။ တၢင်းထဝ်ႈတၢင်းၵႄႇႁဝ်း ဢမ်ႇလူဝ်ႇဢႃႈ ႁဵတ်းႁၢင်ႈၼၼ်ႉ လူဝ်ႇတႃးမုၼ်ၼႆႉ လူဝ်ႇသႂ်ႇၵိဝ်ႉၼႆႉ လူဝ်ႇသႂ်ႇသီသူပ်းၼႆႉ လူဝ်ႇယွမ်ႉႁူဝ်လမ် ဢမ်ႇလူဝ်ႇဢဝ်။ ပေႃးၶႂ်ႈယၢၵ်ႇၶဝ်ႈမႃး တေၵႂႃႇႁႃလၢၼ်ႉဢႃႁၢၼ် တေၵႂႃႇႁဵတ်းၶဝ်ႈၽၵ်းၵေႃႈ ဢမ်ႇလူဝ်ႇဢဝ် မၼ်းမီးမူတ်းဢဝ်ၼႃႇ ၼႂ်းမိူင်းၽီၼႆႉ ၶႅမ်ႉၵႃႈႁိုဝ်လႃႇ။ ႁဝ်းဝႃႈ လွတ်ႈမႅတ်ႈလွၼ်ႉတွၼ်းၵႄႈၶိုၼ်းလႃႇ ၼႂ်းမိူင်းၽီၼၼ်ႉ သမ်ႉတေၵႂႃႇၵူဝ်ယင် မၼ်းၶႅမ်ႉပေႃးတၢၼ်ႇၼၼ်ႉၼေႃႈ ၼႂ်းမိူင်းၽီၼႆႉ။ ပေႃးမၼ်းႁွတ်ႈထိုင်ၵေႃႈ ၶႅမ်ႉဢဝ်ၼႃႇ။ ပေႃးပဵၼ်ၽီဢရိယႃႇတႄႉၵေႃႈ ဢမ်ႇၸၢင်ႈဝႃႈယဝ်ႉဝႃႈ ႁၢၼ်ႉၸႂ်ယဝ်ႉဝႃႈ။ မိူၼ်ၼင်ႇႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ၵွပ်ႈပိူဝ်ႈၼၼ်ၼႃႇ ဢၼ်ႁဝ်းၵိူတ်ႇမႃးပဵၼ်ၵူၼ်းၼႆႉ ၶေႃႈယိူင်းဢၢၼ်းၶွင်ႁဝ်းၼၼ်ႉ ၼင်ႇႁိုဝ်လႄႈ ႁဝ်းတေပဵၼ်ဢရိယႃႇ။ ၼင်ႇႁိုဝ်လႄႈ ဢပႄႇသီႇၽုမ်ႇမိၼႆႉ ႁဝ်းတေပိၵ်ႉပႅတ်ႈ ဢၼ်ၼႆႉပဵၼ်ၶေႃႈလမ်ႇလွင်ႈလိူဝ်ပိူၼ်ႈတင်းသဵင်ႈ။ ပေႃးဢမ်ႇပဵၼ်ၼၼ်ၼႆ မၼ်းၵိုင်ႇတၢၼ်ႇဢၼ်ႁဝ်း သူးတွင်းမုင်ႈမွင်းမႃးၵိူတ်ႇပဵၼ်ၵူၼ်းၼႆႉဢိတ်းဢႃႈ ႁဝ်းတေသုမ်းဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ တီႈလႂ်မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈ မၼ်းမိူၺ်ႈ မၼ်းၵႅၼ်ႇမႃးၵႃႈႁိုဝ်ၼႆၵေႃႈ ႁဝ်းဢူတ်းဢဝ် ယိူၼ်ႉဢဝ်။ ပေႃးႁဝ်းၽၢၼ်ႇၼႆလႄႈ ၽၢၼ်ႇၸဵပ်း ၽၢၼ်ႇတုၵ်ႉၶလႄႈၼႆၵေႃႈ လွင်ႈၵူႈၸိူဝ်ႉၵူႈလွင်ႈၼႆႉ မၼ်းတေသႃႇ မၼ်းတေပဵၼ်ဢၼ်ငၢႆႈၵႂႃႇသဵင်ႈသဵင်ႈဢႃႈ။ ၵူၼ်းႁဝ်းယင်းၵေႃႈယဝ်ႉတႄႉ မၼ်းတေလႆႈတုၵ်ႉၶ မိူဝ်ႈႁူဝ်လူႇငဝ်ႈပိုင်းမၼ်းၼႃႇ။ ပေႃးမၼ်းၽၢၼ်ႇလွင်ႈတၢင်းတုၵ်ႉၶ လွင်ႈတၢင်းယၢပ်ႇတိၵ်းတိၵ်းၵေႃႈ လွင်ႈတၢင်းတၢင်းၼႃႈၼႆႉ မၼ်းယၢပ်ႇဢဝ်ဢႃႈ။ ပေႃးႁဝ်းၽၢၼ်ႇလွင်ႈတၢင်းယၢပ်ႇမႃးၵေႃႈ မၼ်းတေသႃႇၵႂႃႇတိၵ်းတိၵ်းဢႃႈ။ တႄႇဝႃႈ ပဝ်ႉမၢႆဢၼ်သုင်သုတ်းၶွင်ႁဝ်းၼႆႉ ၼိပ်ႉပၢၼ်ႇၼႆႉ ႁဝ်းဢမ်ႇႁတ်းဝႃႈ ပဝ်ႉမၢႆဢၼ်သုင်သုတ်းၶွင်ႁဝ်းၼႆႉ တႃႇတေပဵၼ်ဢရိယႃႇ တႃႇတေတတ်းပႅတ်ႈဢတ်ႉတတိတ်ႉထိ ဝိၸိၵိတ်ႉသႃႇၼၼ်ႉ ၼင်ႇႁိုဝ်လႄႈ ဢပႄႇသီႇၽုမ်ႇမိ ႁွင်ႉဝႃႈ တုၵ်ႉၵတိပုင်ႇ မၼ်းတေပိၵ်ႉပႅတ်ႈၼၼ်ႉၼႆၵေႃႈ ဢၼ်ၼႆႉပဵၼ်ပဝ်ႉမၢႆ။ ၵူၺ်းၵႃႈ တႃႇဢၼ်တေပိၵ်ႉပႅတ်ႈၼၼ်ႉၼႆၵေႃႈ တေလႆႈဢဝ်ဢတ်ႉတတိတ်ႉထိလႄႈ ဝိၸိၵိတ်ႉသႃႇၼၼ်ႉတူၵ်း မၼ်းၸင်ႇတေပိၵ်ႉပႅတ်ႈလႆႈ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းၶမ်ႈၶိုၼ်းဝၼ်းၽိုၼ်ၸဵတ်းၼႆႉၵေႃႈ ၸွင်ႇဝႃႈ ႁဝ်းဝႃႈလွင်ႈၵူၼ်း မၼ်းဢမ်ႇၸႂ်ႈဝႃႈ ၶွင်လဵၼ်ႈလဵၼ်ႈၼၼ်ႉၼႃႇ ႁဝ်းဝႃႈၼေႃႈ။ တႃႇတေမႃးၵိူတ်ႇပဵၼ်ၵူၼ်းၼႆႉ ႁဝ်းၼႆႉပဵၼ်ၵူၼ်းၵၼ်မူတ်းယဝ်ႉလူးၼႆႉ။ ၵူၼ်းဢၼ်ဝႃႈၼၼ်ႉ မၼုသႃႇဢၼ်ဝႃႈၼႆႉ ႁဝ်းၵိူတ်ႇဢဝ်လူး ႁဝ်းၺႃးဢဝ်လူး ႁဝ်းလႆႈဢဝ်လူး ႁဝ်းၶႂ်ႈႁဵတ်းသင် ႁဝ်းၶႂ်ႈဝၢၼ်ႇသင်ၵေႃႈ တေလႆႈႁဵတ်းတီႈၼႆႈဢႃႈ တေလႆႈႁဵတ်းတီႈဢၼ်တိုၵ်ႉပဵၼ်ၵူၼ်းယူႇၼႆႉ။ ၵွပ်ႈပိူဝ်ႈၼၼ်လႄႈ ပဵၼ်ၵူၼ်းၼႆႉ မျၢတ်ႈလိူဝ်ပိူၼ်ႈၼႃႇ ပေႃးတေဝႃႈတႄႉတႄႉ။ ၵွပ်ႈပိူဝ်ႈသင်လႄႈမျၢတ်ႈ ၽြႃးပဵၼ်ၸဝ်ႈၵေႃႈ ၶိုၼ်းၵိူတ်ႇပဵၼ်ၵူၼ်းၼႆႉ ၸင်ႇတေပဵၼ်ၽြႃးၵူၺ်းၼင်ႇၵဝ်ႇ။ ပၸ်ႉၸေႇၵပုတ်ႉထၶဝ် ရႁၼ်းတႃႇၶဝ် တႃႇတေပဵၼ်ဢရိယႃႇၼၼ်ႉၼႆႉၵေႃႈ တေလႆႈၶိုၼ်းၵိူတ်ႇပဵၼ်ၵူၼ်းၵူၺ်းၼင်ႇၵဝ်ႇ ၸင်ႇတေပဵၼ်လႆႈငၢႆႈငၢႆႈလူမ်လူမ်။ ၵူၺ်းၵႃႈ ၵၢၼ်တႃႇတေပဵၼ်မၼ်းၼႆႉ သမ်ႉလူဝ်ႇလႆႈႁူႉလၢႆးမၼ်းၵွၼ်ႇၼင်ႇၵဝ်ႇ။ ပေႃးဢမ်ႇႁူႉၵေႃႈ မၼ်းဢမ်ႇလႆႈတေပဵၼ်လႆႈၼင်ႇၵဝ်ႇ။ ယွၼ်းဢဝ်သူးဢဝ်သိုဝ်ႉဢဝ်ဢမ်ႇလႆႈလူး။ တႃႇတေပဵၼ်ဢရိယႃႇၼၼ်ႉၼႆႉၵေႃႈ တေလႆႈယၢင်ႈၸွမ်း ဢရိယမၵ်ႉၵပႅတ်ႇပိူင် ပိၺ်ႇၺႃႇ သီႇလ သမႃႇထိ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ပဵၼ်ဢၼ်လမ်ႇလွင်ႈၼႂ်းပိူၼ်ႈသဵင်ႈသဵင်ႈ။ လွင်ႈတၢင်းႁၼ်လႄႈ လွင်ႈတၢင်းဝူၼ်ႉၼႆႉ ပေႃးႁၼ်မၢၼ်ႇမႅၼ်ႈ ဝူၼ်ႉမၢၼ်ႇမႅၼ်ႈၵေႃႈ ႁဝ်းၵေႃႈလႆႈဢၼ်မၢၼ်ႇမႅၼ်ႈ။ ႁၼ်တႄႉ ႁၼ်ဢၼ်တႄႉ လႆႈဢၼ်တႄႉ ပဵၼ်ဢၼ်တႄႉ။ ဢၼ်တႄႉ တီႈမၼ်းၵိူတ်ႇၶိုၼ်ႈ တီႈၼႂ်းတူဝ်ၼႂ်းၸႂ် တီႈမၼ်းပဵၼ်ယူႇ ၸဵပ်းလႄႈသင် သႅပ်ႇလႄႈသင် မႆႈလႄႈသင် ႁၼ်ယူႇ ႁူႉယူႇ ႁၼ်ယူႇ ႁူႉယူႇ မီးယူႇ သမ်ႉဢမ်ႇၸႂ်ႈၵဝ် ပဵၼ်ယူႇ သမ်ႉဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ၼႆႉ မၼ်းလူဝ်ႇႁၼ်ဢၼ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႆလႄႈ ၼႂ်းၶမ်ႈၶိုၼ်းဝၼ်းထူၼ်ႈၸဵတ်းၼႆႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းပွၵ်ႈၶိုၼ်း ၵွပ်ႈပိူဝ်ႈမၼ်းပဵၼ်ပိူင်ႁဝ်း တူဝ်ထုၵ်ႇလီႁေႃးၼႆလႄႈ ဢၼ်ႁဝ်းႁေႃးမိူဝ်ႈၶမ်ႈၶိုၼ်းပူၼ်ႉမႃးၼၼ်ႉ ႁဝ်းႁေႃးၵပ်းၵၢႆႇလူၺ်ႈလွင်ႈ ရူႇပၶၼ်ႇထႃႇ ဢၼတ်ႉတႃႇ။ ႁဝ်းႁေႃးထမ်ႇမသဵတ်ႈၸႃႇၵႂႃႇယဝ်ႉၼႆၵေႃႈ သမ်ႉၶိုၼ်းသိုပ်ႇႁေႃး ရူႇပၶၼ်ႇထႃႇ ဢၼတ်ႉတႃႇ။ မႃးၼႂ်းဝၼ်းမိူဝ်ႈၼႆႉၼႆၵေႃႈ ႁဝ်းသမ်ႉၶိုၼ်းႁေႃး ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ၼႂ်းဝိၺ်ႇၺၢၼ်ႇ ၼႂ်းၸႂ်တူဝ်ၼႆႉၼႆႉ မၼ်းမႃးလွင်ႈၸႂ်ၼႆႉၼႃႇ။ ၸႂ်တၢင်းၼွၵ်ႈလႄႈသင် ၸႂ်တၢင်းၼႂ်းလႄႈသင် ၼႂ်းဝိၺ်ႇၺၢၼ်ႇၸႂ်တူဝ်ၼႆႉၼႆႉ ၸႂ်ဢၼ်ႁပ်ႉႁူႉတူဝ်ၼႆႉၼႆႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼၼ်ႉ တီႈဢၼ်ၶႂ်ႈမိူၼ်ဢူၵ်းမိူၼ်ၸႂ် ၶိုဝ်းပဵင်းဢူၵ်းပဵင်းၸႂ်ႁဝ်းၼႆႉ ၸွင်ႇမၼ်းမီးယူႇႁႃႉၼႆႉ မၼ်းပဵၼ်လႆႈယူႇႁႃႉၼႆႉ မၼ်းပဵၼ်လႆႈၼၼ်ႉၼႃႇ။ ၵွပ်ႈပိူဝ်ႈၼၼ်လႄႈ ၸႂ်တူဝ်ၼႆႉၵေႃႈ မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း ယူႇတီႈၵဝ်ႇ။ ၵမ်းၵေႃႈဝူၼ်ႉလွင်ႈၼိုင်ႈ ယဝ်ႉၸပ်းလွင်ႈၼိုင်ႈ၊ ၵမ်းထၢင်ႇလွင်ႈၼိုင်ႈ သမ်ႉပဵၼ်လွင်ႈၼိုင်ႈ၊ ၶႂ်ႈလွင်ႈၼိုင်ႈ သမ်ႉပဵၼ်လွင်ႈၼိုင်ႈမႃး၊ ထၢင်ႇမဵဝ်းၼိုင်ႈ သမ်ႉပဵၼ်မဵဝ်းၼိုင်ႈမႃး။ ၸႂ်ၼႆႉ ဝူၼ်ႉၵၢင်ၼႂ်ၸဝ်ႉပဵၼ်ပိူင်ၼိုင်ႈ၊ ၵၢင်ဝၼ်းမႃးပဵၼ်ၼိုင်ႈ၊ ဝၢႆးဝၼ်းမႃးပဵၼ်ၼိုင်ႈ၊ ၶမ်ႈမႃးသမ်ႉပဵၼ်ပိူင်ၼိုင်ႈ။ တေႃႈၼင်ႇၸႂ်တၢင်းၼွၵ်ႈၼႆႉ ၼႆႉၵေႃႈ မၼ်းယင်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်း၊ ႁဝ်းၽွၵ်ႈလဵၵ်ႉၽွၵ်ႈပႅၼ်ႇၵႂႃႇတိၵ်းတိၵ်း၊ လႅၵ်ႈလၢႆႈၶၢႆႉၵႂႃႇ ယူႇတီႈယူႇတီႈသဝ်း။ ၼၼ်ႉပဵၼ်သၽႃႇဝတီႈဢၼ်မၼ်ႈၵိုမ်း။ ယွၼ်ႉပိူဝ်ႈၼၼ်လႄႈ ပေႃးမႃးၶုၵ်းၸႂ်လႆႈ ၶႆႈၸႂ်လႆႈ မိူဝ်ႈထိုင်မိူဝ်ႈလႂ်ၼႆၵေႃႈ ပေႉၶၢၼ်ၸႂ် ပေႉတုၵ်ႉၶၶၢၼ်ၸႂ်ၼႃႇ၊ ပေႉဢမ်ႇသိူဝ်းဢူၵ်းသိူဝ်းၸႂ်လႆႈ။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢမ်ႇၸၢင်ႈၵႂႃႇဢုပ်ႉပိူင်ႇၽွင်းငမ်းၼိူဝ်မၼ်းလႆႈ ၸႂ်တူဝ်ၼႆႉၼႆႉ။ မၼ်းၶႂ်ႈပဵၼ်ႁိုဝ်ၵေႃႈပဵၼ်ၵႂႃႇ ၵႃႈဝႃႈၵႃႈပဵၼ်။ ယႃႇပေထၢင်ႇဝႃႈမၼ်းပဵၼ်ၸႂ်ႁဝ်း ၵွပ်ႈပိူဝ်ႈမၼ်းဢမ်ႇၸႂ်ႈၸႂ်ႁဝ်းၼႆ ၸင်ႇလႆႈႁွင်ႉဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတႃႇ။ ၵူၺ်းၵႃႈ မႃးလွင်ႈၸႂ် ဢၼ်ဝႃႈၼၼ်ႉ ၸႂ်တီႈဢၼ်မၼ်းပဵၼ်ယူႇ ႁူႉယူႇ ႁၼ်ယူႇ တီႈမၼ်းႁၼ်ယူႇ ၽွင်းယၢမ်းမိူဝ်ႈလဵဝ်ၼႆႉ ၸႂ်တီႈမၼ်းဝူၼ်ႉၵႂႃႇတၢင်းလင်ၼႆႉၵေႃႈ ႁႂ်ႈႁူႉႁၼ်တၼ်းၸွမ်း တီႈဢၼ်မၼ်းဝူၼ်ႉတၢင်းလင်။ ၸႂ်တီႈဢၼ်မၼ်းဝူၼ်ႉလွင်ႈတၢင်းၼႃႈၼႆႉၵေႃႈ ႁူႉႁၼ်တၼ်းၸွမ်း တီႈဢၼ်မၼ်းဝူၼ်ႉလွင်ႈတၢင်းၼႃႈ။ တီႈဢၼ်မၼ်းဢမ်ႇဝူၼ်ႉသင်ၼႆႉၵေႃႈ ႁႂ်ႈႁူႉဝႃႈမၼ်းဢမ်ႇဝူၼ်ႉသင်။ တီႈဢၼ်မၼ်းဝူၼ်ႉၵႂႃႇ ၵႃႈဝႃႈၵႃႈပဵၼ် ဢဝ်တၢင်းလင်တၢင်းၼႃႈမႃးဝူၼ်ႉ လေႃးလေးသုၼ်သၢၼ်ၵၼ်ၵႂႃႇ ၵူၼ်းၵၼ်ၵႂႃႇ ၶူၼ်းၵၼ်ၵႂႃႇယူႇ ၼႆၵေႃႈ ႁူႉႁၼ်တၼ်းၸဝ်ႈမႃး မိူဝ်ႈလဵဝ်ၼႆႉ ၸႂ်မၼ်းတိုၵ်ႉပဵၼ်ၸိူင်ႉၼႆယူႇ။ တၢင်းလင်ပူၼ်ႉမႃးၼၼ်ႉၼႆၵေႃႈ မၼ်းသုတ်းသဵင်ႈယဝ်ႉ ဢမ်ႇဢဝ်ၶိုၼ်းလႆႈ။ တၢင်းၼႃႈတီႈဢၼ်ယင်းဢမ်ႇပႆႇထိုင်တိူဝ်ႉၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတိုၵ်ႉၼွၼ်းလပ်းယူႇ။ ဢၼ်မၼ်းဢမ်ႇဝူၼ်ႉသင်လႃးလႃးၼၼ်ႉၼႆၵေႃႈ မိူၼ်ၼင်ႇၵူၼ်းတႃမွတ်ႇ။ ဢၼ်တီႈႁဝ်းသွၼ်ၵၼ်ယူႇၵူႈဝၼ်းဝၼ်းၼၼ်ႉၼႃႇ မၼ်းၵေႃႈပဵၼ်ၶဝ်ႈပိူင်ဢၼ်ၼႆႉသဵင်ႈသဵင်ႈ။ ၵူၺ်းၵႃႈ ဢၼ်ၼႆႉႁဝ်းမႃးၸႅၵ်ႇပဵၼ်ၵုမ်ႇ ၵုမ်ႇလႂ်ၵုမ်ႇၼၼ်ႉ ၼႂ်းၶၼ်ႇထႃႇႁႃႈပိူင်ၼႆႉ ၵုမ်ႇယုၵ်ႉၵေႃႈဝႃႈၵႂႃႇယဝ်ႉ မိူဝ်ႈၶမ်ႈၶိုၼ်းပူၼ်ႉမႃး။ ၵေႃႈၼႆ ႁဝ်းသမ်ႉမႃးၼႂ်းၵုမ်ႇၸႂ်။ ၸႂ်ၼႆႉ မၼ်းမီးၸိူဝ်ႉပဵၼ် ၸိူဝ်ႉမီး ၸိူဝ်ႉဝူၼ်ႉ ၸိူဝ်ႉၽွင်ႈ။ ၸႂ်ၼႆႉ မၼ်းဝူၼ်ႉတၢင်းလင် ပွင်ႇတၢင်းၼႃႈ မၼ်းဝူၼ်ႉသင်။ ၸႂ်မၼ်းႁဵတ်းႁၢင်ႈသၢင်ႈပွင်ၶိုင်ၵၢၼ် ၵူႈၸိူဝ်ႉၵူႈလွင်ႈ ၵူႈသမ်ႇသႅၼ်းပိူင် သႅၼ်းပိူင်မီးတီႈၸႂ်။ ၵူႈၸိူဝ်ႉၵူႈလွင်ႈၼႆႉ မၼ်းမီးလွင်ႈၸႂ်ၼႆႉပဵၼ်ယႂ်ႇ ၸႂ်ၼႆႉပဵၼ်ငဝ်ႈ။ ၵွပ်ႈပိူဝ်ႈၸႂ်ၼႆႉၵေႃႈ ပဵၼ်ဢၼ်လွင်ႈယႂ်ႇတႄႉတႄႉ။ ၵူၺ်းၵႃႈ တၢၼ်ႇႁဝ်းတေႁူႉႁၼ်ၸွမ်းမၼ်းၼႆႉ မၼ်းဝႆးၼႃႇၼႃႇ ၸႂ်ႁဝ်းၼႆႉၼႆႉ မိူၼ်လိင်းၼႃႇ။ ႁဝ်းတေၸပ်းၸုတ်ႇမၼ်းၼႆႉ ဢမ်ႇငၢႆႈငၢႆႈ။ တႃႇတေၸပ်းမၼ်းလႆႈ တႃႇတေၸပ်းၸုတ်ႇမၼ်းလႆႈ တႃႇတေႁၼ်မၼ်းလီလီငၢမ်းငၢမ်းၼႆႉ ဢမ်ႇပေႃးသူႁၼ်ငၢႆႈ။ မၼ်းႁၼ်ပဵၼ်လၢႆလၢႆတူဝ်ဝႆႉ ၸႂ်ၼႆႉ။ ၵမ်းႁၼ်သွင် ႁၼ်သၢမ် ႁၼ်သီႇ ႁၼ်ႁႃႈ ႁၼ် 10 ႁၼ် 100 ႁၼ် 100 ႁၼ် 1000 ႁၼ် 10000 ႁၼ် မၼ်းၼမ်ဢဝ်ၼမ်ထႅင်ႈတိၵ်းတိၵ်း ၸႂ်ၵဝ်ၼၼ်ႉ။ ၵူၺ်းၵႃႈ ပေႃးၶႂ်ႈႁၼ်ၼိုင်ႈဢၼ်လဵဝ်ၼႆႉ မီးယူႇႁႃႉ မၼ်းမီးယူႇၼင်ႇၵဝ်ႇ ႁၼ်လႆႈယူႇၼင်ႇၵဝ်ႇ တေလႆႈႁဵတ်းၸိူင်ႉ ပေႃးႁဝ်းၼင်ႈၼႆႉ ပေႃးမၼ်းၸဵပ်းၵိူတ်ႇ တုၵ်ႉၶၵိူတ်ႇ ၸဵပ်းၵိူတ်ႇ တုၵ်ႉၶၵိူတ်ႇ ၼင်ႇႁိုဝ်လႄႈ ၸဵပ်းတေၵိူတ်ႇဝႆး ၼင်ႇႁိုဝ်လႄႈ တုၵ်ႉၶတေၵိူတ်ႇဝႆး ၼင်ႇႁိုဝ်ပေႃးၶၢၼ်ဢူၵ်းၶၢၼ်ၸႂ် ၸႂ်ပေႃးၶႂ်ႈၶၢတ်ႇဝႆးဝႆး ဢၼ်ဝႃႈၼၼ်ႉ ယႃႇပေၼိုင် ယႃႇပေၽိုၼ်ႉ ၼင်ႈၸိူင်ႉလႂ်တေႁၼ်ၸဵပ်းဝႆး ၼင်ႈလၢႆးၸိူင်ႉလႂ်တေႁၼ်တုၵ်ႉၶဝႆးၼႆ ၸႂ်မၼ်းတိုၼ်းၼိမ်မႃးႁင်းမၼ်း။ တႃႇတေဢဝ်ၸႂ်တူဝ်ၼႆႉဢွၵ်ႇလႆႈ တႃႇတေတႅပ်းတတ်းၸႂ်တူဝ်ၼႆႉလႆႈၼႆႉ ပေႃးမၼ်းၼိမ်ၼႆႉ မၼ်းတႅပ်းယၢပ်ႇၼႃႇ။ ပေႃးတေၵႂႃႇဝူၺ်ႇၽၢၼ်ႇလွင်ႈၸႂ်လႄႈ တႅပ်းတတ်းလွင်ႈၸႂ်ၼႆႉ မၼ်းငၢႆႈငၢႆႈ မၼ်းလဵၼ်ႈလႄႇဝႆးၼႃႇ။ ၵူၺ်းၵႃႈ တႃႇတေဢဝ်ၸႂ်ၼႆႉယူႇလႆႈၼႆၼႆႉ တေလႆႈပိုင်ႈဢိင်ယူႇၼႃႇ တူဝ်ၼႆႉ။ ပေႃးမၼ်းၸဵပ်းၵိူတ်ႇဝႆး တုၵ်ႉၶၵိူတ်ႇဝႆးၼႆႉၵေႃႈ မၼ်းၼိမ်ၵႂႃႇႁင်းမၼ်းၵမ်းလဵဝ်။ ဢၼ်ၼႆႉ မၼ်းပဵၼ်လၢႆးငၢႆႈၼႆႉ ပိူၼ်ႈတီႈသုတ်းဢႃႈ။ ပေႃးတေၵႂႃႇလၢမ်းၸႂ်ၼႆႉ ၼင်ႈၵေႃႈတူၺ်းလႆႈ ၸုၵ်းၵေႃႈတူၺ်းလႆႈ ၼွၼ်းၵေႃႈတူၺ်းလႆႈ ပႆယူႇၼႆၵေႃႈတူၺ်းလႆႈ။ ပေႃးတေဢဝ်ၸႂ်ဢႃႈ ၵူၺ်းၵႃႈမၼ်းယဝ်ႉ ပေႃးမႃးႁႃၸူႉၵၼ်ၵေႃႈ တႅၵ်ႇတိၵ်းတိၵ်းဢႃႈ၊ ပေႃးႁႃမႃးၸူႉၵၼ်ၵေႃႈ ယၢႆႈတိၵ်းတိၵ်းဢႃႈၼႃႇ။ မၼ်းၸၢင်ႈၸူႉၵၼ်လႆႈ။ ပေႃးတေဢဝ်လၢႆးၸုၵ်းဝႃႈလႄႈသင် လၢႆးယၢင်ႈဝႃႈလႄႈသင် လၢႆးၼွၼ်းဝႃႈလႄႈသင် ဢမ်ႇလႆႈ၊ လိူဝ်သေဢဝ်လၢႆးၼင်ႈလႄႈ။ ပေႃးမၼ်းၼင်ႈမႃးယဝ်ႉၼႆႉ မၼ်းတေမႃးႁင်းမၼ်းဢႃႈ။ ဢမ်ႇလူဝ်ႇၵႂႃႇသေၶၢဝ်းယၢမ်းၼႆႉ ၵႂႃႇႁႃမၼ်း။ ပေႃးတတ်းဢၼ်ၼိုင်ႈဢၼ်ၼိုင်ႈပေႃႇဢႃႈ၊ ပေႃးတေဢဝ်ၸႂ်တတ်းၼႆႉ ဢမ်ႇလႆႈ။ ၸင်ႇဝႃႈ ၼႂ်းၸႂ်တီႈဢၼ်ႁဝ်းဝူၼ်ႉယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ မၼ်းပဵၼ်ႁိုဝ်လႃႇ။ ပေႃးၼႂ်းမႁႃႇသတိပထၢၼ်ႇဝႃႈၼႆႉ မၼ်းပဵၼ်ၸိတ်ႉတႃႇၼုပတ်ႉသၼႃႇသတိပထၢၼ်ႇ။ ပေႃးဢဝ်ၼႂ်းၶၼ်ႇထႃႇဝႃႈၼႆႉ ပဵၼ်ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ။ ပေႃးဢဝ်ၵႂၢမ်းတႆးႁဝ်းဝႃႈၼႆႉ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ်။ တူၺ်းၸႂ်ဢၼ်ဝႃႈၼႆႉ ႁဝ်းယၵ်ႉတူၺ်းၸႂ်ႁဝ်းၼၼ်ႉၼႃႇ၊ ၸႂ်ႁဝ်းၼႆႉပဵၼ်ၸိူင်ႉႁိုဝ် ဝူၼ်ႉၸိူင်ႉႁိုဝ် ဝူၼ်ႉလွင်ႈႁိုဝ် ပဵၼ်လွင်ႈႁိုဝ် မီးလွင်ႈႁိုဝ်၊ ၸႂ်တီႈမၼ်းပဵၼ်ယူႇ မိူဝ်ႈလဵဝ် ၽွင်းယၢမ်းလဵဝ်ၼႆႉ ၸွင်ႇမၼ်းမီးတႄႉပဵၼ်တႄႉ၊ ၸွင်ႇထုၵ်ႇလီဝူၼ်ႉၵႂႃႇတိၵ်းတိၵ်း၊ ၸွင်ႇထုၵ်ႇလီဢဝ်မႃးႁဵတ်းပဵၼ်တြႃးလႆႈ၊ ထုၵ်ႇလီၽႃႈၼႄႇ ထုၵ်ႇလီဢဝ်ဝၢင်းၼႄႇ ထုၵ်ႇလီဢဝ်ဝႆႉၵွၼ်ႇၼႄႇ ထုၵ်ႇလီတိတ်းၸပ်းၵပ်းမၼ်းယူႇၼႄႇ။ ဢၼ်ၼႆႉမၼ်းပဵၼ်လွင်ႈဝူၼ်ႉဢဝ်ဢႃႈ။ တႃႇတေဝူၼ်ႉလွင်ႈၸႂ်တူဝ်ၼႆႉၼႆႉ မၼ်းပဵၼ်ၺၢၼ်ႇတႃႇတေတႅပ်းတတ်းယဝ်ႉဢႃႈ။ ၵွပ်ႈပိူဝ်ႈၼၼ်ၼႆလႄႈ ၺၢၼ်ႇၼႆႉၵေႃႈ မၼ်းဢမ်ႇၸႂ်ႈဝႃႈမၼ်းလူဝ်ႇမီးယၢင်ႇၼၼ်ႉ၊ မၼ်းဢမ်ႇၸႂ်ႈဝႃႈလူဝ်ႇတွင်းတင်းမူတ်းတင်းသဵင်ႈ ၼႂ်းပိတၵၢတ်ႈသၢမ်ၵွင်ၼႆႉ 84,000 ၼႆႉ တေလႆႈတွင်းမူတ်းမူတ်းၵွၼ်ႇၼေႃႈ မၼ်းၸင်ႇတေမီးၺၢၼ်ႇ။ ဢမ်ႇၸႂ်ႈ။ ၺၢၼ်ႇဢၼ်ဝႃႈၼၼ်ႉ မိူဝ်ႈလဵဝ်ၼႆႉ ၸႂ်ႁဝ်းပဵၼ်ၸိူင်ႉႁိုဝ် မီးၸိူင်ႉႁိုဝ် ဝူၼ်ႉၸိူင်ႉႁိုဝ်ယူႇ တၢင်းလင်ပူၼ်ႉမႃးၼႆႉ မၼ်းဢဝ်ၶိုၼ်းလႆႈဢႃႈ ဢမ်ႇဢဝ်ၶိုၼ်းလႆႈ ဢမ်ႇဢဝ်လႆႈယဝ်ႉ။ ပေႃးဢမ်ႇဢဝ်လႆႈၼႆ မိူဝ်ႈသမ်ႉတေၵႂႃႇဝူၼ်ႉယၢင်ႇတိၵ်းတိၵ်းလႃႇ မၼ်းတေမီးဢၵျူဝ်းသင် သေၶိင်ႇသေၶၢဝ်းသေယၢမ်းၵႄႈ ၼႆႉ ဝူၼ်ႉၵႂႃႇတိၵ်းတိၵ်းၵေႃႈ ၵိုတ်းၽွင်ႈဢမ်ႇလီႁႃႉၼႆႉ ယႃႇပေဝူၼ်ႉၼႆ မၼ်းဝႃႈလႆႈၼႃႇၼေႃႈ။ ၵိုတ်းၽွင်ႈဢမ်ႇလီႁႃႉ မၼ်းၵႂႃႇဝူၼ်ႉယူႇတိၵ်းတိၵ်းဢႃႈ တၢင်းလင်ၼၼ်ႉ။ ဢမ်ႇဢဝ်ၶိုၼ်းလႆႈၵေႃႈ ႁူႉဝႃႈ ဢမ်ႇဢဝ်ၶိုၼ်းလႆႈၵေႃႈ သမ်ႉၵႂႃႇဝူၼ်ႉယူႇတိၵ်းတိၵ်း။ ဢဝ်မႃးဝူၼ်ႉယူႇတိၵ်းတိၵ်းၼႆ မၼ်းတေမီးဢၵျူဝ်းသင်လႃႇ သေၶိင်ႇသေၶၢဝ်းသေယၢမ်းၵႄႈ။ ပေႃးမၼ်းမႃးတႄႉ ဢမ်ႇၶႂ်ႈၶၢမ်ႇ၊ ပေႃးဢမ်ႇမႃးသမ်ႉ ဢသင်ဝူၼ်ႉပျေႃႇဝူၼ်ႉမူၼ်ႈဝႆႉယူႇ။ ဢၢပ်ႈမိူၼ်ၼင်ႇတီႈဝိၼ်ၶိုၼ်ႈၵႂႃႇၼိူဝ်ၵၢင်ႁၢဝ်ၼႆႉ ၶိုၼ်ႈၵႂႃႇမိူင်းၽီမိူင်းသၢင် ပေႃးတေလႆႈၼိပ်ႉပၢၼ်ႇလိပ်းဢႃႈ မၢင်ပွၵ်ႈပေႃးဝူၼ်ႉၼႆႉ တီႈတႄႉသမ်ႉမီးတႄႉပဵၼ်တႄႉ လႃႈလီႈလၢမ်းဝူၼ်ႉၵႂႃႇၵႆႉၼင်ႇၵဝ်ႇ မၼ်းၸႂ်ႈတႄႉမီးတႄႉ။ လွင်ႈဢၼ်ဝူၼ်ႉလူမ်ႉလူမ်ႉလႅင်ႉလႅင်ႉၵႆႉမၢၵ်ႇၵဝ်ႇ။ ဢၼ်မၼ်းသုတ်းသဵင်ႈၵႂႃႇယဝ်ႉၼႆၵေႃႈ မိူၼ်ၼင်ႇၵူၼ်းတၢႆ မိူၼ်ၼင်ႇႁဝ်းထူမ်ႇၼမ်ႉလၢႆးတူၵ်းလူင်းလိၼ်ၶီႈဢေႃႈ တူၵ်းသႂ်ႇထင်ၶီႈဢေႃႈ တေပွၵ်ႈၵဵပ်းၵိၼ်ၶိုၼ်းလႆႈယူႇႁႃႉ။ ဝူၼ်ႉဝႆႉၸိူင်ႉၼႆဢိတ်းၼိုင်ႈၵေႃႈလီ။ ဢၼ်ၼႆႉမၼ်းပဵၼ်ၺၢၼ်ႇ မၼ်းၵေႃႈႁၼ်သၽႃႇဝပိူင်တႄႉၵူၺ်းၼႃႇ။ ၺၢၼ်ႇၼႆႉ မၼ်းတေၸၢင်ႈၵႂႃႇမီးသင်လႃႇ၊ မၼ်းတေလႆႈၵႂႃႇလွတ်ႈ ႁႂ်ႈပေႃးလႆႈပႃႇလိဢုမ်သူပ်းၵေႃႈဢမ်ႇၸႂ်ႈ။ ဢၽိထမ်ႇမႃႇ မီးလၢႆႁူဝ်လၢႆၸၢမ်း ပဵၼ်သင်ၽွင်ႈ မီးသင်ၽွင်ႈ တေလႆႈဢုမ်သူပ်းၵေႃႈ မၼ်းဢမ်ႇၸႂ်ႈ။ ၼႂ်းသုတ်ႉတၼ်ႇၼၼ်ႉ မီးၵႃႈႁိုဝ်၊ ဝိၼယၼႆႉ မီးၵႃႈ တေလႆႈဢုမ်သူပ်းမၼ်းမူတ်းၵွၼ်ႇ ၸင်ႇတေလႆႈ တြႃးၼႆႉ မၼ်းဝႃႈ မၼ်းမီးၸိူင်ႉၼၼ်။ တွၼ်ႈၽြႃးပဵၼ်ၸဝ်ႈႁေႃးတြႃးၼႆႉ မၼ်းပႆႇၵိူတ်ႇတူၺ်းလူးၼၼ်ႉ။ ဢၽိထမ်ႇမႃႇ သုတ်ႉတၼ်ႇတႃႇ ဝိၼႆးၼႆႉ မၼ်းပႆႇၵိူတ်ႇ တေႃႇတႄႉၵိူတ်ႇ ဢၼတ်ႉတၼႆႉၵူၺ်းၼႃႇ မၼ်းယင်းပႆႇတဵမ်တူဝ်လူး။ တေႃႇတႄႉႁေႃး ဢၼတ်ႉတလၵ်ႉၶၼသုတ်ႈၼၼ်ႉၵူၺ်းၼႃႇ ၵူၼ်းပေႃးတူၵ်းပဵၼ်ဢရိယႃႇ တူၵ်းပဵၼ်ရႁၢၼ်းတႃႇၵႂႃႇယဝ်ႉၼႃႇ။ မႃးဝူၼ်ႉၸိူင်ႉၼႆၽွင်ႈ။ ဝၢႆးသေၼၼ်ႉမႃးယဝ်ႉၼႆ ၸင်ႇတေမႃးပိင်ႇၺႃႇပႆ တေႃႇထိုင်ပေႃး 45 ဝႃႇမႃးၼႆ ၸင်ႇတေတဵမ်ၼေႃႈ။ ၼႂ်းပိတၵၢတ်ႈသၢမ်ၵွင်ၼႆႉ ပေႃးတေဢဝ်ပိတၵၢတ်ႈသၢမ်ၵွင်ဝႃႈ ဢၼ်ၸႃႉဢွၼ်တၢင်းပိူၼ်ႈလႆႈတြႃးမႃးၼၼ်ႉ ပိူၼ်ႈၵေႃႈယင်းပႆႇမီးဝိၼႆးတိူဝ်ႉ ယင်းပႆႇမီးသုတ်ႉတၼ်ႇတိူဝ်ႉ ဢၽိထမ်ႇမႃႇၵေႃႈ ပႆႇတဵမ်တိူဝ်ႉ ၵေႃႈပိူၼ်ႈယင်းလႆႈတြႃးၼႃႇ။ ၵွပ်ႈပိူဝ်ႈသင်လႆႈလႆႈၼႃႇ ၵွပ်ႈပိူဝ်ႈသင်လႆႈပဵၼ်သေၼႃႇ ၵွပ်ႈပိူဝ်ႈဝႃႈ သပ်ႉပေႇ ထမ်ႇမႃႇ ဢၼတ်ႉတႃႇ။ ပေႃးတေမႃးႁူႉႁူဝ်မူတ်းမူတ်းသဵင်ႈသဵင်ႈၼႆၵေႃႈ မၼ်းပဵၼ်ဢၼတ်ႉတတူဝ်လဵဝ်။ ဢၼ်လႂ်ၵေႃႈ ဢၼတ်ႉတၵူၺ်းၼႃႇ။ ပေႃးပွင်ႇၸႅင်ႈလႅင်းၸႂ်ဝႃႈ မၼ်းပဵၼ်ဢၼတ်ႉတ ပွႆႇၽႃႈဝၢင်းလွင်ႈတၢင်းဢၼ်ယိပ်းယၢပ်ႇၵပ်းမၼ်ႈဝႆႉဝႃႈ ပဵၼ်ႁဝ်းမီးႁဝ်းၼႆၵေႃႈ ယဝ်ႉတီႈၼၼ်ႈၵမ်းလဵဝ်။ ၸႂ်ၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ တီႈဢၼ်ႁဝ်းဝႃႈၼၼ်ႉ ထုင်းၸၢမ်ႇထမ်ႇမတႃႇၶွင်ၸႂ်ၼႆႉ တီႈႁႂ်ႈမၼ်းယူႇၼိမ် မၼ်းၶႂ်ႈၼိမ်လႆႈ။ ပေႃးမၼ်းပႆႇၸဵပ်းတႄႉတႄႉၼၼ်ႉၼႃႇ ပႆႇတုၵ်ႉၶတႄႉတႄႉၼၼ်ႉၼႃႇၼႆႉ မၼ်းတိုၵ်ႉၵႂႃႇတိၵ်းတိၵ်းဢႃႉ ပဵၼ်ထုင်းၸၢမ်ႇၸႂ်ဢႃႉ။ ပေႃးမၼ်းပႆႇၸဵပ်း ပေႃးႁဝ်းဢမ်ႇပေႉၵႂႃႇၵေႃႈ ငဝ်လပ်းဢႃႉ ၶႂ်ႈၼွၼ်းပႅတ်ႈဢႃႉ ဝူၼ်ႉၼႆၼႆၵူၺ်းၼႃႇ။ ပေႃးဢမ်ႇၸႂ်ႈၼႆၵေႃႈ ၸႂ်ၼႆႉ မၼ်းၵႂႃႇဝူၼ်ႉလွင်ႈတၢင်းၼႃႈ မိူဝ်ႈၽုၵ်ႈမိူဝ်ႈႁိုဝ်းဢႃႉ ဢဝ်မႃးဝူၼ်ႉပဵၼ်ဢသင် တီႈပျေႃႇတီႈမူၼ်ႈတီႈသိူဝ်း ဢၢပ်ႈမိူၼ်ၼင်ႇတီႈ ၶႅမ်ႉဝႆႉလူႇလူႇၼႃႇ တၢင်းၼႃႈၼၼ်ႉ တၢင်းၼႃႈၼၼ်ႉ လႆႈၵႂႃႇဝူၼ်ႉၵူၺ်း မၼ်းမီးသင်တႄႉၼႃႇ။ ၽုၵ်ႈမိူဝ်ႈႁိုဝ်းမႃးၼႆႉ တေပဵၼ်ႁိုဝ် လိူၼ်ၼႃႈပီၼႃႈမႃး တေပဵၼ်ႁိုဝ် ဢမ်ႇမီးၽႂ်ႁူႉလၢမ်းၶၢၼ်လႆႈၼႃႇ။ ႁဝ်းဝူၼ်ႉၵေႃႈ ဝူၼ်ႉၵႂႃႇ ဝူၼ်ႉမိူၼ်ၼင်ႇ လူမ်ႉလူမ်ႉလႅင်ႉလႅင်ႉၵူၺ်း မၼ်းၵေႃႈ ဝူၼ်ႉလူမ်းၵူၺ်းၼႃႇ မၼ်းပဵၼ်လူမ်းမႃးလၢႆၵူၺ်း။ မၼ်းပဵၼ်ပလႃႇမႃးလၢႆၵူၺ်း မၼ်းမီးသင်တႄႉ ပေႃးမိုၼ်းတႃမႃးၵေႃႈ ႁၢႆမူတ်း မိူၼ်ၼင်ႇၵူၼ်းၼွၼ်းလပ်းၼၼ်ႉၼႃႇ ပိူၼ်ႈႁွင်ႉ။ ၵေႃႈၼႆႉ မၼ်းႁၼ်ယူႇ မၼ်းမႃးယူႇ ပဵၼ်ယူႇ မိူဝ်ႈလဵဝ်သမ်ႉဢမ်ႇဝူၼ်ႉ။ ဢၼ်ဝူၼ်ႉၵႂႃႇၵႃႈဝႃႈၵႃႈပဵၼ်ၵေႃႈ သမ်ႉဢမ်ႇႁၼ်။ ဢၼ်ၼႆႉၵေႃႈ မိူၼ်ႁိုဝ် မိူၼ်ၵူၼ်းတႃမွတ်ႇၼႆႉၼႃႇ။ လပ်းတႃႁႃယူႇ သမ်ႉမႃး ဢီႈသင်ၵေႃႈ သမ်ႉဢမ်ႇႁၼ်။ ႁၼ်လပ်းသိင်ႇၽိတ်းၵူၺ်းမၼ်းၵေႃႈ ႁၼ်ၸဵပ်းၵူၺ်းမၼ်းၵေႃႈ ဢၼ်ၼၼ်ႉႁၼ်ယဝ်ႉၼႃႇ ဢၼ်ၸဵပ်းၼၼ်ႉ။ ဢၼ်ၸႂ်မၼ်းပဵၼ်ၸိူင်ႉၼၼ်ၸိူင်ႉၼႆ ႁၼ်ယဝ်ႉၼႃႇ ဢမ်ႇႁၼ်ၸိူင်ႉႁိုဝ်လႃႇ။ ၸႂ်တီႈမၼ်းပဵၼ်ယူႇ ၸႂ်မၼ်းၶၢၼ်ႉၵေႃႈ ႁူႉဝႃႈမၼ်းၶၢၼ်ႉယဝ်ႉလူး။ ၸႂ်မၼ်းပဵၼ်တေႃးသၵေႃႈ ဢေႃႈ မိူဝ်ႈလဵဝ်ၼႆႉ ၸႂ်ၵေႃႈဢမ်ႇလီ ပဵၼ်တေႃးသၼႃႇ။ မိူဝ်ႈလဵဝ်ၼႆႉ ၸႂ်ၵေႃႈလပ်းမူတ်း ၵဝ်ဢမ်ႇၶဝ်ႈၸႂ် ၵဝ်ထွမ်ႇမႃးၵေႃႈ လၢႆဝၼ်းယဝ်ႉ ၵဝ်ဢမ်ႇပႆႇပွင်ႇၸႂ်ၼႆ။ ဢေႃႈ မိူဝ်ႈလဵဝ်ၼႆႉ ၸႂ်ပဵၼ်မေႃးႁၵေႃႈ ႁူႉဝႃႈမၼ်းပဵၼ်မေႃးႁ။ ၸႂ်ပဵၼ်မႃႇၼၼႆၵေႃႈ ႁူႉဝႃႈမၼ်းပဵၼ်မႃႇၼ။ ၵဝ်ထွမ်ႇၼႆႉ ပဵၼ်ၸိူင်ႉၼၼ်ၸိူင်ႉၼႆ ပိူၼ်ႈဝႃႈၼႆႉ ၸိူင်ႉၼၼ်ၸိူင်ႉၼႆ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ၸႂ်မႃႇၼ။ ဢေႃႈ မိူဝ်ႈလဵဝ်ၼႆႉ ၸႂ်တိုၵ်ႉပဵၼ်မႃႇၼ၊ မိူဝ်ႈလဵဝ် ၸႂ်တိုၵ်ႉပဵၼ်လေႃးၽ။ မိူဝ်ႈလႂ်မၼ်းပဵၼ်ၸႂ်လမ်ၸႂ်ၵမ်ႇ ပဵၼ်ၸႂ်တေႃးသၵေႃႈ ႁူႉႁၼ်တၼ်းၸွမ်း။ မၼ်းပဵၼ်ယင်းႁူႉဝႃႈမၼ်းပဵၼ်၊ မၼ်းမိူၵ်ႈယင်းႁူႉဝႃႈမၼ်းမိူၵ်ႈၼႆၵေႃႈ ယင်းလီလိူဝ်သေ ဢၼ်မိူၵ်ႈသမ်ႉဢမ်ႇႁူႉမိူၵ်ႈ ဢၼ်ပဵၼ်သမ်ႉဢမ်ႇႁူႉပဵၼ်လႄႈ လႃႈလီႈႁဵတ်းလႃႈလီႈလၢမ်းၵႂႃႇၸိူင်ႉၼႆတႄႉ ယင်းႁၢႆႉယင်းမိူၵ်ႈလိူဝ်သေ ဢၼ်ၵူၼ်းႁူႉမိူၵ်ႈယင်းႁူႉဝႃႈတူဝ်ၸဝ်ႈၵဝ်ႇမိူၵ်ႈဝႃႈ။ တူဝ်ၸဝ်ႈၵဝ်ႇႁူႉလႅတ်းသႅဝ်းသေတႃႉၼႆၵေႃႈ သမ်ႉဢမ်ႇႁူႉတူဝ်ၸဝ်ႈၵဝ်ႇမိူၵ်ႈ ဢၼ်ဝႃႈၼၼ်ႉ သမ်ႉၶိုၼ်းမိူၵ်ႈလိူဝ်သေ ဢၼ်ၵူၼ်းမိူၵ်ႈလႄႈႁူႉမိူၵ်ႈဝႃႈ။ ၵူၼ်းဢမ်ႇလီ သမ်ႉႁူႉဝႃႈၸဝ်ႈၵဝ်ႇဢမ်ႇလီၼႆ သမ်ႉၶိုၼ်းမိူၵ်ႈဝႃႈ။ ၵူၼ်းတူဝ်ၸဝ်ႈၵဝ်ႇဝႃႈဢမ်ႇလီ ၵဝ်ၼႆႉဢမ်ႇလီလူးၼႆၼႆ မၼ်းယင်းယွမ်းႁပ်ႉတူဝ်မၼ်းလႆႈၼႆ ပဵၼ်ၵူၼ်းမိူၵ်ႈဝႃႈၼၼ် ယင်းပဵၼ်ၵူၼ်းလီဝႃႈ။ ၵူၼ်းတီႈမိူၵ်ႈၼၼ်ႉ ႁဵတ်းသင်ၵေႃႈ သမ်ႉဝႃႈလီယူႇ သမ်ႉဢမ်ႇႁူႉဝႃႈၸဝ်ႈၵဝ်ႇႁဵတ်းၼႆ ၽိတ်းထုၵ်ႇၵေႃႈဢမ်ႇႁူႉၼႆ ၶႅၼ်းမိူၵ်ႈဝႃႈၼၼ်။ ဢၼ်ၼႆႉ ပွင်ႇဝႃႈ ႁဝ်းတူၺ်းၼႂ်းၸႂ် ဢၼ်ဝႃႈၼၼ်ႉ တေလႆႈႁူႉႁၼ်ၸိူင်ႉၼႆ။ ၸႂ်မၼ်းပဵၼ်ႁိုဝ်မီးႁိုဝ်ၵေႃႈ ႁူႉႁၼ်တၼ်းၸွမ်းမၼ်း။ ၸႂ်ၶႂ်ႈလႆႈၶႂ်ႈမီးၵေႃႈ ႁူႉႁၼ်တၼ်းၸွမ်း ၶႂ်ႈလႆႈၶႂ်ႈမီး။ ၸႂ်ဝူၼ်ႉတၢင်းလင်တၢင်းၼႃႈၵေႃႈ ႁူႉႁၼ်တၼ်းၸွမ်း တီႈမၼ်းဝူၼ်ႉလွင်ႈတၢင်းၼႃႈတၢင်းလင်ၼၼ်ႉ။ ထိုင်တီႈၵမ်းလိုၼ်းသုတ်းမႃးၼႆႉၵေႃႈ ပိူဝ်ႈသင်လႄႈ ၸႂ်ၼႆႉ ပေႃးပဵၼ်တၢၼ်ႇၼႆႉတၢၼ်ႇၼိူဝ် ပေႃးဢမ်ႇဢုပ်ႉပိူင်ႇၽွင်းငမ်းလႆႈလႃႇ။ ၵွပ်ႈပိူဝ်ႈဝႃႈ ၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း၊ မၼ်းပဵၼ်ဢၼတ်ႉတ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ။ ပေႃးဢဝ်ၼႂ်းမႁႃႇသတိပထၢၼ်ႇမႃးၵေႃႈ ၸိတ်ႉတႃႇၼုပတ်ႉသၼႃႇ သတိပထၢၼ်ႇ တူၺ်းၸႂ်ႁၼ်ၼႂ်းၸႂ် ႁၼ်တီႈဢၼ်မၼ်းမီးၸႂ် တူၺ်းၵႂႃႇတူၺ်းမႃးၸႂ် ဢေႃႈ ၸႂ်ၼႆႉ မၼ်းပဵၼ်ၸိူင်ႉၼႆ မၼ်းဢမ်ႇၼိမ်သဝ်း ႁႂ်ႈႁၼ်ၼႂ်းမၼ်း ႁၼ်တီႈမၼ်းဝူၼ်ႉတၢင်းလင်တၢင်းၼႃႈ ဢမ်ႇဝူၼ်ႉသင် ႁႂ်ႈႁၼ်ၼႂ်းမၼ်း ႁၼ်တီႈဢၼ်မၼ်းဢမ်ႇမီးတႄႉ ၸႂ်ၼႆႉၵေႃႈ ဢမ်ႇမီးတႄႉလူးၼႆ ၸႂ်ၵဝ်တႄႉလူးၼႆ။ ပေႃးပဵၼ်ၸႂ်ၵဝ်တႄႉၼႆ ၵဝ်လူဝ်ႇဢုပ်ႉပိူင်ႇၽွင်းငမ်းၸီႉသင်လႆႈလူးၼႆ။ ၵွပ်ႈပိူဝ်ႈမၼ်းဢမ်ႇၸႂ်ႈၸႂ်ၵဝ်လႄႈ မၼ်းၶႂ်ႈပဵၼ်ႁိုဝ်မီးႁိုဝ်ၵေႃႈ မၼ်းၵႂႃႇဝႃႈၵႂႃႇပဵၼ်။ ၵူၺ်းၵႃႈ ႁဵတ်းႁိုဝ်လႄႈ မၼ်းပေႃးတေၼိမ် ႁဵတ်းႁိုဝ်လႄႈ မၼ်းပေႃးတေတူၵ်း ႁဵတ်းႁိုဝ်လႄႈ မၼ်းတေဢမ်ႇပေႉဝူၼ်ႉ လွင်ႈတႂ်ႈလွင်ႈၼိူဝ်ၼႆႉ တေလႆႈႁဵတ်းလၢႆးလႂ် ႁဝ်းၵေႃႈသွၼ်ဢဝ် လၢႆးမၼ်းၵေႃႈ မၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမိူၺ်ႈၵႅၼ်ႇမႃးၸိုင်ၵေႃႈ ႁဝ်းယႃႇပေၵူဝ် ယႃႇပေၵၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေယွၼ်ႇယၢၼ်တၢင်းၶတ်းၸႂ်။ ၼင်ႇႁိုဝ်ၸဵပ်းၵိူတ်ႇ ၼင်ႇႁိုဝ်တုၵ်ႉၶၵိူတ်ႇ ပေႃးၸဵပ်း ပေႃးတုၵ်ႉၶမႃးယဝ်ႉၵေႃႈ ယႃႇပေၶၢႆႉ ယႃႇပေၼိုင် ယႃႇပေၽိုၼ်ႉ။ ပေႃးဢမ်ႇၶၢႆႉ ဢမ်ႇၼိုင် ဢမ်ႇၽိုၼ်ႉၼႆၵေႃႈ မၼ်းတိုၼ်းႁၼ်ဢႃႈ။ ၸႂ်ၼႆႉ မၼ်းၵွႆႈၵွႆႈ ယွႆႈလူင်း ယွႆႈလူင်း ယွႆႈလူင်းဢႃႈ မၼ်းတေၵွႆႈၵွႆႈ ပဵၼ်ဢၼ်ၼိုင်ႈမႃး ပဵၼ်ၸႂ်လဵဝ်မႃး။ ၸွင်ႇဝႃႈ ၸဵပ်းမီးတီႈလႂ်ၵေႃႈ ၸႂ်မီးတီႈၼၼ်ႈ၊ တုၵ်ႉၶမီးတီႈလႂ်ၵေႃႈ ၸႂ်ၵေႃႈ ပေႃႇၵိူတ်ႇၶိုၼ်ႈတီႈၼၼ်ႈ။ မၼ်းၸင်ႇတေၸု ၸင်ႇတေလူမ်းလႆႈ ၸႂ်တူဝ်ၼၼ်ႉ။ ၵွပ်ႈပိူဝ်ႈၼၼ်ၼႃႇ ၼႂ်းၸိတ်ႉတၼုပသ်သၼသတိပထၢၼ်ႇလႄႈသင် ၼႂ်းဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတၼၼ်ႉလႄႈသင် ၼႂ်းတွၼ်ႈၵၢၼ် ဢၼတ်ႉတလၵ်ႉၶၼသုတ်ႈၼၼ်ႉ တီႈၽြႃးပဵၼ်ၸဝ်ႈႁဝ်းႁေႃးဝႆႉ။ ၵွပ်ႈပိူဝ်ႈ သဵၼ်ႈတၢင်းဢၼ်တီႈဝႃႈမႃးၼႆႉ မၼ်းပဵၼ်သဵၼ်ႈတၢင်းတႃႇတေဢမ်ႇၵိူတ်ႇ။ ပေႃးဢမ်ႇၶႂ်ႈၵိူတ်ႇၵေႃႈ တေလႆႈႁဵတ်းၸိူင်ႉၼႆ။ ပေႃးၵိူတ်ႇၵေႃႈ ႁူႉဝႃႈထဝ်ႈ၊ ပေႃးထဝ်ႈၵေႃႈ ႁူႉဝႃႈပဵၼ်၊ ပေႃးပဵၼ်ၵေႃႈ ႁူႉဝႃႈတၢႆ၊ ထူပ်းၺႃးၵေႃႈ ႁူႉဝႃႈ တိုၼ်းတေလႆႈၽၢတ်ႇယၢၼ်၊ တိုၼ်းတေပဵၼ်တုၵ်ႉၶ။ ပေႃးႁူႉႁၼ်သၽေႃးဢၼ်ၼႆႉယဝ်ႉၼႆၸိုင် မၼ်းတေဢမ်ႇၵိူတ်ႇဢႃႈ။ တီႈၵႄႇသုတ်းမၼ်း မၼ်းၵိူတ်ႇယူႇသေတႃႉၼႆၵေႃႈ ဢမ်ႇပွၵ်ႈၸဵတ်းပွၵ်ႈ ဢမ်ႇပူၼ်ႉၸဵတ်းပွၵ်ႈၵေႃႈ မၼ်းဢမ်ႇၵိူတ်ႇယဝ်ႉဢႃႈ။ မၼ်းပဵၼ်သဵၼ်ႈတၢင်းတီႈဢမ်ႇၵိူတ်ႇ။ မၼ်းဢမ်ႇၵိူတ်ႇယၢဝ်းဢႃႈ။ ပေႃးမၼ်းၵိူတ်ႇၵေႃႈ ၵိူတ်ႇပွတ်းပွတ်းၼၼ်ႉၼႃႇ။ ၵိူတ်ႇယဝ်ႉၵေႃႈ မၼ်းၵေႃႈၵိူတ်ႇၶိုၼ်းတီႈ ဢပႄႇသီႇၽုမ်ႇမိၼၼ်ႉၼႃႇ၊ မၼ်းတေၶိုၼ်ႈၵႂႃႇၵိူတ်ႇတၢင်းမိူင်းၽီပုၼ်ႉၼႃႇ။ ဢၼ်ၼႆႉပဵၼ်တြႃးတီႈဢမ်ႇလူဝ်ႇလႆႈၵိူတ်ႇထႅင်ႈ။ ပေႃးဢမ်ႇၵိူတ်ႇၵေႃႈ ၶႅမ်ႉမၼ်းၼႃႇ၊ မၼ်းဢမ်ႇလူဝ်ႇထဝ်ႈ လူဝ်ႇပဵၼ် လူဝ်ႇတၢႆဢဝ်လူး။ ၵွပ်ႈပိူဝ်ႈၵိူတ်ႇၼၼ်ႉၼႃႇ မၼ်းၸင်ႇတေထဝ်ႈလႆႈ ပဵၼ်လႆႈ တၢႆ။ ပေႃးဢမ်ႇၶႂ်ႈထဝ်ႈ ၶႂ်ႈပဵၼ် ၶႂ်ႈတၢႆၵေႃႈ ယႃႇပေၵိူတ်ႇၼၼ်ႉၼႃႇ။ ၼႆႉမၼ်းပဵၼ်တြႃး ဢမ်ႇလူဝ်ႇၵိူတ်ႇထႅင်ႈဢဝ်ဢႃႈ။ ပေႃးႁဝ်းႁူႉႁၼ်ပွင်ႇၸႅင်ႈလႅင်းၸႂ်ၸိူင်ႉၼႆၵေႃႈ ႁဝ်းၵေႃႈတေဢမ်ႇလႆႈၵိူတ်ႇထႅင်ႈဢဝ်ဢႃႈ။ ပေႃးႁဝ်းမေႃပွႆႇၽႃႈဝၢင်း တေႃႇဢၼ်ၸႂ်တိတ်း ၸႂ်ၸပ်း ၸႂ်ပႅၼ်ႇ ဢၼ်ႁၵ်ႉတူဝ်ၵူဝ်တၢႆၼၼ်ႉ ၼႆႉ ၽြႃးပဵၼ်ၸဝ်ႈႁေႃး ဢၼတ်ႉတလၵ်ႉၶၼသုတ်ႈ ဢၼ်ၼႆႉ ႁဝ်းတႄႉၵေႃႈ သပ်းလႅင်းလၢၵ်ႈၼၢၵ်ႈမၼ်း ႁႂ်ႈၵႂၢင်ႈ ႁႂ်ႈႁဝ်းပွင်ႇၸႅင်ႈလႅင်းၸႂ်ၵႂၢမ်းတႆးၼၼ်ႉၼႃႇ။ ၽြႃးပဵၼ်ၸဝ်ႈၵေႃႈ ႁေႃးၵပ်းၵၢႆႇလူၺ်ႈလွင်ႈ ဢၼတ်ႉတလၵ်ႉၶၼသုတ်ႈ ၶၼ်ႇထႃႇႁႃႈပိူင် လႄႈသင် ဢမ်ႇမၼ်ႈၵိုမ်းပဵၼ်တုၵ်ႉၶ ဢမ်ႇဢုပ်ႉပိူင်ႇၽွင်းငမ်းမၼ်းလႆႈ ပဵၼ်ဢၼတ်ႉတ။ သမ်ႇမႃႇတိတ်ႉထိ ႁၼ်သၽႃႇဝၶွင်ၶၼ်ႇထႃႇႁႃႈပိူင်ၼႆႉ ဢမ်ႇမၼ်ႈၵိုမ်းပဵၼ်တုၵ်ႉၶ။ သမ်ႇမႃႇသင်ႇၵပ်ႉပ ဝူၼ်ႉဝႃႈမၼ်းပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼႆႉ ပဵၼ်ဢၼတ်ႉတ။ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ ပဵၼ်ဢၼတ်ႉတ။ ဢမ်ႇၸႂ်ႈတူဝ်ႁဝ်း ၸႂ်ႁဝ်း ဢမ်ႇၸႂ်ႈၸဵပ်းႁဝ်း ပဵၼ်ဢၼတ်ႉတၼၼ်ႉၼႃႇ။ ဢၼ်ၼႆႉ ႁဝ်းမႃးတွၼ်ႈၼႂ်းၸႂ်ၼႃႇ။ ၸႂ်တီႈမၼ်းႁဵၼ်ႁူႉ ႁူႉယူႇမိူဝ်ႈလဵဝ် ၽွင်းယၢမ်းမိူဝ်ႈလဵဝ်ၼႆႉၼႆၵေႃႈ ဢမ်ႇၸႂ်ႈၸႂ်ႁဝ်း ဢၼ်ၼႆႉၸိူဝ်းလွင်ႈ မၼ်းပဵၼ်ဢၼတ်ႉတ။ ပေႃးမႃးထိုင်တွၼ်ႈၼႆႉယဝ်ႉၼႆၵေႃႈ ၸဝ်ႈ ႁဝ်းဝႃႈ ၸဝ်ႈဝပႃႉၼႆႉၵေႃႈ မၼ်းၸဝ်ႈၵေႃႈ တူၵ်းပဵၼ်ရႁၢၼ်းတၢင်ႇၵႂႃႇတီႈၼႆႈ မႃးပွင်ႇၸႅင်ႈလႅင်းၸႂ် ၼႂ်းဝိၺ်ႇၺၢၼ်ႇၼၶၼ်ႇထႃႇ ဢၼတ်ႉတတူဝ်ၼႆႉ။ ၵွပ်ႈပိူဝ်ႈဝိၺ်ႇၺၢၼ်ႇတူဝ်ၼႆႉၼႆႉ မၼ်း ဝႃႈၸိူဝ်းလႃႇ မၼ်းၶႂၢၵ်ႈၵႂႃႇ မၼ်းၼမ်လူင် မၼ်းဢမ်ႇၸႂ်ႈဝႃႈဢၼ်လဵဝ်ၵူၺ်းၼႃႇ၊ မၼ်းၵေႃႈဝူၼ်ႉၼႆ သိုပ်ႇဝူၼ်ႉၼႆ သိုပ်ႇႁဵတ်းၸွမ်းၼႆ သိုပ်ႇထိင်းၸႂ်ႁႂ်ႈလႆႈၼၼ်ႉၼႃႇ။ ယႃႇပေၸႂ်ပိဝ်ၵႂႃႇတၢင်းၼႆႉတၢင်းၼၼ်ႉ၊ ထိင်းၸႂ်တူဝ်ၼိုင်ႈတူဝ်လဵဝ်ဝႆႉ ႁႂ်ႈမၼ်းလႆႈၼၼ်ႉၼႃႇ။ တေႃႇထိုင်ပေႃးထိင်းလႆႈတႄႉၵေႃႈ မၼ်းတူၵ်းပႅတ်ႈတီႈၸႂ်တူဝ်ၼၼ်ႉၵမ်းလဵဝ်ၼႃႇ၊ ၼႂ်းဝိၺ်ႇၺၢၼ်ႇတူဝ်ၼႆႉ။ ၵူၺ်းၵႃႈ ၼႂ်းဝိၺ်ႇၺၢၼ်ႇၸႂ်တူဝ်ၼႆႉ ပေႃးမၼ်းတူၵ်းယဝ်ႉၼႆလႄႈ ဝေႇတၼႃႇလႄႈရုပ်ႈၼႆႉ မၼ်းၵေႃႈၵိုတ်းပႅတ်ႈလၢႆးလဵဝ်ၵမ်းလဵဝ်။ ပေႃးမၼ်းၵိုတ်းပႅတ်ႈလၢႆးလဵဝ်ၵေႃႈ မၼ်းၵေႃႈၶိုၼ်ႈၵၼ်ၵမ်းလဵဝ်ၵၼ်သၢမ်မၢၵ်ႈဢႃႈ။ ၵွပ်ႈပိူဝ်ႈ ပေႃးဢဝ်ၸႂ်ပဵၼ်ၽူႈဢွၼ်ႁူဝ်ယဝ်ႉၼႆၸိုင် ၼႂ်းမႁႃႇသတိပထၢၼ်ႇၼၼ်ႉၼႆၵေႃႈ ၵႃႇယၸိတ်ႉတ ပေႃးၸိတ်ႉတဢွၼ်ႁူဝ်ၵေႃႈ ဝေႇတၼႃႇ ထမ်ႇမႃႇ ၵႃႇယ မၼ်းတေမႃးႁုပ်ႈႁူဝ်တီႈၸိတ်ႉတတူဝ်ၼၼ်ႉ။ ပေႃးမၼ်းမႃးႁုပ်ႈႁူဝ်တီႈၼၼ်ႈယဝ်ႉၼႆၵေႃႈ မၼ်းၵေႃႈၵွႆပႅတ်ႈတီႈၼၼ်ႈ တီႈဢၼ်ၸႂ်တူဝ်ၼၼ်ႉ ၸႂ်မၼ်းႁပ်ႉႁူႉလႆႈၼႂ်းတူဝ်ၼႂ်းၸႂ် ၼႂ်းၸဵပ်းတူဝ်ၼၼ်ႉၵေႃႈ မၼ်းၵေႃႈၵွႆပႅတ်ႈတီႈဢၼ်ၸႂ်ႁူႉ ႁပ်ႉႁူႉလႆႈၵူႈၸိူဝ်ႉၵူႈလွင်ႈတီႈၼၼ်ႈၵမ်းလဵဝ်ၵေႃႈ ၵွႆၶိုၼ်ႈပႅတ်ႈယဝ်ႉၵေႃႈ မၼ်းၵေႃႈၶိုၼ်ႈၵမ်းလဵဝ်ၵၼ်။ သေႃးတႃႇၵႃႇမိမၵ်ႉ သၵတႃႇၵႃႇမိၽူဝ်ႇ ဢၼႃႇၵႃႇမိမၵ်ႉ ဢၼႃႇၵႃႇမိၽူဝ်ႇ ဢရထမၵ်ႉ ဢရထၽူဝ်ႇ တူၵ်းပဵၼ်ၸဝ်ႈရႁၼ်းတႃႇ ၸဝ်ႈၽတ်ႉတိယ သမ်ႉတူၵ်းပဵၼ်သေႃးတႃႇပၼ်ႇၵႂႃႇၼၼ်ႉၼႃႇ။ ပေႃးပွင်ႇၸႅင်ႈလႅင်းၸႂ်ယဝ်ႉၵေႃႈ ၼႂ်းဝၼ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ႁေႃးၵပ်းၵၢႆႇလူၺ်ႈလွင်ႈဢၼတ်ႉတ တွၼ်ႈဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတ ၵေႃႈပဵၼ်လွၵ်းလၢႆးတီႈႁဝ်းၽိုၵ်းယူႇၵူႈဝၼ်းၵူၺ်းၼင်ႇၵဝ်ႇ။ ၵူၺ်းၵႃႈ ႁဝ်းတေဢဝ်ၼမ်ႉၼၵ်းဢၼ်လႂ် ၵွပ်ႈပိူဝ်ႈမိူဝ်ႈၼႆႉ ႁဝ်းဢဝ်ၼမ်ႉၼၵ်းလွင်ႈၸႂ်ၼၼ်ႉၼႃႇ။ ဢဝ်ၼမ်ႉၼၵ်းလွင်ႈၸႂ် ၸႂ်ၼႆႉၵူၺ်းၵေႃႈ ပေႃးႁဝ်းမေႃဝူၼ်ႉ မေႃထတ်း မေႃသၢင်ႈၼႆၵေႃႈ မၼ်းၵေႃႈပဵၼ်တြႃး မၼ်းၸင်ႇဢွၼ်ႁဝ်းပူၼ်ႉလႆႈ။ ပေႃးႁဝ်းပွင်ႇၸႅင်ႈလႅင်းၸႂ် ပေႃးလွင်ႈတၢင်းၸႂ် ဢၼ်ႁၢဝ်ႈႁႅင်းၵိူတ်ႇၶိုၼ်ႈမႃး ၸွင်ႇဝႃႈ ယႃႇပေႁၵ်ႉတူဝ်ၵူဝ်တၢႆ။ မိူဝ်ႈဝႃးၼႆႉ ႁႂ်ႈၸုၼ်ႉတူဝ် ၵွပ်ႈပိူဝ်ႈ ပေႃးၸုၼ်ႉတူဝ်ယဝ်ႉၼႆၵေႃႈ ၸႂ်လႄႈဝေႇတၼႃႇ မၼ်းမႃးတီႈၼၼ်ႈ။ ပေႃးမၼ်းၽၢၼ်ႇၼႆ မၼ်းပႆႇ မၼ်းၽၢၼ်ႇမႃးယဝ်ႉ ယင်းဢမ်ႇပဵၼ်သင်တိူဝ်ႉၼႆၵေႃႈ ၵေႃႈလႆႈႁၢမ်ႈႁႂ်ႈၸုၼ်ႉၸႂ်။ ပေႃးမၼ်းၽၢၼ်ႇတူဝ်မႃးယဝ်ႉၼႆၵေႃႈ မၼ်းမႃးၺႃးၸႂ်ဢႃႉ ၼၼ်ႉလႄႈ ၸွင်ႇဝႃႈ ဢၼ်ႁၵ်ႉၼႃႇလိူဝ်တူဝ်ၼႆႉ ပဵၼ်ၸႂ်လူး။ ၵေႃႈၼႆ ဢဝ်ၸႂ်ပႅတ်ႈယဝ်ႉၼႆၵေႃႈ လွင်ႈဝေႇတၼႃႇ ပေႃးဝိၺ်ႇၺၢၼ်ႇ ၵႂႃႇယဝ်ႉ ဝေႇတၼႃႇ တင်းမူတ်းတင်းသဵင်ႈၼၼ်ႉ ၼႂ်းၸိတ်ႉတ လပ်းၵႂႃႇယဝ်ႉၼႆၵေႃႈ ဝေႇတၼႃႇထမ်ႇမ ၼႂ်းၵႃႇယၼႆႉၵေႃႈ မၼ်းၵေႃႈလပ်းၸွမ်းၵၼ်ၵမ်းလဵဝ် ၶၢတ်ႇၸွမ်းၵၼ်ၵမ်းလဵဝ်ၼၼ်ႉၼႃႇ။ ၸင်ႇတေတူၵ်းပဵၼ်ရႁၼ်းတႃႇၵႂႃႇၵမ်းလဵဝ် ၸဝ်ႈဝႃႈပႃႉၼၼ်ႉ ၸဝ်ႈၽတ်ႉတိယၼၼ်ႉ ၸင်ႇတေတူၵ်းပဵၼ်သေႃးတႃႇပၢၼ်ႇၵႂႃႇ။ ၼႆႉ ၽြႃးပဵၼ်ၸဝ်ႈႁဝ်းၵေႃႈ လႆႈႁေႃးမႃး ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ မိူဝ်ႈလိူၼ်တႆး 8 လွင်ႈ 2 ၶမ်ႈ ဢၼ်ႁေႃးၵပ်းၵၢႆႇလူၺ်ႈဢၼတ်ႉတလၵ်ႉၶၼသုတ်ႈၼၼ်ႉ ႁေႃးလႆႈဝၼ်းထူၼ်ႈ 2 လိူၼ် 9 မိူင်းလွင်ႈ 2 ၶမ်ႈၼၼ်ႉ ၸဝ်ႈရႁၼ်းတႃႇၵေႃႈ ၸဝ်ႈၵေႃးတၺ်ႇၺၼႆႉ တူၵ်းပဵၼ်ရႁၼ်းတႃႇၵႂႃႇ မိူဝ်ႈလိူၼ်လွင်ႈ 1 ၶမ်ႈ။ ၸဝ်ႈဝႃႈပႃႉ ႁၢမ်ႈတူၵ်းပဵၼ်ရႁၼ်းတႃႇ မိူဝ်ႈလိူၼ်လွင်ႈ 2 ၶမ်ႈ။ ၸဝ်ႈၽတ်ႉတိယ ႁၢမ်ႈတူၵ်းပဵၼ်သေႃးတႃႇပၢၼ်ႇ မိူဝ်ႈလိူၼ်လွင်ႈ 2 ၶမ်ႈၼင်ႇၵဝ်ႇ။ ပေႃးထိုင်မိူဝ်ႈၽုၵ်ႈမႃး လိူၼ်လွင်ႈ 3 ၶမ်ႈ ၸဝ်ႈၽတ်ႉတိယ ၸင်ႇတေတူၵ်းပဵၼ်ရႁၼ်းတႃႇ၊ ၸဝ်ႈမႁႃႇၼၢမ်ႇ ၸင်ႇတေတူၵ်းပဵၼ်သေႃးတႃႇပၢၼ်ႇ၊ ၸဝ်ႈဢသ်ႉသၸိ ၸင်ႇတေလွင်းသေႃးတႃႇပၢၼ်ႇၼၼ်ႉၼႃႇ။ မၼ်းၵေႃႈၵႂႃႇပဵၼ်ဝၼ်းပဵၼ်တွၼ်ႈ ၵွပ်ႈပိူဝ်ႈမၼ်းပဵၼ်တြႃးပရမတ်ႉၼႃႇ၊ တြႃးတီႈမၼ်းၶဝ်ႈလွၼ်ႉၶဝ်ႈၵႅၼ်ႇ ဝႃႈသိုဝ်ႈသႄႉလႅဝ်းၵေႃႈ ငၢႆႈငၢႆႈပွတ်းပွတ်း ဢမ်ႇလူဝ်ႇယၢဝ်းၼၼ်ႉၼႃႇ၊ ဢမ်ႇလူဝ်ႇသႂ်ႇၵိရိယႃႇမၼ်းၼမ်၊ ဢမ်ႇလူဝ်ႇသႂ်ႇမွၵ်ႇသႂ်ႇဝႆမၼ်းၼမ်မၼ်းၼႃႇ။ ၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း ၸုၼ်ႉသၺ်ႇၺႃႇ ၸုၼ်ႉသင်ႇၶႃႇရၵၼ်ၼႃႇ။ ပေႃးၸုၼ်ႉတူဝ်ၼႆၵေႃႈ ၸုၼ်ႉတူဝ် ၵူၺ်းၵႃႈ ၸုၼ်ႉတူဝ်ၼႆႉ မၼ်းဢမ်ႇၸႂ်ႈတူဝ်ဢၼ်ၼိုင်ႈဢၼ်လဵဝ်ဢႃႈ။ ၼႂ်းတူဝ်တူဝ်ၼႆႉ ၼႂ်းရုပ်ႈၶၼ်ႇထႃႇတူဝ်ၼႆႉၵေႃႈ ဝိၺ်ႇၺႃႇၼ ဝေႇတၼႃႇၼၶၼ်ႇထႃႇ သၺ်ႇၺႃႇၼၶၼ်ႇထႃႇ သင်ႇၶႃႇရၼၶၼ်ႇထႃႇၵေႃႈ မၼ်းၶိုၼ်းဢဝ်ႁုပ်ႈႁူဝ်မႃးၸူးတီႈၼၼ်ႈ။ ပေႃးပဵၼ်မႁႃႇသတိပထၢၼ်ႇၼႆၵေႃႈ ပေႃးဢဝ်ၵႃႇယႃႇၼုပတ်ႉသၼႃႇသတိပထၢၼ်ႇ ယႅၵ်ႉတူၺ်းၼႂ်းတူဝ်ၵေႃႈ ၸိတ်ႉတ ဝေႇတၼႃႇ ထမ်ႇမၵေႃႈ မႃးၸူးတီႈၼၼ်ႈ။ ပေႃးမႃးတီႈၸႂ်ၵေႃႈ မိူၼ်ၼၼ်ၼႃႇ မၼ်းတေႁုပ်ႈႁူဝ်ၼႂ်းၶၼ်ႇထႃႇႁႃႈပိူင်ၼႆႉ မႃးၸူးတိၵ်းတိၵ်းဢႃႈ။ ပေႃးဢဝ်လၢႆးဝိပတ်ႉသၼႃႇဝႃႈၼႆႉ မၼ်းတေပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈလၢႆးဝိပတ်ႉသၼႃႇၼႆႉ မၼ်းႁဵတ်းႁႂ်ႈတိုၼ်ႇယူႇၵပ်းပၸ်ႉၸုပၼ်ႇ ၽွင်းယၢမ်းလဵဝ်ၼၼ်ႉၼႃႇ။ ၼင်ႇႁိုဝ်လႄႈ လူမ်းတေႁႅင်း ၾႆးတေလုၵ်ႉ လိၼ်တေၶႅမ် ၼမ်ႉတေႁႅင်ႈ ၼင်ႇၼႆ ၾႆးတေလုၵ်ႉ လူမ်းတေႁႅင်း ၾႆးတေလုၵ်ႉ ၶဝ်ႈတေသုၵ်း ၼမ်ႉတေႁႅင်ႈၼၼ်ႉ မၼ်းႁုပ်ႈၸူးႁူဝ် မူတ်းမူတ်းသဵင်ႈသဵင်ႈလႄႈ ပိုင်ႈဢိင်ထၢတ်ႈတီႈၼမ်ႉလူမ်းၾႆးလႄႈ ၽဝ်ၼၼ်ႉ ပိုင်ႈဢိင် သီႇတူဝ်ၼႆႉ ၶဝ်ၽဝ်ၼႃႇ။ ၵူၺ်းၵႃႈ ဢၼ်တူဝ်ထုၵ်ႇၽဝ်ၼႆႉၵေႃႈ မၼ်းပဵၼ်ၼႃႈတီႈတႃႇတေထုၵ်ႇၽဝ်ၼၼ်ႉၼႃႇ။ ပိူင်တႅၵ်ႈမၼ်း မၼ်းသီႇတူဝ်ၼႆႉ မၼ်းပဵၼ်ၶိူင်ႈ တႃႇတေႁႂ်ႈမၼ်းၶၢတ်ႇပႅတ်ႈၼၼ်ႉၼႃႇ။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၢင်ပွၵ်ႈ ပေႃးၶဝ်ၽဝ်ရုပ်ႈၼႆၵေႃႈ ၵွပ်ႈပိူဝ်ႈပိုင်ႈဢိင်လိူဝ်သေ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ သင်ႇၶႃႇရ မၼ်းမိူၼ်ၼင်ႇမီးယူႇသီႇၶႃၼၼ်ႉၼႃႇ။ မၼ်းၽဝ်ရုပ်ႈ ၵေႃႈပိုင်ႈဢိင်လိူဝ်သေၶဝ်သီႇၵေႃႉၼႆႉ ၽဝ်ၸွမ်းၼၼ်ႉၼႃႇ မၼ်းၸင်ႇတေၶၢတ်ႇလႆႈၼႃႇ။ ၵေႃႈၼႆ ပေႃးဢဝ်ၸႂ်ၽဝ်ၼႆၵေႃႈ သမ်ႉၶိုၼ်းပိုင်ႈဢိင်ရုပ်ႈ ဝေႇတၼႃႇ သၺ်ႇၺႃႇ သင်ႇၶႃႇရၼၼ်ႉ ၽဝ်မၼ်းၼႃႇ ၵမ်းၼႆႉ။ ၵေႃႈၼႆ ပေႃးဢဝ်ဝေႇတၼႃႇ တႃႇတေၽဝ်ဝေႇတၼႃႇၼၼ်ႉၼႆၵေႃႈ သမ်ႉၶိုၼ်းပိုင်ႈဢိင်ရုပ်ႈ ဝိၺ်ႇၺၢၼ်ႇ သၺ်ႇၺႃႇ သင်ႇၶႃႇရ။ ၵေႃႈၼႆ တႃႇတေၽဝ် သၺ်ႇၺႃႇၼၼ်ႉၼႆၵေႃႈ သမ်ႉပိုင်ႈဢိင်လိူဝ်သေ သင်ႇၶႃႇရ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ။ ၵေႃႈၼႆ တႃႇတေၽဝ်သင်ႇၶႃႇရၼၼ်ႉၼႆၵေႃႈ သမ်ႉပိုင်ႈဢိင်လိူဝ်သေ ရုပ်ႈ ဝိၺ်ႇၺၢၼ်ႇ ဝေႇတၼႃႇ သၺ်ႇၺႃႇ။ ဢၼ်ၼႆႉ မၼ်းႁုပ်ႈႁူဝ်ၵၼ်တိၵ်းတိၵ်းဢႃႈ၊ မၼ်းမႃးၸူးၵၼ်ၼႆလႄႈ တႃႇတေၽဝ် တႃႇတေသူၼ်းၾႆးႁႂ်ႈမၼ်းလုၵ်ႉ တင်းမူတ်းတင်းသဵင်ႈ တီႈမၼ်းပိုင်ႈဢိင်ၵၼ် ၼိူဝ်ၵၼ်ၼႆ ႁႂ်ႈပေႃးလုၵ်ႉပေႃးၶႅမ်ႉ ႁႂ်ႈပေႃးသုတ်းပေႃးသဵင်ႈၵႂႃႇၼၼ်ႉ ႁႂ်ႈၵိလေႇသႃႇၼၼ်ႉ ပေႃးတူၵ်းၵႂႃႇၼၼ်ႉၼႆၵေႃႈ မၼ်းၵေႃႈပဵၼ်ၸိူင်ႉၼၼ်။ ပေႃးဢဝ်လၢႆးဝိပတ်ႉသၼႃႇဝႃႈ ပေႃးဢဝ်လၢႆးသမထဝႃႈၼႆ မၼ်းသမ်ႉပဵၼ်ၸိူင်ႉၼၼ်ၼႃႇ။ တူၺ်းဢၼ်လႂ်ဢၼ်ၼိုင်ႈၵူၺ်းၼႃႇ မၼ်း ၸႂ်ၵေႃႈ မၼ်းတူၺ်းဢႃႈ၊ ပေႃးတေဢဝ်တူၺ်းတူဝ်ၵေႃႈ တူၺ်းတူဝ်တိၵ်းတိၵ်းဢႃႈ၊ ယၵ်ႉတူဝ်တိၵ်းတိၵ်းဢႃႈ။ ၸႂ်ပဵၼ်ႁိုဝ် ၸဵပ်းပဵၼ်ႁိုဝ် ဝေႇတၼႃႇပဵၼ်ႁိုဝ် သၺ်ႇၺႃႇပဵၼ်ႁိုဝ် သင်ႇၶႃႇရပဵၼ်ႁိုဝ်ၵေႃႈ ဢမ်ႇၵႂႃႇဢႃႈ။ မၼ်းၸဵပ်းတီႈလႂ်ၵေႃႈ တူၺ်းတီႈၼၼ်ႈ ႁႂ်ႈမၼ်းပေႃးသုတ်း ပေႃးသုတ်းၵႂႃႇ။ ဢၼ်ၼၼ်ႉ မၼ်းပဵၼ်လၢႆးသမထ၊ မၼ်းလၢႆးပဵၼ်လၢႆးသတိတိၵ်းတိၵ်းဢႃႈၼႃႇ။ ၸႂ်ၵေႃႈ မိူၼ်ၼၼ်ၼင်ႇၵဝ်ႇ ဢမ်ႇဢဝ်လွင်ႈတၢင်ႇၸိူဝ်ႉတၢင်ႇလွင်ႈ မႃးၶဝ်ႈလေႃးလေးသုၼ်သၢၼ်ၼႃႇ။ တူၺ်းၸႂ် တူၺ်းၸႂ်လႄႈ ယၵ်ႉ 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 ဢၼ်ၼႆႉ ႁႂ်ႈၸႂ်မၼ်းပေႃးႁၢႆၵွၼ်ႇ။ ဢၼ်ၼၼ်ႉ ပိူၼ်ႈႁွင်ႉဝႃႈ ပဵၼ်ၼိမိတ်ႈမူတ်းမူတ်းဢႃႈ။ ယၵ်ႉတူဝ်ႁႂ်ႈႁၢႆလႄႈသင်၊ ယၵ်ႉၸႂ်ႁႂ်ႈႁၢႆလႄႈသင်၊ ယၵ်ႉဝေႇတၼႃႇႁႂ်ႈႁၢႆလႄႈသင်၊ ယၵ်ႉသၺ်ႇၺႃႇႁႂ်ႈႁၢႆလႄႈသင်၊ ယၵ်ႉသင်ႇၶႃႇရႁႂ်ႈႁၢႆလႄႈသင်။ ၵွပ်ႈပိူဝ်ႈၼႂ်းမႁႃႇသတိပထၢၼ်ႇသီႇပိူင်ၼႆႉ မၼ်းယၢၵ်ႈဝႆႉသွင်ဢၼ်ၼႃႇ၊ မႁႃႇသတိပထၢၼ်ႇၼႂ်းသုတ်ႉတၼ်ႇလႄႈ မႁႃႇသတိပထၢၼ်ႇၼႂ်းဢၽိထမ်ႇမႃႇ။ ၵူၺ်းၵႃႈ ႁဝ်းမႃးႁဵတ်းယူႇၽွင်းယၢမ်းလဵဝ်ၼႆႉ မၼ်းပဵၼ်မႁႃႇသတိပထၢၼ်ႇၼႂ်းဢၽိထမ်ႇမႃႇ ၼႂ်းပရမတ်ႉ။ ပေႃးတူဝ်ၼိုင်ႈႁဵတ်းၵၢၼ်ၵေႃႈ သၢမ်တူဝ်ၵေႃႈႁဵတ်းၵၢၼ်ၸွမ်းဢႃႈ။ ဢမ်ႇၸႂ်ႈဝႃႈႁဵတ်းၵၢၼ်တူဝ်လဵဝ်လႄႈ သၢမ်တူဝ်ၽႃႈဝၢင်း ဢမ်ႇၸႂ်ႈ။ ပေႃးၼႂ်းသုတ်ႉတၼ်ႇဝႃႈတႄႉ မၼ်းႁဵတ်းၵႃႇယၵေႃႈ ပဵၼ်ၵႃႇယတိၵ်းတိၵ်းဢႃႈ၊ မၼ်းတူၺ်းလွင်ႈတူဝ်တိၵ်းတိၵ်းဢႃႈ၊ ယၢင်ႈယုၵ်ႉယၢင်ႈယဝ်ႉ ပႆယဝ်ႉ ၸုၵ်းယဝ်ႉ ၵႂႃႇယဝ်ႉ ပႆယဝ်ႉ ႁၼ်ယဝ်ႉ ၵိၼ်ယဝ်ႉ မၼ်းဢဝ်လွင်ႈတူဝ်ပဵၼ်ယႂ်ႇဢႃႈ။ ၸႂ်မၼ်းႁပ်ႉႁူႉၸိူင်ႉႁိုဝ်၊ ၸဵပ်းမၼ်းပဵၼ်ၸိူင်ႉ ဢရသႃႇမၼ်းပဵၼ်ၸိူင်ႉႁိုဝ်၊ လွင်ႈတၢင်းထမ်ႇမတြႃးၼႆႉ သမ်ႉပဵၼ်ၸိူင်ႉႁိုဝ်၊ မၼ်းဢဝ်ၺၢၼ်ႇဝူၼ်ႉယဝ်ႉဢႃႈ၊ မၼ်းဢဝ်သတိလႄႈၵႂႃႇ ၸွမ်းမိူၼ်ၼင်ႇမၢၵ်ႇလေႃႉဝူဝ်းၵိင်ႈၸွမ်းၶူၼ်ဝူဝ်း။ ပေႃးပဵၼ်သတိမဵဝ်းၼၼ်ႉၼႆႉ မၼ်းပဵၼ်သတိၼႂ်းသုတ်ႉတၼ်ႇ၊ မၼ်းတႃႇတေလႆႈသမထၼႃႇ။ ပေႃးတူၺ်းတူၺ်းၵႂႃႇၼႂ်းတူဝ်ၼၼ်ႉ မၼ်းဢဝ်ဢၼ်လႂ်ၼၼ်ႉၵူၺ်း။ ပေႃးတူၺ်းၵႃႇယၼႆႉၵေႃႈ ပဵၼ်ၵႃႇယမဵဝ်းလဵဝ်ၵူၺ်း၊ မၼ်းၵေႃႈတူၺ်းလွင်ႈၸႂ်၊ မၼ်းၵေႃႈပဵၼ်ၵႃႇယၵေႃႈတူၺ်းၵႃႇယ။ ပေႃးတူၺ်းၸိတ်ႉတၼႆႉၵေႃႈ တူၺ်းၸိတ်ႉတၵူၺ်း၊ ဢမ်ႇဢဝ်လွင်ႈတူဝ် လွင်ႈဝေႇတၼႃႇ လွင်ႈထမ်ႇမမႃးလေႃးလႄး။ ၵေႃႈၼႆ ပေႃးတူၺ်းလွင်ႈဝေႇတၼႃႇၵေႃႈ တူၺ်းဝေႇတၼႃႇဢၼ်လဵဝ်ၵူၺ်း၊ ပေႃးတူၺ်းလွင်ႈထမ်ႇမၼႆႉၵေႃႈ ဝူၼ်ႉလွင်ႈထမ်ႇမဢၼ်လဵဝ်။ မၼ်းၸႅၵ်ႇၽႄဝႆႉပဵၼ်သီႇဢၼ် ဢၼ်လႂ်ဢၼ်ၼၼ်ႉ။ ပေႃးဢဝ်ၼႂ်းသုတ်ႉတၼ်ႇ ဢၼ်ၼၼ်ႉပိူၼ်ႈႁွင်ႉဝႃႈ ပဵၼ်ၼိမိတ်ႈ၊ ႁႃၼိမိတ်ႈ ႁၼ်ၼိမိတ်ႈ လႆႈၼိမိတ်ႈ ပဵၼ်ၼိမိတ်ႈ၊ ႁႃပိင်းၺၢပ်ႈ လႆႈပိင်းၺၢပ်ႈ ပဵၼ်ပိင်းၺၢပ်ႈ၊ ထၢင်ႇလီၵႂႃႇၼိပ်ႉပၢၼ်ႇ ႁမ်ႉၵႂႃႇပဵၼ်သၢင်ရူႇပ ဢရူႇပ။ လႆႈယူႇႁႃႉၼႆ လႆႈယူႇ၊ ၵူၺ်းၵႃႈ မၼ်းလႆႈၵႂႃႇပဵၼ်သၢင်ရူႇပ ဢရူႇပ။ မၼ်းၶဝ်ႈလႆႈၵႂႃႇပဵၼ်သၢင် မၼ်းပဵၼ်ဢရိယႃႇလႆႈ။ ၵွပ်ႈပိူဝ်ႈၼၼ် ဢဵၼ်းဢၢၼ်းတေၵႂႃႇၼိပ်ႉပၢၼ်ႇ သမ်ႉၵႂႃႇမိူင်းသၢင်ၼႆႉ မၼ်းပဵၼ်ဢၼ်မဵဝ်းၼၼ်ႉၼႃႇ။ ပေႃးဝႃႈ ၸွမ်းလၢႆးမၼ်းမႅၼ်ႈၼႆၵေႃႈ မၼ်းတေပဵၼ်ၸိူင်ႉၼၼ်ၵႂႃႇ။ ၵူၺ်းၵႃႈ ပေႃးၸွမ်းလၢႆးမၼ်းမႅၼ်ႈၼႆ ပဵၼ်ပရမတ်ႉၼႆ တေမိူၼ်ႁဝ်းဝႃႈမႃး သပ်းလႅင်းမႃး ၼႂ်းသီႇတူဝ်ၼႆႉ မၼ်းၶၢတ်ႇၵၼ်လႄႈ မၼ်းလႆႈၸွႆႈၵၼ်တိၵ်းတိၵ်း၊ မၼ်းတေလႆႈဢဝ်ဢၼ်ၼိုင်ႈဢၼ်ၼိုင်ႈ မႃးၸူႉပဵၼ်ဢၼ်ၼိုင်ႈဢၼ်လဵဝ်၊ မၼ်းတေၵိူတ်ႇၶိုၼ်ႈပဵၼ်ဢၼုလေႃးမၺၢၼ်ႇ။ ပေႃးပဵၼ်မဵဝ်းၶၼ်ႇထႃႇၼႆၵေႃႈ မၼ်းၸူႉထိုင်ၶၼ်ႇထႃႇႁႃႈပိူင်။ ၵူၺ်းၵႃႈ ၵေႃႉလႂ်ပဵၼ်ၽူႈဢွၼ်ႁူဝ်ၵၼ်ၼၼ်ႉၵူၺ်း။ လိူဝ်သေၼၼ်ႉၵေႃႈ ၽူႈဢၼ်တိတ်းတၢမ်းမႃးၼႆႉၵေႃႈ မၼ်းမႃးၸွမ်းၵၼ် တိုတ်ႉမႃးပဵၼ်ထႅဝ်ၵမ်းလဵဝ်။ ၼႂ်းၶၼ်ႇထႃႇႁႃႈပိူင်ၼႆႉ မၼ်းမႃးၸူႉၵၼ်တိၵ်းတိၵ်းဢႃႈ။ ပေႃးဢဝ်လၢႆးဢၼ်ႁဝ်းႁဵတ်းယူႇၼႆႉ ၵွပ်ႈပိူဝ်ႈၼၼ်လႄႈၵေႃႈ ဢဝ်ၺၢၼ်ႇၽႂ်ၺၢၼ်ႇမၼ်း ဝူၼ်ႉထတ်းၵႂႃႇ ဢၼ်တီႈလႆႈသပ်းလႅင်းမႃးၼၼ်ႉ ၼမ်ၵေႃႈၵႄႇ ပွင်ႇၼမ်ၵေႃႈပွင်ႇၵႄႇၼေႃႈ။ ၵူၺ်းၵႃႈ ပွင်ႇဢိတ်းဢိတ်းၵေႃႈပေႃး ဢမ်ႇပေႃးတေပွင်ႇၼမ်၊ ပွင်ႇၼမ်ၵေႃႈယွင်ႇၼမ်။ မၼ်းမႃးတီႈလႂ်ၵေႃႈ ဢဝ်ဢၼ်ၼၼ်ႉဢွၵ်ႇၵေႃႈယဝ်ႉ၊ မႃးတီႈၸႂ်ၵေႃႈ ႁတ်းၸုၼ်ႉၸႂ်၊ မႃးတီႈၸဵပ်း ႁတ်းၸုၼ်ႉၸဵပ်း။ ပေႃးဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်းၵေႃႈ ဢမ်ႇမီးႁဝ်း။ ၵွပ်ႈပိူဝ်ႈပဵၼ်ၺၢၼ်ႇဢွၼ်ႁူဝ်လူး၊ ဢမ်ႇၸႂ်ႈဢဝ်သတိဢွၼ်ႁူဝ်ၼႃႇ။ ႁႂ်ႈႁဝ်းပွင်ႇၸိူင်ႉၼၼ်ၼႃႇ။ ဢၼ်ႁဝ်းလၢႆးႁဝ်းႁဵတ်းၼႆႉ မၼ်းပဵၼ်ၺၢၼ်ႇဢွၼ်ႁူဝ်၊ မၼ်းယူႇတီႈၵဝ်ႇတီႈလဵဝ်။ ဝေႇတၼႃႇၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ဢႃႇယုင်ႇႁဝ်း ၸႂ်ႁဝ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၵမ်းၶၢႆႉတၢင်းၼႆႉ ၵမ်းၶၢႆႉတၢင်းၼႃႈ။ ၸဵပ်းၼႆႉၵေႃႈ မိူၼ်ၼၼ်ၼင်ႇၵဝ်ႇ၊ ၵမ်းၶၢႆႉမႃးၽၢႆႇသၢႆႉ ၵမ်းၶၢႆႉမႃးၽၢႆႇၶႂႃၼႃႇ။ တီႈမၼ်းယူႇတီႈၵဝ်ႇ ဝူၼ်ႉတီႈၵဝ်ႇ မၼ်းႁဵတ်းလႆႈၼႃႇ။ ပေႃးႁဵတ်းလႆႈၼႆႉ မၼ်းမိူၼ်ၼင်ႇၵႃႈၵမ်ၼူတ်ႈမၼ်း ၵႃႈဝၢင်းၶပ်းမၼ်းပႅတ်ႈယဝ်ႉ၊ ဢဝ်ၸႂ်ၵႂႃႇၶၢႆႉပႅတ်ႈယဝ်ႉ။ မၼ်းဢမ်ႇၸႂ်ႈပဵၼ်တၢမ်သၽႃႇဝဢၼ်တႄႉယဝ်ႉၼႃႇ။ သၽႃႇဝဢၼ်တႄႉၼႆႉ မၼ်းယူႇတီႈၵဝ်ႇလူး။ ၵမ်းၸဵပ်းၼႆႉ ၵမ်းၸဵပ်းတၢင်းလင်ဝႃႈ၊ ၵမ်းၸဵပ်းတၢင်းတႂ်ႈဝႃႈ၊ ၵမ်းၸဵပ်းတၢင်းၼိူဝ်ဝႃႈ၊ ၵမ်းမႃးတီႈၸႂ်ဝႃႈ၊ ၵမ်းမႃးတီႈၼၼ်ႈတီႈၼႆႈဝႃႈ၊ မၼ်းလႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းၼႃႇ။ ၵွပ်ႈပိူဝ်ႈသင်လႄႈပဵၼ်ၼၼ်၊ ၵွပ်ႈပိူဝ်ႈမၼ်းပဵၼ်ဢၼတ်ႉတ ဢမ်ႇဝႃႈလႆႈၼႆႉ။ ပေႃးလၢႆးႁဝ်းဢဝ်ၼႆႉ မၼ်းဢဝ်လၢႆးပိင်ႇၺႃႇဢွၼ်ႁူဝ်။ ၵွပ်ႈပိူဝ်ႈၼၼ်လႄႈ မၼ်းတေငၢႆႈ မၼ်းတေဢမ်ႇပေႃးႁိူဝ်ႉ။ ပေႃးဢဝ်လၢႆးပိင်ႇၺႃႇဢွၼ်ႁူဝ်ၼႆႉ မိူၼ်ၵူၼ်းႁေႃႈလေႃႉၼၼ်ႉၼႃႇ၊ မၼ်းလူဝ်ႇတူၺ်းတၢင်းမၼ်းၼႆႉၵႂႃႇတိၵ်းတိၵ်းဢႃႈ၊ လူဝ်ႇထိင်းဝူဝ်းထိင်းလေႃႉမၼ်းလီလီဢႃႈ၊ မၼ်းတိုၼ်းႁွတ်ႈဢႃႈ။ ပေႃးဢဝ်လၢႆးသတိဢွၼ်ႁူဝ်ၼႆႉ မိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်းဢႃႈ။ ဝူဝ်းၵႂႃႇတၢင်းလႂ်ၵေႃႈဢမ်ႇႁူႉၼႃႇ၊ မၼ်းၵႂႃႇတူၵ်းၵေႃႈ ၵႃႈလႆႈတူၵ်း၊ တူၵ်းၶုင်ၵေႃႈ ၵႃႈလႆႈတူၵ်းၶုင်၊ တူၵ်းလွႆၵေႃႈ ၵႃႈလႆႈတူၵ်းလွႆဢႃႈ။ တူၵ်းလုၵ်းတူၵ်းၼမ်ႉၵေႃႈ ၵႃႈလႆႈတူၵ်းလူၺ်ႈ၊ ၵွပ်ႈပိူဝ်ႈမၼ်းၸွမ်းၸႂ်ဝူဝ်းလႆႈလႄႈ ဝူဝ်းမၼ်းတေဢဝ်ၵႂႃႇတၢင်းလႂ်ၼႆၵေႃႈ ႁဝ်းၵေႃႈဢမ်ႇႁူႉလႄႈ။ မိူၼ်မၢၵ်ႇလေႃႉၵိင်ႈၸွမ်းၵူၼ်ႈဝူဝ်း၊ မိူၼ်ႁဝ်းတၢမ်ဝူဝ်းၼၼ်ႉၼႃႇ၊ မၼ်းတေဢဝ်ၵႂႃႇတၢင်းလႂ်ၵေႃႈ ဢမ်ႇၸၢင်ႈႁူႉ ဢမ်ႇၸၢင်ႈလၢမ်းလႆႈ။ ႁူႉပဝ်ႉမၢႆၶွင်ၸဝ်ႈၵဝ်ႇလႄႈ ဝႃႈတေႁဵတ်းသင် တေထိုင်ႁဵတ်းယူႇမိူဝ်ႈလဵဝ်ၼႆႉ တေပဵၼ်သင်မီးႁိုဝ်ၵေႃႈ ဢမ်ႇႁူႉလႆႈၼၼ်ႉ။ မၼ်းတေပဵၼ်ၸိူင်ႉၼၼ်ပႅတ်ႈ ပေႃးသတိသမႃႇထိဢွၼ်ႁူဝ်။ ၵူၺ်းၵႃႈ ပေႃးဢဝ်ၺၢၼ်ႇပိင်ႇႁူဝ်ၼႆႉ မိူၼ်ၼင်ႇ ဢဝ်ၺၢၼ်ႇပိင်ႇၺႃႇဢွၼ်ႁူဝ်ၼႆႉ မၼ်းမိူၼ်ၼင်ႇၽူႈႁေႃႈလူတ်ႉ မိူၼ်ၼင်ႇၽူႈၶပ်းလေႃႉဝူဝ်းၼၼ်ႉ တူၺ်းသဵၼ်ႈတၢင်းႁႂ်ႈၵႂႃႇတိၵ်းတိၵ်းၵူၺ်း မၼ်းတိုၼ်းထိုင်ဢႃႈ။ မိူၼ်ႁဝ်းႁေႃႈၵႃးၼၼ်ႉၼႃႇ ဢၼ်ႁဝ်းယၢမ်ႈၵႂႃႇယၢမ်ႈမႃးၵေႃႈ ႁဝ်းပဵၼ်ၵူၼ်းႁေႃႈၵေႃႈ ႁဝ်းၵေႃႈလူဝ်ႇတူၺ်းတၢင်းႁႂ်ႈၵႂႃႇတိၵ်းတိၵ်းၵူၺ်းၼႃႇ ၵေႃႈလႆႈဝႃႈထိုင်ၵူၺ်း။ ၵမ်းၼႆႉ ႁဝ်းၵႂႃႇယူႇတီႈမၢၵ်ႇလေႃႉမၼ်းၼႆႉ ႁဝ်းသမ်ႉပဵၼ်ၵူၼ်းႁေႃႈၼႃႇ၊ ၵူၼ်းႁေႃႈတေဢဝ်ၵႂႃႇတၢင်းလႂ် ႁဝ်းဢမ်ႇႁူႉ။ ၵမ်းၼႆႉ ၵႂႃႇၵိုတ်းတီႈလႂ် သဝ်းတီႈလႂ် ႁဝ်းၵေႃႈဢမ်ႇႁူႉ။ ၵွပ်ႈပိူဝ်ႈႁဝ်းပဵၼ်ၽူႈတၢမ် ႁဝ်းဢမ်ႇပဵၼ်ၽူႈဢွၼ်ၼေႃႈ။ ပေႃးဢဝ်ပိင်ႇၺႃႇဝႃႈၼႆ မၼ်းဢွၼ်ၼႃႇ၊ ပေႃးဢဝ်သတိဝႃႈၼႆ မိူၼ်မၢၵ်ႇလေႃႉၼႃႇ၊ ပေႃးဢဝ်သမႃႇထိဝႃႈၼႆ မိူၼ်တူဝ်လေႃႉ မိူၼ်ဝူဝ်းၼၼ်ႉၼႃႇ၊ ပေႃးဢဝ်ၺၢၼ်ႇပိင်ႇၺႃႇဝႃႈၼၼ်ႉ သမ်ႉမိူၼ်ၵူၼ်းႁေႃႈမၼ်းၼၼ်ႉ။ ဢၼ်ၼႆႉၵေႃႈ ဝူၼ်ႉထတ်းတူၺ်းလီလီ။ မၼ်းမႃးတီႈတူဝ်ၼႆႉၵေႃႈ ႁတ်းၸုၼ်ႉတူဝ်၊ မႃးတီႈၸႂ် ႁတ်းၸုၼ်ႉၸႂ်၊ မႃးတီႈၸဵပ်းၵေႃႈ ႁတ်းၸုၼ်ႉၸဵပ်း။ ဝူၼ်ႉလွင်ႈပိူၼ်ႈ ဢမ်ႇမီးပိူၼ်ႈ၊ ဝူၼ်ႉလွင်ႈၶဝ် ဢမ်ႇမီးၶဝ်၊ ဝူၼ်ႉလွင်ႈႁဝ်း ဢမ်ႇမီးႁဝ်း၊ ဝူၼ်ႉလွင်ႈၵဝ်ၵေႃႈ ဢမ်ႇမီးၵဝ် ၼႆၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်၊ ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁဝ်းႁၼ်လႄႈသင် ဢၼ်ႁဝ်းဝူၼ်ႉလႄႈသင် ႁိုင်ပေႃးၽဵင်ႇပဵင်းၵၼ်ၵႂႃႇ၊ ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတလႆႈ။